ၸိူင်ႉၼၼ်။ မိူဝ်ႈၵူႈပွၵ်ႈၼၼ်ႉ မၼ်းမီးသွင်ၵေႃႉၽူဝ်မေးၼႆႉ မၼ်းၵိူတ်ႇၺႃး ၵၢပ်ႈတီႈဢၼ်မိူင်းဢမ်ႇမီးပုတ်ႉထသႃႇသၼႃႇ။ ႁဵတ်းၼႆ ၶႃၽူဝ်မေးၼၼ်ႉ ပဵၼ်ဢၼ်လၵ်ႉလီလၢႆလၢႆ ဝၢၼ်ႈႁႅင်းၶဝ် တီႈၸႃႉလၵ်ႉ လၵ်ႉၼႆႉပၼ်ၽၢၼ် မၼ်းၶႂ်ႈၶိူဝ်းသိၼ်ႁႃႉၼၼ်ႉၼႃႇ လၵ်ႉၼႆႉပၼ်ၽၢၼ် ၵၢၼ်တင်းမူတ်းတင်းသဵင်ႈၼႆႉ ႁဵတ်းသင်ၵေႃႈယဝ်ႉ ပၼ်မၢၵ်ႈပၼ်မီးမူတ်းမူတ်းဢႃႉ။ ၵူၺ်းၵႃႈ ၵၢၼ်လၵ်ႉၼႆႉ ပဵၼ်တဵၼ်းပၼ်ၽၢၼ် တဵၼ်းၵၢၼ်လၵ်ႉ ႁဵတ်းလႆႈပၼ်ၽၢၼ်လႃႇၼႆ ပုင်ႇၸၢမ်ႇတႅၵ်ႈ ၶဝ်မီးဝႆႉၵႂၢႆးတူဝ် ၶဝ်မီးဝႆႉၵႂၢႆးတူဝ်ၵေႃႈၼႆ ၶဝ်သမ်ႉဝႃႈ ၶဝ်ၶႂ်ႈလႆႈၵႂၢႆးထႅင်ႈ ၶဝ်သမ်ႉၵႂႃႇလၵ်ႉၵႂၢႆးပိူၼ်ႈ ပိူၼ်ႈၽူႈမၼ်းမႃးမဝ်ၵႂၢႆးၶဝ်ၵႂႃႇၵွႆၸွမ်းဢႃႉ မၼ်းပၼ်မီး ၵၢၼ်တင်းမူတ်းၼႆႉ မၼ်းလႆႈပၼ် ၵၢၼ်လၵ်ႉၼႆႉ မၼ်းၵၢၼ်ပၼ် ၵၢၼ်ၽၢၼ် လူၺ်ႈၼၼ်တႄႉ ႁဵတ်းၵၢၼ်ၼႃးၵေႃႈလႆႈၶဝ်ႈဢႃႉ ႁဵတ်းၵၢၼ်ႁႆႈၵေႃႈလႆႈၶဝ်ႈ ႁဵတ်းၵၢၼ်ထူၼ်ႈဢဝ်ၵေႃႈ ၵႆႉႁဵတ်းၵေႃႈလႆႈၼမ်ဢႃႉ ၵႆႉလၵ်ႉၵေႃႈလႆႈ ၵႆႉၼိုင်ႈၶႅၼ်းၽၢၼ်ဢႃႉ ပေႃးဝၼ်းၵေႃႈၸိူင်ႉၼႆၼႃႇ ဢၼ်ၼႆႉယႃႇပေႁဵတ်းလႆႈၸဵမ် ၵွပ်ႈပိူဝ်ႈမိူဝ်ႈၼၼ်ႉၼႆႉ ၶႃၽူဝ်မေးၼႆႉ ပဵၼ်ၵူၼ်းၽူႈလၵ်ႉႁေယဝ်ႉ ၵမ်းၼႆႉၼႆ သမ်ႉမီးထႅင်ႈ ၵူၼ်းၵေႃႉၼိုင်ႈ မၼ်းပဵၼ်ၸဝ်ႈမေႃႈလူင် ၸဝ်ႈမေႃႈၼမ် ၸဝ်ႈမေႃႈၼမ်ႁေယဝ်ႉလႄႈ မၼ်းတေၵႂႃႇၵႃႉမေႃႈမိူင်းၵႆ မၼ်းၸင်ႇႁွင်ႉဢဝ်ဢၢႆႈၽူႈလၵ်ႉၼၼ်ႉလႄႈဝႃႈ မႂ်းႁဵတ်း ၵိၼ်ၽူႈလၵ်ႉလၢႆလၢႆၵူၺ်း မႂ်းမေႃၵႃႉမေႃၶၢႆ မႂ်းၵႂႃႇၸွမ်းၵဝ်ၵႃႉမေႃႈ ၶဝ်ဝႃႈၼႆႁင်းၵၼ်ၼႆလႄႈ ဢၢႆႈၼၼ်ႉၵေႃႈ ၵႂႃႇၸွမ်းၶိင်းၸဝ်ႈမေႃႈၼမ်ၼၼ်ႉၼႃႇ ၼႆလႄႈ မၼ်းၵေႃႈႁဵတ်းၵူၼ်းႁၢပ်ႇၸဝ်ႈမေႃႈၼၼ်ႉၵႂႃႇ ႁၢပ်ႇၽၢႆႇၼႆႉ ႁူႉဝႃႈပဵၼ်မေႃႈ ၸဝ်ႈမေႃႈ တႃႇၽၢႆႇႁူႉပဵၼ်ပုၼ်ႈမၼ်းၵူၼ်းႁၢပ်ႇ ပီႈၼမ်ၵေႃႈ ၽၢႆႇၼၼ်ႉပဵၼ်ပုၼ်ႈမၼ်းၼမ်ဢႃႉ ပီႈၵေႇၵေႃႈ တႃႇၽၢႆႇၼၼ်ႉပဵၼ်ပုၼ်ႈမၼ်းလႆႈၵေႇ မၼ်းၵေႃႈဝၢင်းၵႂႃႇၵပ်းဝႃႈၵႃႈပီႈမၼ်းၵေႃႈၼႃႇ ႁၢပ်ႇလူင်းၵႂႃႇႁႂ်ႈၼႆ ပိူဝ်ႈၵႂႃႇၽႅဝ်ၼႂ်းမိူင်းၼၼ်ႉလႄႈ ၵမ်းၼႆႉ မိူဝ်ႈမၼ်းမိူင်းပုတ်ႉထသႃႇသၼႃႇ ပိူၼ်ႈၼမ်တႄႇပၢင်ပွႆးထမ်ႇမတြႃး ပိူၼ်ႈပေႃးတႄႇပွႆးထွမ်ႇပွႆးႁေႃးၵၼ် ၸႄႈလီၵေႃႈႁေႃး ၵူၼ်းႁေႃးၼႆႉၵေႃႈထွမ်ႇ တီႈၼႆႈလႄႈ သမ်ႉပေႃးတဵမ်ၼႂ်းပႃႇမႃႇသၽၢင်ႇၶဝ်ၼၼ်ႉ ၵူၺ်းၵႃႈ မိူဝ်ႈၼၼ်ႉ သမ်ႉတၶျႃးဝႆႉႁဵင်ၵဝ်ႇ ပွမ်ႉထွမ်ႇတြႃး ထွမ်ႇလိၵ်ႈ သမ်ႉဢမ်ႇလဵင်ႉၶဝ်ႈ သမ်ႉဝႃႈၼႆ မၼ်းၵေႃႈၶၢႆမေႃႈမၼ်းၵမ်းၼႆႉ မၼ်းဢဝ်ၶၢႆမေႃႈမၼ်းယဝ်ႉ မၼ်းၵေႃႈဝႃႈ ပုၼ်ႈပေႃႈလဵင်ႉၶၢႆတၢင်း သမ်ႉဝႃႈၼႆ ပေႃႈလဵင်ႉၶဝ်ၼၼ်ႉ မၼ်းမေႃလၵ်ႉ ပုၼ်ႈပေႃႈလဵင်ႉၶဝ်ၼၼ်ႉ မၼ်းၶၢႆဢႃႈ ၶၢႆယဝ်ႉ ပုၼ်ႈပေႃႈလဵင်ႉၶဝ်လႆႈၶၢႆဢႃႈ ၶၢႆယဝ်ႉ ၵေႃႈၼႆ မၼ်းပုၼ်ႈမၼ်းၼႆႉ တေၶၢႆဢႃႈ ၵမ်းၼႆႉ မၼ်းတေၶၢႆပုၼ်ႈမၼ်း မၼ်းၼႆႉ ဢပျၢတ်ႈလၵ်ႉမၼ်းမီးဢႃႈလူး ၵေႃႈၼႆ မၼ်းၶၢႆဢမ်ႇၶၢတ်ႇဢႃႈ မေႃႈၼႆႉ ၶၢႆဢမ်ႇၶၢတ်ႇဢႃႈ ပိူၼ်ႈမႃးတူၺ်းၼႆႉ ပိူၼ်ႈမႃးယူႇတူၺ်းမေႃႈမၼ်းၼႆႉ သမ်ႉမႃးလဵတ်းတူၺ်း ပၢၵ်ႇၼႆႉသမ်ႉတႅၵ်ႇ ပိူၼ်ႈမႃးလဵတ်းပုမ် ပုမ်သမ်ႉပွင်ႇ ဢႃႈ မေႃႈၸဝ်ႈၼႆႉ ဢမ်ႇလီလူးၼႆ မေႃႈတႄႉလီယူႇ မၼ်းမီးၵတိလီ မၼ်းမီးသီႇလလီ မေႃႈလႅဝ်ၸွမ်းမၼ်းၵူၺ်း။ ပေႃးႁဝ်းမီးၵတိလီ မီးသီႇလလီၼႆ တူဝ်ၵႃႈမေႃႈယင်းၸၢင်ႈလႅဝ်ၸွမ်း။ ၵမ်းၼႆႉ မေႃႈမၼ်းၼႆႉ ၶၢတ်ႇလႆႈလုၵ်ႈဢႃႈ။ ၵႃႈမေႃႈပေႃႈလဵင်ႉမၼ်းၵေႃႈ ၵႂႃႇသူင်ႇဢဝ်လူး။ ဢမ်ႇၸႂ်ႈဢဝ်သင်သိုဝ်ႉၵိၼ်ၼႆ ၵႂႃႇယွၼ်းၵိၼ်ၶဝ်ႈပိူၼ်ႈၵေႃႈမႃး။ ၵႂႃႇယွၼ်းၵိၼ်ၶဝ်ႈပိူၼ်ႈၼႃႇ မၼ်းဝႃႈ ယွၼ်းၶဝ်ႈသူၸဝ်ႈၶႃႈၼႃႇ ၸွင်ႇၸဝ်ႈထွမ်ႇလိၵ်ႈ ၸွင်ႇၸဝ်ႈထွမ်ႇတြႃး။ ဢႃႈ ၶႃႈလႆႈမႃးၶႃႈ လႆႈမႃးထွမ်ႇၶႃႈလူး ၶႃႈမေႃႈၶႃႈ။ ႁဝ်းၶႃႈၼႆႉ ဢမ်ႇၸႂ်ႈၵူၼ်းလဵင်ႉၸဝ်ႈမေႃႈၶႃႈ။ ႁဝ်းၶႃႈၼႆႉ ႁဵတ်းပွႆးၼႆႉ လဵင်ႉၵူၼ်းထွမ်ႇတြႃးၶႃႈ။ ႁဝ်းၶႃႈၼႆႉ ပီႈၼွင်ႉမႃးၼႆႉ မႃးထွမ်ႇတြႃးၶႃႈ လဵင်ႉၽူႈထွမ်ႇလိၵ်ႈ ၽူႈထွမ်ႇတြႃးၶႃႈ။ သူၸဝ်ႈပဵၼ်ၵူၼ်းၶၢႆမေႃႈၶႃႈလူး ၼၼ်ႉတႄႉ သူၸဝ်ႈလႆႈငိုၼ်းၵေႃႈ သိုဝ်ႉၵိၼ်ၶႃႈ။ ၼႆလႄႈ ဢႃႈ ပဵၼ်ဢူဝ်ႈ ၵေႃႈလႆႈတႄႉၼႆႉ မၼ်းဢဝ်ၶႂ်ႈၵိၼ်ၶဝ်ႈၼႃႇ ဢႃႈ ၵႂႃႇထွမ်ႇတြႃးလႄႈ လႆႈၵိၼ်ၶဝ်ႈ မေႃႈၵေႃႈလႆႈၵေႃႈဢမ်ႇၶၢတ်ႇ ၼၼ်ႉလႄႈ မၼ်းဢဝ်သွင်ႇၵႂႃႇထွမ်ႇတြႃးၼၼ်ႉၼႃႇ သွင်ႇထွမ်ႇတြႃး ပိူဝ်ႈၵႂႃႇထွမ်ႇတြႃး သင်ၺႃးတြႃးသိၼ်ႁႃႈ ၵေႃႈမႆႈ ၸႂ်လီၶဝ်သမ်ႉႁေႃး ပၢၼ်ပေႃးႁဵတ်းပႃႇၼႃႇတိပၢတ်ႈ ပေႃးဢဝ်ပိူၼ်ႈတၢႆ ပေႃးၼႆၸိုင် သၢႆၸႂ်ႁဝ်းၸၢင်ႈသဵင်ႈၵဵဝ်ႇ သဵင်ႈၵဵဝ်ႇပွတ်းၵႂႃႇ။ ပေႃးႁဝ်းဢမ်ႇဢဝ်ပိူၼ်ႈတၢႆ သၢႆၸႂ်ႁဝ်းယၢပ်ႇ၊ ပေႃးႁဝ်းဢမ်ႇလၵ်ႉၶွင်ပိူၼ်ႈ ႁဝ်းၸၢင်ႈမၢၵ်ႈမီး၊ ပေႃးလၵ်ႉၶွင်ပိူၼ်ႈ ႁဝ်းၸၢင်ႈၽၢၼ်ၵႂႃႇ။ မႃးၶႂ်ႈသိၼ်ႁႃႈသေၼႆႉ ပျေႉၸုမ်ႇဢေႃႈ။ ဢၵျွင်းဝႃႈ တီႈမိူဝ်ႈၽွၵ်ႈၵဝ် ၵိူတ်ႇယႂ်ႇမႂ်ႇသုင်မႃးသေလႄႈ တေႃႇပေႃးပဵၼ်ႁိူၼ်းပဵၼ်ယေး တေႃႇဢဝ်မေးမီးလုၵ်ႈၼႆႉ ၵဝ်ၼႆႉ ဢမ်ႇပႅတ်ႈၸၢတ်ႈလၵ်ႉၵဝ်လူး၊ ၸွင်ႇဝႃႈၵဝ်ၸၢင်ႈၽၢၼ်တြႃးဝႃႈၼႆယဝ်ႉ။ ၸွင်ႇမႃးၶၢႆမေႃႈ ပေႃးဢမ်ႇၶၢတ်ႇၼႆ ၸႂ်ႈမႂ်း ပေႃးၼႆတႄႉ ဢႃႈ ၵဝ်တေ မေႃႈၵဝ်ၼႆႉ ၵဝ်တေၶိုၼ်းၵႂႃႇသိမ်းဝႆႉ ၶဵင်ႇၶျွင်ႈၶဵင်ႇၶျၢႆလႄႈ ၵဝ်တေမႃးထွမ်ႇတြႃးတႄႉတႄႉယဝ်ႉ။ မၼ်းတိုၵ်ႉဝူၼ်ႉယူႇၼႆၵေႃႈ ပိူၼ်ႈမႃးလဵင်ႉၶဝ်ႈလူး။ ဢေႃႈ ၵိၼ်ၶဝ်ႈၶႃႈ ၵိၼ်ၶဝ်ႈၶႃႈ။ ဢေႃႈ ဢမ်ႇတွင်းမႆႈၶႃႈ ဢမ်ႇတွင်းမႆႈၵေႃႈ လႆႈၵိၼ်ၶႃႈယဝ်ႉ။ ဢမ်ႇၸႂ်ႈၶႃႈ ယူႇၸဝ်ႈၵူၼ်းထွမ်ႇလိၵ်ႈ ၵူၼ်းထွမ်ႇတြႃးၶႃႈ ဢမ်ႇတွင်းမႆႈၵေႃႈ လႆႈၵိၼ်။ ဢေႃႈ မၼ်းၵေႃႈၵိၼ်ၶဝ်ႈဝူၼ်ႉ တၵ်းၵိၼ်တင်းဝူၼ်ႉ။ ဢေႃႈ ႁဵတ်းၵၢၼ်တၢင်းလီၼႃႇ မၼ်းၼႆႉ ဢၢႆႈၵျွင်းဝႃႈ တၢင်းလီၼႆႉ ပေႃးလႆႈပေႃႇမႃးၼႆတႄႉ လႆႈၶၢမ်ႇၸႃႉၸၢမ်ႇၸႃႉ။ မိူဝ်ႈၵဝ်ဢမ်ႇလႆႈထွမ်ႇတြႃး ယွၼ်းၵိၼ် မိူဝ်ႈယၢမ်းပၼ် ၵမ်းၼႆႉ ဢမ်ႇတွင်းမႆႈၵေႃႈ ဝႃႈၼႆ ၵွႆးပိူၼ်ႈႁႂ်ႈၸႂ်ႉၵဝ်ၵိၼ်။ ဢႃႈ ၸႃႉတႄႉၵေႃႈ ဝႃႈၼႆ တီႈၵဝ်သိမ်းသွမ်းမေႃႈၵဝ်ဝႆႉယဝ်ႉ ပိူၼ်ႈၵိၼ်ၶဝ်ႈမၼ်းဢေႃႈ။ ပွၵ်ႈၶိုၼ်ႈမႃးတီႈပၢင်မၼ်းၼွၼ်းၼၼ်ႉ မႃးသိမ်းမေႃႈ ဢၢင်ႈသိမ်းဢႃႈ။ ပိူၼ်ႈဢဝ်မႃးၵေႃႈမႃး ၸွင်ႇၶၢႆႁႃႉ မေႃႈၸဝ်ႈ သမ်ႉမၼ်းၼႆဝႃႈ။ ဢၢင်ႈၶၢႆၶႂ်ႈႁႃႉ မၼ်းလီယဝ်ႉၶႃႈ ပီႈၼွင်ႉမႃးလဵၵ်ႉလဵၵ်ႉတွႆႇတွႆႇလႄႈ ဢူဝ်ႈ ၶႂ်ႈၵႂႃႇၸဵပ်းမူတ်းလႄႈ လႄႈ ပိူၼ်ႈသမ်ႉဝႃႈထႅင်ႈႁႂ်ႈၵွၼ်ႇ ဝႃႈလႄႈ လီယူႇၶႃႈလူးၼႆႉ သမ်ႉဝႃႈ ၼႂ်းပၢင်တႅၵ်ႇ ဢၼ်တႅၵ်ႇၼႆႉ ၶူဝ်းၸၢႆးၼႆႉ လီႁႂ်ႈၼႆႉ ၶူဝ်းတေႃႇလီႁႂ်ႈ ဢၼ်ပွင်ႇၼႆႉၵေႃႈ ငူပ်ႉၽႆးလီယူႇၶႃႈၼႆႉ ၵဝ်သိုဝ်ႉမႂ်းသိုဝ်ႉ သဵင်ႈဢဝ်လူး ဢၵျူဝ်းထွမ်ႇတြႃးၼႆႉၼႃႇ။ ဢၵျူဝ်းလႆႈလူႇလႆႈတၢၼ်း ဢၵျူဝ်းလႆႈထွမ်ႇတြႃး ၼႆႉ တေႃႇမေႃႈပၢၵ်ႇတႅၵ်ႇ ၵုမ်ပွင်ႇၵေႃႈ ယင်းၶၢႆႉဢွင်ႇယူႇ ၼႆၶဝ်ၼႃႇ။ ၶေႃႈၼႆႉၵေႃႈလွင်ႈ လႄႈၵမ်းၼႆႉ ယဝ်ႉၵႂႃႇသေၼၼ်ႉယဝ်ႉ မၼ်းဢဝ်လႆႈထွမ်ႇတြႃးယဝ်ႉ မၼ်းဢဝ်မႃးၽႅဝ်ႁိူၼ်းၽႅဝ်ယေး မႃးမွၵ်ႇလုၵ်ႈမွၵ်ႇမေးမၼ်း ဢၼ်ႁဝ်းႁဵတ်းမႃးပၢၼ်လင်ၼႆႉ ဢၼ်ႁဝ်းႁဵတ်းမႃးပၢၼ်လင်ၼႆႉ ပိူင်ၽႅၵ်ႇ တႅၵ်ႇၸၢတ်ႈသဵင်ႈယဝ်ႉ ၼၢႆးၼႆႉ ႁဝ်းဢမ်ႇႁဵတ်းယဝ်ႉ။ ဢၼ်ႁဝ်းႁဵတ်းၶွင်လၵ်ႉၶွင်လွမ်ၼၼ်ႉ ၵွပ်ႈပိူဝ်ႈပၢၼ်လင်မႃး ႁႃးၶူဝ်မေးၼႆႉ ၵုမ်ႇလၵ်ႉၵုမ်ႇလွမ်ဝႆႉ။ ပေႃးၽူဝ်လွမ်ယဝ်ႉ မေးဢမ်ႇၵႂႃႇလၵ်ႉ၊ ပေႃးၽူဝ်လၵ်ႉယဝ်ႉ မေးဢမ်ႇၵႂႃႇလွမ်။ ပေႃးၵႂႃႇလွမ်တူၺ်း ပေႃးၸဝ်ႈမီးႁိူၼ်း ႁၢမ်ႈလၵ်ႉ၊ ပေႃးၵႂႃႇလွမ်တူၺ်းၶွင်ပိူၼ်ႈ ပေႃးႁၼ်ၵၼ်လႂ် ပေႃးႁၼ်ၵၢင်ၼႂ် လၵ်ႉၵၢင်ၶမ်ႈ ဢၼ်ၼၼ်ႉ ႁႃပႅတ်ႈမူတ်းဢႃႈ ပႅတ်ႈမူတ်းဢႃႈ။ ပိူၼ်ႈႁႃဢွၼ်ၵၼ်ပၢႆႈမိူဝ်းယူႇတီႈပိူၼ်ႈမီးၽြႃးတြႃးၼၼ်ႉၼႃႇ ႁၢမ်ႈၵႄႈၼႃႇ၊ ႁႃဢွၼ်ၵၼ်ပၢႆႈၵႂႃႇမိူဝ်းယူႇမိူင်းပိူၼ်ႈမီးၽြႃးတြႃးၼၼ်ႉ ၵႂႃႇမိူဝ်းလူႇမိူဝ်းတၢၼ်း ၵႂႃႇမိူဝ်းၵိၼ်မိူဝ်းယမ်ႉ ၵႂႃႇမိူဝ်းသတ်ႉထႃႇၸႃႇၵၸွမ်းပိူၼ်ႈၼၼ်ႉလႄႈ သမ်ႉပေႃးတူဝ်ပေႃးထဝ်ႈပေႃးတၢႆသေယဝ်ႉ။ တၢႆယဝ်ႉၼႆ ၵူၼ်းႁဝ်းၼႆႉ ဝႃႈတၢႆၼႆႉ မၼ်းပေႃးဢမ်ႇတၢႆႁႃႈပွၵ်ႈ ပႆႇသဵင်ႈလူးၼေႃႈ။ ၵူၼ်းတၢႆႁႃႈပွၵ်ႈ ဢမ်ႇၸႂ်ႈႁိုဝ်။ ပေႃးတၢႆႁႃႈပွၵ်ႈၼႆ ၸွင်ႇၵေႃႈယဝ်ႉ ဢမ်ႇၸႂ်ႈႁိုဝ်။ ပေႃးတၢႆသီႇပွၵ်ႈ လွင်ႈတႄႉ ဢမ်ႇယဝ်ႉ ဢမ်ႇၸႂ်ႈႁိုဝ် ၼေႃႈ။ တၢႆသီႇႁႃႈပွၵ်ႈ ဢမ်ႇၸႂ်ႈ ၵူၼ်းၼႆႉ ၼိုင်ႈၵေႃႉ ၼိုင်ႈၵေႃႉၼႆႉ တၢႆသီႇႁႃႈပွၵ်ႈ တၢႆမိူဝ်ႈလႂ်ၵေႃႈ ၵွႆးၸဝ်ႈ ၵူၼ်းၼႆႉတႄႉ။ မိူဝ်ႈလိုမ်းၼၼ်ႉ ပွၵ်ႈၼိုင်ႈ မိူၼ်တၢႆ၊ မိူဝ်ႈလူမ်ႉၼၼ်ႉ ပွၵ်ႈၼိုင်ႈ မိူၼ်တၢႆ၊ မိူဝ်ႈၼွၼ်းလပ်းၼၼ်ႉ ပွၵ်ႈၼိုင်ႈ မိူၼ်တၢႆ၊ မိူဝ်ႈယႃႉလၢႆႈယုၵ်ႉလၢႆႈၼၢမ်ႇႁဝ်းလႄႈ ၼႄးၵၼ်တၢႆၼၼ်ႉၵေႃႈ ပႆႇတၢႆ ၶိုၼ်းၵႂႃႇၵိူတ်ႇထႅင်ႈ။ ပေႃးပႆႇၶိုၼ်ႈမိူင်းၼိပ်ႉပၢၼ်ႇ ပေႃးပႆႇယုၵ်ႉသဵင်ႈၼၢမ်ႇသဵင်ႈ ပႆႇတၢႆတႄႉ ပႆႇတၢႆတႄႉ။ ၼွၼ်းႁႂ်ႈတဵၼ်းၸႃးတူၺ်း တၵႃႇလူင်ၶဝ်ဝႃႈၸႃႉ။ မိူဝ်ႈလိုမ်းၵေႃႈ ပေႃးဝႃႈမၼ်းႁူႉတူဝ်ယူႇ မၼ်းလိုမ်း မၼ်းမိူၼ်တၢႆဢႃႈ။ သေလၢႆၵႅမ်ႈမႃး ပေႃးႁၢႆၵႂႃႇႁေ ဢမ်ႇၶႂ်ႈလိုမ်းဢိတ်း။ ပေႃးႁူႉတူဝ်မၼ်းလိုမ်း၊ ၵႅၼ်ႇၸူးမၼ်းႁူႉတူဝ်မၼ်းလိုမ်း မၼ်းမိူၼ်တၢႆဢႃႈ။ လူမ်ႉၵေႃႈပဵၼ်ၼၼ်၊ ပေႃးမၼ်းႁူႉတူဝ်မၼ်းလူမ်ႉ။ ပေႃးမၼ်းလူမ်ႉ မၼ်းၸင်ႇႁႃႁူႉတူဝ်။ ပေႃးမၼ်းႁူႉတူဝ် မၼ်းၵေႃႈလူမ်ႉဢႃႈ။ ႁူဝ်ၶဝ်ၵေႃႈလွၵ်ႇဢွၵ်ႇမႃးပွၵ်ႈၼႆႉ ၶိုဝ်းမၼ်းတၢင်းႁူႉတူဝ် မၼ်းၸင်ႇလူမ်ႉၼႃႇ။ ၵေႃႈဝႃႈမိူၼ်တၢႆၼေႃႈ။ ၼွၼ်းလပ်းၵေႃႈမိူၼ်တၢႆ၊ ပိူၼ်ႈပၼ်ၵေႃႈဢမ်ႇဢဝ်၊ ပိူၼ်ႈယွၼ်းၵေႃႈဢမ်ႇမႅင်ႇ၊ ပိူၼ်ႈလႃႇၵေႃႈဢမ်ႇၽိတ်းၸႂ်၊ မိူၼ်တၢႆၵေႃႈ ယဝ်ႉ ၵမ်းၼႆႉ လၢႆႈယုၵ်ႉလၢႆႈၼၢမ်ႇၵေႃႈ သမ်ႉမႃးတၢႆ။ ၼႆႉပဵၼ်သီႇပွၵ်ႈဢိူဝ်ႈၼႆႉ။ ၼႆႉၶႃႈ ပႆႇပွင်ႇသင် မိူၼ်ၼင်ႇလမ်ၼမ်ႉၵူၺ်း၊ လမ်ၵႃႈၼႆႉ ၽုတ်းၵႃႈပုၼ်ႉ၊ လမ်ၵႃႈပုၼ်ႉ ၽုတ်းၵႃႈပုၼ်ႉ၊ လမ်ၵႃႈၼႆႉ ၽုတ်းၵႃႈပုၼ်ႉ၊ လမ်ၵႃႈပုၼ်ႉ ၽုတ်းၼႆႉ မႃးပွၵ်ႈ လမ်ၵႃႈၼႆႉ ၶိုၼ်းၽုတ်းၵႃႈၼၼ်ႉ။ တၢႆႁိူၼ်းၼၼ်ႉ ၵိူတ်ႇႁိူၼ်းၼၼ်ႉ၊ တၢႆႁိူၼ်းၼၼ်ႉ ၵိူတ်ႇႁိူၼ်းပုၼ်ႉ၊ တၢႆႁိူၼ်းတူၵ်း ၵိူတ်ႇႁိူၼ်းဢွၵ်ႇ၊ တၢႆႁိူၼ်းဢွၵ်ႇ ၵိူတ်ႇႁိူၼ်းၸၢၼ်း။ ဢၼ်ၼႆႉၵေႃႈ လမ်တီႈၽုတ်းလီၵေႃႈ ပႆႇယဝ်ႉ။ တီႈဢၼ်ယဝ်ႉၼႆႉ မီးၵႃႈလႂ်လႃႇၼႆ မီးတီႈၵုသူဝ်ႇတၢင်းလီၼႆႉ ၸွႆႈမႃးၸွႆႈထွၵ်ႈ ၸွႆႈမွၵ်ႈပၼ် ယုၵ်ႉၶၢႆၼၢမ်ႇသဵင်ႈဝႆႉဢႃႈ။ ဢၼ်ၼႆႉတႄႉ လႆႈၼိပ်ႉပၢၼ်ႇၼႆႉ ၼႆႉ တၢႆၵႃႈၼႆႉဝႆႉ လီတၢႆမၼ်း ၼႂ်းၵႃႈသီႇပွၵ်ႈၵၼ် ၸၢင်ႈယဝ်ႉဢေႃႈပေႃး။ ယဝ်ႉ ၵမ်းၼႆႉ ၶႃၶိုၼ်း ၶႃတၢႆႁေ ၸၢတ်ႈဢၼ်ၶႃလႆႈထွမ်ႇတြႃး သမ်ႉၶိုၼ်းမႃးၵိူတ်ႇထႅင်ႈ မႃးၵိူတ်ႇထႅင်ႈၸၢတ်ႈၼိုင်ႈၵမ်း မႃးၵိူတ်ႇထႅင်ႈၸၢတ်ႈၼိုင်ႈၼႆႉၵေႃႈမႆႈ ၵေႃႉဢၼ်ပဵၼ်ၼၼ်ႉ မႃးၵိူတ်ႇပဵၼ်လုၵ်ႈတုၵ်ႉၵတႃႇတၢင်းဢွၵ်ႇ ဢၢႆႈၼၼ်ႉ မႃးၵိူတ်ႇပဵၼ်လုၵ်ႈတုၵ်ႉၵတႃႇတၢင်းဢွၵ်ႇ၊ ဢီႇမေးမၼ်းၼၼ်ႉ သမ်ႉၵႂႃႇပဵၼ်လုၵ်ႈတုၵ်ႉၵတႃႇတၢင်းတူၵ်း ၶႅၼ်ႇၵၼ်ဝဵင်း မၼ်းၶႅၼ်ႇၵၼ်ဝဵင်းၼႃႇ။ ၽူဝ်လူဝ်ႇႁႃၵိၼ်ၵေႃႈ ၵေႃႉဢၼ်ပဵၼ်ၽူဝ်ၼၼ်ႉ လူဝ်ႇႁႃၵိၼ်ၵေႃႈ မႃးႁႃၵိၼ်ၼႂ်းဝဵင်း၊ ၵေႃႉဢၼ်ပဵၼ်မေးၼၼ်ႉ လူဝ်ႇႁႃၵိၼ်ၵေႃႈ မႃးႁႃၵိၼ်ၼႂ်းဝဵင်း။ ၵူၺ်းၵႃႈ ပႆႇပဵၼ်ၽူဝ်ပဵၼ်မေးၵၼ် ၵူၺ်းၵႃႈ ၸၢတ်ႈၵွၼ်ႇတႄႉပဵၼ်ယဝ်ႉ။ ပႆႇ ယၢင်ႇသမ်ႉလူဝ်ႇမႃးပဵၼ်ထႅင်ႈပွၵ်ႈသွင်၊ ပွၵ်ႈသွင်ၼႆႉတႄႉ ပႆႇတၼ်းလႆႈတႄႇ ပႆႇတၼ်းလႆႈတင်ႈသင်ၵၼ်သေယဝ်ႉတႄႉ ၵမ်းၼႆႉ ၽႂ်ၵေႃႈ မႃးႁႃၵိၼ်ၵၼ် ယိူင်းၼင်ႇၵၼ်။ ဢၢႆႈဢၼ်ပဵၼ်ၽူဝ်မၼ်း ၵိူတ်ႇတီႈတုၵ်ႉၵတႃႇတၢင်းဢွၵ်ႇၵေႃႈ ယႂ်ႇမႃးၵေႃႈ ႁႃၵိၼ်ၼႂ်းဝဵင်းၼၼ်ႉ၊ ဢီႇတၢင်းတူၵ်းၵေႃႈ ႁႃၵိၼ်ၼႂ်းဝဵင်း။ တေႃႇသမ်ႉပေႃးပဵၼ်ဝၢဝ်ႇပဵၼ်သၢဝ်ယဝ်ႉ၊ ပဵၼ်ဝၢဝ်ႇပဵၼ်သၢဝ်မႃးၼင်ႇၵၼ်ယဝ်ႉ။ ၵမ်းၼႆႉ ဢၢႆႈၵေႃႈပဵၼ်ဝၢဝ်ႇ ဢီႇၵေႃႈပဵၼ်သၢဝ်ယဝ်ႉလႄႈ ဢွၼ်ၵၼ်ၵႃႉ မွၵ်ႇၵႃႉတွင် ႁင်းၽႂ်ႁင်းမၼ်း၊ ႁႃၶေႃႁႃယွၼ်းၵိၼ် ႁင်းၽႂ်ႁင်းမၼ်း။ ၽႂ်ၵေႃႈပဵၼ်လုၵ်ႈတုၵ်ႉၶိတႃႉၼင်ႇၵၼ်၊ ပဵၼ်လုၵ်ႈ ၵိူတ်ႇမၼ်း ပဵၼ်လုၵ်ႈတုၵ်ႉၶၽၢၼ်ၸႂ်ၼင်ႇၵၼ်ၼႃႇၼေႃႈ။ ပိူဝ်ႈၵမ်းၼႆႉ ၸိုဝ်ႈၶႃတႄႉတႄႉ ပေႃးဢမ်ႇတၢင်ႇၼႆ သမ်ႉတေဢမ်ႇမီးတီႈယိပ်းတီႈၵမ် ပိၺ်ႇၺႃႇၵၼ် ပႆႇမီး။ ဢၢႆႈဢၼ်ၵိူတ်ႇတၢင်းဢွၵ်ႇၼၼ်ႉဝႃႈ ဢၢႆႈတုၵ်ႉၵတႃႇ၊ ဢီႇဢၼ်ၵိူတ်ႇတၢင်းတူၵ်းၼၼ်ႉ ယႂ်ႇမႃးဝႃႈ ဢီႇတုၵ်ႉၵတမ်ႇ။ ၶီႈလႄႈ တုၵ်ႉၵတမ်ႇၼၼ်ႉၼႃႇ၊ တၢင်းတူၵ်းၼႆႉ ပိူၼ်ႈႁွင်ႉဝႃႈ တၢင်းတမ်ႇ၊ ၵၢင်ဝၼ်းတူၵ်းၼႆႉ ပိူၼ်ႈႁွင်ႉဝၼ်းတမ်ႇ။ လႄႈ တုၵ်ႉၵတႃႇၼႆႉၵေႃႈ မၼ်းပဵၼ်တုၵ်ႉၵတႃႇ တီႈၵိူတ်ႇတၢင်းဢွၵ်ႇၼႆလႄႈ ၵမ်းၼႆႉ ဢီႇတုၵ်ႉၵတႃႇ ဢီႇတုၵ်ႉၵတႃႇလႄႈ ၼၢႆးဢၢႆႈတုၵ်ႉၵတႃႇၼႆႉ သမ်ႉၺႃးၵၼ်။ ပေႃးၺႃးၵၼ်ယဝ်ႉၼႆ လႆႈဢုပ်ႇလႆႈလၢတ်ႈတေႃႇၵၼ်။ မၼ်းဝႃႈ တင်းဢီႇတုၵ်ႉၵတႃႇမၼ်း ၼၢင်းဢိူၺ်း ၼႆဝႃႈ၊ ဢမ်ႇဝႃႈလိူၼ် ဢမ်ႇဝႃႈလိူၼ် ဢမ်ႇဝႃႈဝၼ်း ဢမ်ႇဝႃႈၶမ်ႈ ဢမ်ႇၼႃႈ ဢမ်ႇဝႃႈၼႃႈ ဝႃႈ ၵူၼ်းႁႃၵိၼ်လဵင်ႉတႄႉၼႆႉ ၵႆႉၺႃးၵၼ်ယူႇၼေႃႈ၊ ၵႆႉၺႃးၵၼ်ယူႇၼေႃႈ။ ၺႃး ပီႈၶဝ်ဝႃႈ ၸၢင်ႈႁဵတ်းႁိုဝ် တိၼ်မိုဝ်းပဵၼ်ၶႃႈ တွင်ႉပိူၼ်ႈႁွင်ႉပၼ်လၢႆၶႃႈလူး၊ ဢၼ်ပိူၼ်ႈလႆႈၶၢႆၼႂ်းၶၢမ်ႇၼႆႉ ဢၼ်သိုဝ်ႉၶႃႈလူး ၸၢင်ႈႁဵတ်းႁိုဝ်။ ဢၼ်ပိူၼ်ႈသိုဝ်ႉၵေႃႈ ၶၢမ်ႇၼႆႉ ဢၼ်ၶၢႆ ႁႃယွၼ်းၵိၼ် ပီႈၼွင်ႉတင်းလၢႆ ႁဵတ်းၼႆ တိၵ်းတိၵ်းၶႃႈ ၸၢင်ႈႁဵတ်းၵိၼ် ၸၢင်ႈဢၢင်ႈၸႅင်ႈ ၸၢင်ႈႁဵတ်းႁိုဝ်။ လႆႈၼမ်ၵေႃႈၸူမ်းၼမ် လႆႈၵီႈၵေႃႈ ၶိုၼ်းၸိုၼ်ႈၸႂ်ႁႂ်ႈၼၼ်ႉၶႃႈ ပီႈ။ ပီႈၶဝ်ဢိူၺ်း ပီႈၶဝ်ၶႃႈလူး ယူႇၵႃႈလႂ် ဝႃႈၼႃႇ။ ၼၢင်းၶဝ် ႁဝ်းၼႆႉ ယူႇဝၢၼ်ႈၼွၵ်ႈဝဵင်း ၼၢင်းၶဝ်လူး ယူႇတၢင်းလႂ်ပုၼ်ႉ။ ဢေႃႈ ယူႇတၢင်းဝၼ်းတူၵ်း ၼူၵ်ႉၼွၼ်း တၢင်းဝၼ်းတူၵ်းဝဵင်းပုၼ်ႉၶႃႈၼႆႉ။ ဢေႃႈ ၼေႃႈ တႄႉလီလီ တီႈမူၼ်ႈလီသဝ်း တၢင်းဢွၵ်ႇဝဵင်းႁူႉၼေႃႈ တၢင်းပုၼ်ႉ။ ဢေႃႈ ပေႃးလီသဝ်းၵႃႈၶႃႈ တၢင်းတူၵ်းဝဵင်းၼႆႉ ပဵၼ်တၢင်းသဵလၢႆသဵင်ႈသဵင်ႈၶႃႈ၊ တၢင်းဢွၵ်ႇဝဵင်းၼႆႉ ပဵၼ်တၢင်းလီ ပဵၼ်တၢင်းလီ တီႈလီၸႂ်လွၼ်ႉလွၼ်ႉ ပဵၼ်တၢင်းလီမုင်ႈလီမွင်းလၢႆလၢႆၶႃႈ။ ပီႈၶဝ်ဢိူၺ်း တၢင်းတူၵ်းဝဵင်းၼႆႉ ပဵၼ်တၢင်း မၼ်းပဵၼ်တၢင်းလီသဵလၢႆလၢႆလၢႆၶႃႈဢေႃႈ။ ႁႃႉ ယိုဝ်းလႄႈဝႃႈၼၼ်ၼႃႇ ၼၢင်းႁဝ်းယင်းႁူႉတီႈပွၵ်ႈမၼ်း ၼၢင်းဝႃႈၼႆ။ တၢင်းဢွၵ်ႇၼႆႉ ပဵၼ်တီႈမုင်ႈတီႈမွင်းလၢႆလၢႆၼေႃႈ ၸိူင်ႉႁိုဝ် တၢင်းတူၵ်းႁဝ်းမႃး ပဵၼ်တီႈသဵလၢႆလွၼ်ႉလွၼ်ႉ။ ပီႈဢဝ်ၶၢမ်ႇဝူၼ်ႉတူၺ်းၵၢင်ဝၼ်းၶႃႈလႃႈ ပီႈဢိူၺ်း။ မွင်းၵၢင်ဝၼ်းဢွၵ်ႇမႃး လူႇတၢၵ်ႇ လူႇၼိုင်ႈ လူႇႁုင် လူႇႁဵတ်း လူႇသၢင်ႈ ဢၼ်ပိူၼ်ႈဢၼ်လႆႈလွႆးၶူဝ်းဝႆႉၵေႃႈ ပိူၼ်ႈယင်းမွင်းၵၢင်ဝၼ်းဢွၵ်ႇၶႃႈ။ ဢၼ်ပိူၼ်ႈလူႇတမ်လူႇထွင်းၵေႃႈ ပိူၼ်ႈမွင်းၵၢင်ဝၼ်းဢွၵ်ႇၶႃႈ။ ပိူၼ်ႈမွင်းမိူင်းလႅင်း ပိူၼ်ႈမွင်းတၢင်းဢွၵ်ႇလၢႆလၢႆၶႃႈ။ တၢင်းႁဝ်းၶႃႈတႄႉ ပေႃးၵၢင်ဝၼ်းမိူဝ်းၽႅဝ် တၢင်းႁဝ်းၶႃႈတႄႉ ဢမ်ႇပေႃးဝႃႈၶႃႈလူး တေလပ်းသိင်ႇၶႃႈယဝ်ႉ ပီႈဢိူၺ်း။ တၢင်းသဵလၢႆလွၼ်ႉလွၼ်ႉၶႃႈ။ တၢင်းတူၵ်းၼႆႉ ပဵၼ်တၢင်းသဵလၢႆၶႃႈ၊ တၢင်းဢွၵ်ႇၼႆႉ ပဵၼ်တၢင်းမုင်ႈမွင်းၵၼ်ၶႃႈ ပီႈဢိူၺ်း။ ဢေႃႈလူး ပိူၼ်ႈမွင်းၵၢင်ဝၼ်း ဢမ်ႇမွင်းႁဝ်းလႄႈၼေႃႈ။ သင်မွင်းတၢင်းဢွၵ်ႇလႄႈ မွင်းပႃးႁဝ်းလႄႈ ဢူဝ်ႈ တႃႇတေမိူဝ်းလီလႃႈ။ ဢူဝ်ႈ မိူဝ်းၶႃႈလႄႈ မွင်းဢဝ်ၶႃႈ သူၸဝ်ႈမိူဝ်းၶႃႈလူး။ မွင်းပေႃးမွင်းၶႃႈယဝ်ႉ မွင်းပေႃးလွတ်ႈၵွင် သူမိူဝ်းႁႃႁွႆးပွၵ်ႈၶႃႈယဝ်ႉ။ ပေႃးမိူဝ်းတႄႉ ႁဝ်းၶႃႈၸူမ်းမႃးၸူမ်းၶႃႈယဝ်ႉ။ ပေႃးဝႃႈၼၼ်တႄႉ ႁဝ်းၵေႃႈၸူမ်းယဝ်ႉ ၼၢင်းၶဝ်။ ၵွႆးၵႃႈ ဢူႈမႄႈၼၢင်းၶဝ် ဢလူဝ်ႇသမ်ႉမီးၸိူင်ႉႁိုဝ်၊ တၢင်းႁဵတ်းတၢင်းၵျၢမ်ႇသမ်ႉမီးၸိူင်ႉႁိုဝ်၊ ဝႃႇတသၼ်ႇတသမ်ႉမီးၸိူင်ႉႁိုဝ်လႃႇ ၼၢင်းၶဝ် မွၵ်ႇပၼ်ပီႈလူး။ ႁိုဝ်လႄႈ ထၢမ်ၸိူင်ႉၼၼ်ၶႃႈလႃႇပီႈ။ ဢမ်ႇယူႇၵူၼ်းလႄႇၵၼ်ၼၼ်ႉ ဝႃႈၼႆ ၼၢင်းၶဝ်။ ပေႃးဝႃႈ ၵႂၢမ်းဢမ်ႇၶဝ်ႈၵၼ် ၼႃႈၵၼ်ၵေႃႈ ဢမ်ႇၶႂ်ႈႁၼ်၊ ၵႂၢမ်းၵၼ်ၵေႃႈ ဢမ်ႇၶဝ်ႈၵၼ်ယဝ်ႉ။ ပေႃးဝႃႈ ၵႂၢမ်းၶဝ်ႈၵၼ်ယဝ်ႉ ပႆႇဝႃႈႁၼ်ၼႃႈလူး ၵွၼ်ႇယိၼ်းၶၢဝ်ႇၵၼ် ပေႃးၸူမ်း ၼၢင်းၶဝ်ၶႂ်ႈႁူႉ။ ၵွႆးၵႃႈ ပေႃးဢူႈသူ ႁွင်ႉဝႃႇသၼႃႇမဵဝ်း ပီႈမႂ်းဢုပ်ႇမဵဝ်းၼႆၵေႃႈ ယူႇသမ်ႉၸဵဝ်းလူင်းႁိူၼ်းဢိတ်းၼိုင်ႈ၊ မၼ်းလႆႈၵူဝ်လႆႈၸဵဝ်းလူင်းႁိူၼ်း။ ပေႃးဢူႈသူသမ်ႉၵျိူၵ်ႈမဵဝ်း ပီႈသမ်ႉၵႂႃႇဢုပ်ႇမဵဝ်းၼႆၵေႃႈ ၵူဝ်လႆႈၸဵဝ်းလူင်းႁိူၼ်း။ ႁမ်ႉမေႃမဵဝ်းၼၼ်ႉလႃႇ ႁမ်ႉၶႂ်ႈထွမ်ႇ ႁမ်ႉၶႂ်ႈယိၼ်းၼႆ ႁဝ်းၵေႃႈဢမ်ႇၸၢင်ႈယူႇ။ ဢၼ်ၼႆႉတႄႉ ဢူႈသူသမ်ႉ လူဝ်ႇၸိူင်ႉႁိုဝ် ၵျိူၵ်ႈၸိူင်ႉႁိုဝ် မႄႈၼၢင်းၶဝ် ၵျိူၵ်ႈၸိူင်ႉႁိုဝ် လူဝ်ႇၸိူင်ႉႁိုဝ် ၵွႆးၵွႆးလႃႇ ပႃႈလင်မႃး။ ဢေႃႈ ပေႃႈၶႃႈ မႄႈၶႃႈတႄႉ ဢလူဝ်ႇၵေႃႈ ဢမ်ႇပေႃးမီးသင်ၶႃႈ။ ၵူၼ်းထဝ်ႈဝၢင်းၵေႃႈ ၶဝ်ႈၵိၼ်ၶဝ်ႈယဝ်ႉ ၵိၼ်ၼႆႉ ပေႃးၵိၼ်ၼႆႉ ၵေႃႈၼွၼ်းငၢႆႈၶႃႈယဝ်ႉ ပီႈၶဝ်မေႃၼႃႇၼႆ။ ဢေႃႈ ပေႃးၵႃႈၼၼ်ႉတႄႉ ဢမ်ႇပဵၼ်ၼၼ်ၵေႃႈ ၵေႃႈၼႆလႄႈ မၼ်းၵေႃႈ ၶမ်းသိုဝ်ႈတီႈမိူဝ်ႈလဵဝ်သူၼႃႇ ဝႃႈၼႆ။ မၼ်းၵေႃႈ ၸူမ်းသိူဝ်းတႄႉၼေႃႈ လႆႈၺႃးၼၢင်းဢွၼ်ႇၼေႃႈ ၼၢင်းတုၵ်ႉၵတၢင်ႇၵႃႈဝၼ်း တၢင်းဝၼ်းတူၵ်းဝဵင်းၼၼ်ႉ ၼၢင်းၵေႃႈ တေမႃးၼႆၵေႃႈ ၶႃၵေႃႈႁွင်ႉမႄႈသင်ႇၵၼ်ထႅင်ႈဝႃႈ ၼၢင်းႁဝ်းတေမိူဝ်းလႆႈသူ ၶမ်းၸူဝ်ႈ ဝၵ်ႈပေႃႈမႄႈသူဝႆႉလႃႈၼႃႈ။ ဢေႃႈ ၸူမ်းၶႃႈပီႈဢိူၺ်း လီဢႃႈ။ ၼၢင်းၵေႃႈမႃး မႃးဝၵ်ႈဢူႈမႄႈမၼ်းဝႆႉၵမ်းလဵဝ်ဢႃႈ။ ဢေႃႈ ပေႃႈမႄႈဢိူၺ်း ၶမ်းၸူဝ်ႈၼႆႉ ၶႃႈတေမီးဝၢဝ်ႇလႄႈ တေမႃးၶႃႈယဝ်ႉ။ ႁိူဝ်ႉ ဢႃႈယင်ဢေႈ လုၵ်ႈၽႂ် လုၵ်ႈၵူၼ်းမီး လုၵ်ႈၵူၼ်းၽၢၼ်ၼႃႇ လုၵ်ႈၵူၼ်းႁဵတ်းၵၢၼ်ၵၢၼ် လုၵ်ႈၵူၼ်းၵႃႉ လုၵ်ႈၸဝ်ႈမႃႉၸဝ်ႈဝူဝ်း လုၵ်ႈၸဝ်ႈၶူဝ်း လုၵ်ႈမဵဝ်းသင်ဢႃႈ။ ဢေႃႈ လုၵ်ႈမဵဝ်းၼႆႉမဵဝ်းၼႃႇၵေႃႈ ၶႃႈဢမ်ႇႁူႉၶႃႈ။ ၵွႆးၵႃႈ ပေႃးၶူဝ်းမၼ်းတႄႉ ဢမ်ႇပိူင်ႈႁဝ်းၶႃႈ၊ ၵွႆးမၼ်းၼုင်ႈၵူဝ်ၼႆၶႃႈ ၼုင်ႈသိၼ်ႈၵွႆး မၼ်းပဵၼ်ဢၼ်ၸိူင်ႉၼႆၵွႆးၵေႃႈ ၶႃႈယွၵ်ႇမိူၼ်ၵၼ်ၼႃႇ။ ဢူဝ်ႈ ၶႂ်ႈ ဢူဝ်ႈ မိူၼ်ႁဝ်းဝႃႈၼႃႇ တႄႉ ဢမ်ႇလႆႈဢၼ်ၼႃႇ မူတ်းယူႇ မၵ်းလီယူႇ တႄႉ ၵွႆးၵႃႈ ၸိုဝ်ႈဢၢႆႁၢင်ႈၼႆႉ မိူဝ်းထၢမ် ဢေႃႈ ဢၢႆတုၵ်ႉၵတႃႇၶႃႈဝႃႈ ၸိုဝ်ႈတႄႉပဵၼ်တုၵ်ႉၵတႃႇ မႅၼ်ႈၵၼ်ၼႃႇမႃး။ ၵွႆးၵႃႈ ပေႃးမႃးၼႆၵေႃႈ ႁဝ်းတေႁိုဝ်လႃႇ ၼႆၼႆ ပိူၼ်ႈမၢဝ်ႇၶဝ်တေမႃးလႄႇလူယိင်းႁႃႉမႂ်း ၶမ်းၸူဝ်ႈ။ ၸႂ်ႈ သူဝႃႈ ဢၼ်ၼၼ်ႉတႄႉ ပေႃးဝႃႈဢီႇၼၢင်း မိူၼ်တေပေႉၸႂ်ပေႉၶေႃးလႄႈ ႁွင်ႉမၼ်းမႃးလႄႇၼႆၵေႃႈ ႁဝ်းၵူၼ်းထဝ်ႈၵူၼ်းၵႄႇၼႆႉ ဢမ်ႇလူဝ်ႇၶၢမ်ႇၼႃႈၽိုၼ်းၼႃႈၽႆး သူၶႂ်ႈႁူႉ။ ႁဝ်းလူဝ်ႇပၢႆႈၼွၼ်း။ ပေႃးဝႃႈမၼ်းဢီႇၼၢင်း မွၵ်ႇမႃး ဢမ်ႇသင်ႇမႃးလႄႈ မၼ်းသင်ႇလၢႆလၢႆၵွႆးမၼ်းတႄႉ ႁဝ်းၵေႃႈလူဝ်ႇၶဵင်ႇၼႃႈၽိုၼ်းတႃၽႆးႁင်းမၼ်း။ လူဝ်ႇၶၢမ်ႇၵၼ်ၶိုၼ်းပၼ်ႁႂ်ႈၵၼ်ၽႆးၸွမ်းၵၼ်။ ၼႆၼႆ သူဝႃႈ မီးတီႈလုၵ်ႈယိင်းႁဝ်း ထၢမ်တူၺ်းမၼ်းၼေႃႈ။ ဢၼ်ၼႆႉမၼ်းတေ မၼ်းၶႂ်ႈမႃး ဝႃႈလႃႈၵေႃႈ မႂ်းႁွင်ႉမႃး။ ဢၼ်မၼ်းၶႂ်ႈမႃးၵေႃႈၽွင်ႈ ဢၼ်ၶႃႈႁွင်ႉမႃးၵေႃႈၽွင်ႈ သွင်ႁႃးလႆႈၺႃးၵၼ် မၼ်းဢွၵ်ႇမႃးၶႃႈယဝ်ႉ။ ပေႃးၼၼ်ၵေႃႈ ၶႃႈသွင်ၵေႃႉၼွၼ်းၵေႃႉ ယူႇၵေႃႉႁိုဝ် ပေႃးၼၼ် ၶမ်းၸူဝ်ႈ။ ယူႇၼင်ႇၵၼ်ၼႆႉ ဢမ်ႇလီ ၼွၼ်းၼင်ႇၵၼ်ၼၼ်ႉၼႃႇ သူၶႂ်ႈဝႃႈ ၵူၼ်ႈၵေႃႈဢမ်ႇၵူၼ်ႈ။ ပေႃးၼၼ်ၵေႃႈ ၶဝ်ႈပႆၸိူင်ႉၼႆယဝ်ႉ ၵမ်းၼႆႉ ဢၼ်ၵေႃႈ မိူဝ်းမွၵ်ႇဢူႈမွၵ်ႇမႄႈၵေႃႈ ၶႃႈမႃးလူး။ ၶမ်ႈၼႆႉ ၶႃႈတေလႄႇတၢင်းတူၵ်းဝဵင်းပုၼ်ႉ။ မႄႈဢိူၺ်း ၵႆၼႃႇလူးဢၢႆႈ။ ၵႆၵေႃႈဢမ်ႇပဵၼ်သင်ၶႃႈ၊ ဢလူဝ်ႇၼႆႉတႄႉ မၼ်းဢမ်ႇၵႆၸမ်ၶႃႈ ဢူႈ။ ပေႃးလူဝ်ႇလႄႇၼႆ မၼ်းဢမ်ႇမီးဢၼ်ၵႆဢၼ်ၸမ်ၶႃႈ။ လူဝ်ႇၼမ်ၵေႃႈ ပေႃးဝႃႈမၼ်းဢမ်ႇမီးၸမ် ၵႃႈလႆႈၵႂႃႇ၊ လူဝ်ႇၵႄႇၵေႃႈ ပေႃးမၼ်းဢမ်ႇမီးၸမ်ၵေႃႈ ၵႃႈလႆႈၵႂႃႇၶႃႈ။ ဢလူဝ်ႇၼႆႉ မၼ်းၼႃႇၼႃႇၶႃႈ။ ဢမ်ႇမီးတီႈၵႆတီႈၸမ်၊ ဢမ်ႇမီးၽူၼ် ဢမ်ႇမီးလႅတ်ႇၶႃႈ၊ ဢမ်ႇမီးလပ်းသိင်ႇ ဢမ်ႇမီးလိူၼ်ဝဵင်း၊ ဢမ်ႇမီးၽႃႉၽႃႇ ဢမ်ႇမီးၽၢၼ်ႉလင် ဢမ်ႇမီးသင်ႁဵတ်းၶႃႈ။ ဢလူဝ်ႇၼႆႉ မၼ်းတေလႆႈၵႂႃႇၶႃႈ။ ဢူဝ်ႈ မႄႈဢိူၺ်း မႃးဝႄႉလူႇႁႅင်းဝႆႉၼၼ်ႉၼႃႇ။ ဢလူဝ်ႇ ၶႃႈသင်ႇသႃႇဝႆႉ ၼၢင်းတုၵ်ႉၵတမ်ႇၶႃႈဝႃႈ ယူႇတင်းဝၼ်းတူၵ်းဝဵင်းဝၼ်း ဢူဝ်ႈ ၶႂ်ႈႁူႉ ပေႃးဢမ်ႇၵႂႃႇတႄႉ ၵတိလူး မဵဝ်းၼႆႉ ၵႂႃႇၵေႃႈၵႂႃႇ မေႃႈမေႃႈ ၸၢင်ႈပဵၼ်သင်ဢႃႈ။ ၵူၺ်းၵႃႈ ပေႃးဝႃႈၵႂႃႇလႄႈ မၼ်းလႆႈသၢင်ႈတၢင်းတေႃႇလႄႈ ပိူၼ်ႈၵေႃႈပျေႃႇ မႂ်းၵေႃႈၵျိူၵ်ႈၼႆ ပေႃးမၼ်းၸၢင်ႈထုၵ်ႇၵၼ်မႃး မၼ်းတေၸဵၼ်းၸဝ်ႈသင် ယိုၼ်ႈဢဝ်သင်ယွၼ်းလႃႇ။ ၶွင်တူၺ်းႁိူၼ်းႁဝ်း ယင်းမီးၶဝ်ႈ ယင်းမီးငိုၼ်း တၢင်းၵႃႉၵႃႉၵိၼ်ၽိုၼ်း တၢင်းၵႃႉၶၢႆၵိၼ်တွင် တၢင်းပွင်ပွင်ၶၢႆၵိၼ်မွၵ်ႇ။ ဢူဝ်ႈ မိူဝ်ႈဝႃးဢၼ်ၼႆႉ မၼ်းတေဢဝ်သင်ၵႂႃႇ ၵမ်ႉသူးၵမ်ႉသႃ ပၢႆးသူး ႁဵတ်းၶွင်ၸွႆႈၶွင်ထႅမ်ပိူၼ်ႈ ဢဝ်ႁႅင်း ဢဝ်ၸၢင်ႈတီႈၶွင်ၽၢၵ်ႇလၢၵ်ႈသွင်ႇလႃႇ။ မိူဝ်ႈဝႃး ဢူဝ်ႈ လူဝ်ႇၶီၸႂ်ၶႃႈ ဢၼ်ၼႆႉတႄႉ ၶႃႈလုၵ်ႈၸၢႆးမေႃၸဵၼ်းၸႃး မၼ်းပဵၼ်တၢင်းၵႃႉၽႂ်တၢင်းၵႃႉမၼ်း ဢလူဝ်ႇၽႂ်ဢလူဝ်ႇမၼ်း တၢင်းၶၢႆၽႂ်တၢင်းၶၢႆမၼ်း လႆႈၵိၼ်သင် ဢဝ်ၼၼ်ႉပၼ် လႆႈၵိၼ်သင် ဢဝ်ၼၼ်ႉယိုၼ်ႈ။ ႁဝ်းၶႃႈၵိၼ်မဵဝ်းၼိုင်ႈ ႁဵတ်းမဵဝ်းၼိုင်ႈတႄႉ ဢမ်ႇပဵၼ်၊ ႁဝ်းၶႃႈၵိၼ်ၸိူင်ႉႁိုဝ် တေမဵဝ်းၼၼ်ႉ။ ဢၼ်ၶႃႈ လူဝ်ႇလႆႈမႆႈၸႂ်ၶႃႈ။ ၵႃႉၽိုၼ်းၵေႃႈ ဢဝ်ၽိုၼ်းၽၢၵ်ႇ ႁဝ်းၵေႃႈ ႁဝ်းပဵၼ်ၵႃႉၶူဝ်းၵႃႉႁၢင်ႈၵေႃႈ ဢဝ်ၶူဝ်းၽၢၵ်ႇ ၵႃႉဝူဝ်းၵႃႉၵႂၢႆးၼႆႉၵေႃႈ ပိူၼ်ႈၶႂ်ႈလႆႈဝူဝ်းၶႂ်ႈလႆႈၵႂၢႆး ၶၢမ်ႇပၼ်။ ဢၼ်ၼႆႉ ႁဝ်းဢမ်ႇမီးသင်လႄႈ ပေႃးမၼ်း မိူၼ်ၼင်ႇ ဢွၵ်းၼင်ႇၸႂ်မႃး ၵႃႉၽိုၼ်းၼႆႉၵေႃႈ ဢဝ်ၽိုၼ်းၽၢၵ်ႇ ၶႂ်ႈလႆႈၶိုင်လႆႈ ပေႃးမၼ်းတေမႆႈၸႂ်ၵေႃႈ ႁႃးမႄႈသူၵေႃႈယဝ်ႉ မႆႈၶႃႈ မႆႈၶႃႈ ပၼ်မႆႈၶႃႈ ၶႃႈၶႂ်ႈလႆႈႁင်းၶႃႈလူင် ၶႃႈၶႂ်ႈလႆႈသမ်ႉမႃးမႆႈၸႂ်ဢူႈမႄႈၼႆႉ ဢမ်ႇပဵၼ်ၶႃႈၼႃႈ ၶႂ်ႈလႆႈၵႂႃႇသွၵ်ႈၶႃႈၶႃႈၼႆႉ ၵႂႃႇၵေႃႈၵႂႃႇၸႂ်ႈဢေႃႈ ပိူၼ်ႈဢဝ်မႂ်းၵေႃႈ မႂ်းၵဵဝ်ႇလႄႈၼႃႈ ပေႃးမႂ်းၵဵဝ်ႇၵေႃႈ မႂ်းယႃႇပေဢဝ် ဢေႃႈ ဢေႃႈ ဢမ်ႇပဵၼ်ၶႃႈ ဢၼ်ၼႆႉလႄႈ မၼ်းၵေႃႈ ၽွမ်ႉသဵင်ပဵင်းပၢၵ်ႇ ပေႃႈမႄႈၶဝ်သင်ႇၼႆႉ မၼ်းၵေႃႈ ႁႃလပ်းသိင်ႇမၼ်း ဢဝ်ၶဵင်ႈတင်းတိင်ႇမၼ်းၼႆႉ သွင်ႇၵႂႃႇတႄႉၼေႃႈ။ မၼ်းၵေႃႈလႄႇလူင်းၵႂႃႇတၢင်းတူၵ်းဝဵင်း မၼ်းၵေႃႈမႃးႁႄႉ မၼ်းသမ်ႉဢမ်ႇႁူႉၸၵ်းၶိုၼ်းမႃးတူၺ်း ဢီႈပိူၼ်ႈ ႁူႉဝႃႈယူႇဝၢၼ်ႈတၢင်းတူၵ်းဝဵင်းၵၼ်လူးၼေႃႈ မၼ်းၵေႃႈလဵပ်ႈတိင်ႇလႄႇၸွမ်းၵိဝ်ႇယဝ်ႉၼေႃႈ။ ၵမ်းၼႆႉ ၶိင်းထဝ်ႈၶႃႈၼၢႆးထဝ်ႈၼၼ်ႉ မႄႈၼၢႆး မႄႈဢီႇတုၵ်ႉၵတမ်ႇၼၼ်ႉ ပေႃးဝႃႈၵိၼ်ၶဝ်ႈယဝ်ႉၶိင်းၼႆႉ ၼႆႉၵိၼ်ယိင်ႈၵၼ်ၵေႃႈ သုတ်းသွင်သုတ်းၼႆႉၵေႃႈ ၼႆႉၵေႃႈ ဝူၼ်ႉၸွမ်းမၼ်း လုၵ်ႈယိင်းၶဝ်လၢတ်ႈၼၼ်ႉၼႃႇ ၵမ်းၼႆႉ ၼွၼ်းဢႃႇႁႃႇ ပေႃးၼၼ်ၵေႃႈ ၵူႈဝႆႈဝႃႈ ၶဝ်လူဝ်ႇမႃးလႄႇ ဝၼ်းႁေလႄႈ ၶႃၽူဝ်မေးၵေႃႈ ၶွတ်ႇၶႅၵ်ႇၵၢၼ်ၵိၼ်ၶဝ်ႈမိူဝ်းၼွၼ်းၼႆႉ ၵမ်းၼႆႉၼႃႇ ဢၢႆႈၵေႃႈမႃးတႄႉ မႃးတဝ်ႈၸွမ်းၵိဝ်ႇ ၶူးႁိူၼ်းၽႂ်ႁိူၼ်းၽႂ် ပႆႇႁူႉလူးၼေႃႈ။ မၼ်းၵေႃႈမႃးလဵပ်ႈတိင်ႇလီငၢမ်းငၢမ်း တဵတ်းတဵင်း တဵတ်းတဵင်းၼႆဝႃႇ။ ၵမ်းၼႆႉ သဵင်တိင်ႇမၼ်းမေႃးၸွမ်းၵိဝ်ႇဝၢၼ်ႈၼၼ်ႉၼႃႇ တဵတ်းတဵင်း တဵတ်းတဵင်းၼႆၼေႃႈ။ တဵတ်းတဵင် တဵတ်းတဵင် တဵင်တဵင်တဵင် တဵတ်းတဵင် တဵတ်းတဵင် တဵင်တဵင်တဵင် ၵေႃႉလႂ်လႄႈ သင်မၢဝ်ႇပီႈႁူဝ်ဝဵင်း မႃးလဵၼ်ႈႁိူၼ်းသူလႃႇပီႈ တဵတ်းတဵင် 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 မၼ်းမေႃးလူင်းမႃးယဝ်ႉလူး မေႃးၸွမ်းၵိဝ်ႇၼႃႇ တဵတ်းတဵင်တဵင် တဵတ်းတဵင်တဵင် ၵေႃႉလႂ်လႄႈ သင်မၢဝ်ႇပီႈႁူဝ်ဝဵင်း မႃးလဵၼ်ႈႁိူၼ်းသူ ႁဵတ်းမႃးငွၵ်ႈၽၵ်းတူလႃႇပီႈ တဵတ်းတဵင် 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 ၼေႃႈ။ ၵမ်းဢေႈ ယိၼ်းဢဝ်လူး မႃးဢေႈ လိူၼ်လႅင်းယႃႈဢေႈ ၶမ်ႈၼႆႉဢေႈ ၽႃႉပေႉပၢင်ႇဢဝ် ပၢင်ႇဢဝ်ၽႅဝ်မိူဝ်းၼႂ်းၸႂ်ပုၼ်ႉဢဝ် ၶမ်ႈၼႆႉ ၵူႈၶမ်ႈတႄႉ ပၢင်ႇၵႃႈတႃၵေႃႈ ယင်းပၢင်ႇၵႃႈၸႂ် ၶမ်ႈၼႆႉ ၸႂ်ပေႃးပၢင်ႇသိုဝ်ႈႁိုင် ၽႅဝ်မိူဝ်းတႃပုၼ်ႉ ဢူဝ်ႈ ၼႆဝႃႈၼႃႇ။ ဢေႃႈ ၺႃးတႄႉႁိူၼ်းၼႆႉ ၶပ်ႉၶႅပ်ႉႁိူၼ်းမိူဝ်းၼၢင်းၵေႃႈ မိူဝ်းမႄႈ ပေႃးတင်ႈၼမ်ႉ ယိုဝ်းပႂ်ႉထႃႈယဝ်ႉလူး။ ဢေႃႈ ၶဝ်ႈမႃးၶႃႈ ၶဝ်ႈမႃးၶႃႈ ၶႂ်ႈႁၼ်ၼႃႈပီႈဢေႃႈ ၶဝ်တေမိူဝ်းယင်းပႆႇၽႅဝ်ႁိူၼ်း ၶႂ်ႈယဝ်ႉမႃးၶႃႈလႄႈ မႃးၶႃႈလႄႈ။ ႁႃႈလူဝ်ႇ ၶႂ်ႈႁၼ်ၼႃႈၼၼ်ႉ ၸင်းပုၼ်ႉၼႃႇယူႇ ဝႃႈတႄႉၶႃႈဢေႃႈ ပႂ်ႉမွင်းတဵမ်ၵႆဢေႃႈ။ ၵူၼ်းႁိူၼ်းမီးၵေႃႉလဵဝ်ၵူၺ်းႁႃႉ ဝႃႈၶႃႈဢေႃႈ ၶႃႈမႄႈၶႃႈၼွၼ်းၼႆႉ ၶႃႈယဝ်ႉ။ ၵူၼ်းထဝ်ႈပႄႉၸဵဝ်းၼွၼ်းလႃႈ ဝႃႈလႃႈၵေႃႈ ၽူႈၵူၼ်းလႄႇၼမ်ၼႆႉ ၵူၼ်းထဝ်ႈဢမ်ႇပေႃးၵျိူၵ်ႈယူဝ်ႉ ပေႃးၵူၼ်းလႄႇၼႆႉ။ ဢူဝ်း ၵျိူၵ်ႈၶႃႈဢေႃႈ ၵျိူၵ်ႈၶႃႈဢေႃႈ။ ပေႃႈၵေႃႈၵျိူၵ်ႈၵူၼ်းလႄႇ မႄႈၵေႃႈၵျိူၵ်ႈၵူၼ်းမႃးၶႃႈဝႃႈ။ ၵူၺ်းၵႃႈ ပေႃးဝႃႈၵူၼ်းထဝ်ႈၵေႃႈ တေၼင်ႈႁိမ်းၽီးပိုၼ်ႉၽီးၽႆး ပေႃးပီႈၼွင်ႉမႃးၼမ်ၼႆ မၼ်းဢမ်ႇပေႃးၸၢင်ႈယူႇၼႆလႄႈ ပေႃႈမႄႈၶဝ်ၼွၼ်းတဵမ်ၸဝ်ႈၶႃႈဢေႃႈ။ ၶႂ်ႈဢုပ်ႇၵေႃႈဢုပ်ႇ ၶႂ်ႈဝႃႈၵေႃႈဝႃႈၶႃႈ ဢမ်ႇပဵၼ်ၼင်ႇၶႃႈ ဢၼ်ၼႆႉမၼ်း ဢၼ်ဝႃႈၼႆႉဝႃႈၼႃႇ တီႈႁဝ်းၵေႃႈ ဢမ်ႇၸၢင်ႈဝႃႈသင်ၵေႃႈ မိူဝ်ႈလဵဝ်ၼႆႉ မိူၼ်ၼင်ႇဝႃႈၼၼ်ႉၼႃႇ ၵူၺ်းၵႃႈ ၸၢင်ႈႁႂ်ႈ ၼႂ်းမိူင်းၶူင်းၵၢင်ႁဝ်းၼႆႉတႄႉ ပေႃးလွင်ႈဝႃႈ ႁႂ်ႈမၼ်းၵိုၵ်းၵပ်းၸပ်းၵၼ်ဝႃႈၼႆတႄႉ ဝၢဝ်းလႄႈသၢဝ် ႁႂ်ႈၵိုၵ်းၵပ်းၸပ်းၵၼ် မီးသူပ်းလႄႈပၢၵ်ႇဝႆႉ ဢမ်ႇၸႂ်ႈႁိုဝ်။ ဢၼ်ပိူၼ်ႈဝႃႈ ၼေႃႈ လဵၵ်းတူဝ်လဵၵ်း ႁႂ်ႈပေႃးတိတ်းၸပ်းၵၼ်ၵေႃႈ မီးလီၸိူၵ်ႈ ဢမ်ႇၸႂ်ႈႁိုဝ် ဢမ်ႇၸႂ်ႈႁိုဝ်ၼေႃႈ။ ၵမ်းလဵဝ်ၼႆႉ ၵူၺ်းၵႃႈ ႁဝ်းၵေႃႈ ၵျိူၵ်ႈႁႄႉလႄႈမႃး ၵူၺ်းတီႈဝႃႈ ထၢမ်ၼၢင်းၼႆႉၵေႃႈ သမ်ႉပေႃးတေႁၼ်ၵၼ် ၼႂ်းဝဵင်းၵေႃႈ ပေႃးတေမိူဝ်ႈၵႆႈ တီႈဝႃႈ ပေႃးထၢမ်ဢူႈမႄႈၼႆႉၵေႃႈ သမ်ႉၼွၼ်းသေ ၼႆႉ ဢမ်ႇၸၢင်ႈႁိုဝ် မႄႈပႃႈပေႃႈလုင်းၶဝ်ၵေႃႈ သမ်ႉၼွၼ်းၼႆႉ ဢမ်ႇႁၼ်ၼႃႈႁၼ်တႃ။ ဢၼ်ၼႆႉၶဝ်ၵေႃႈ ဢမ်ႇၸၢင်ႈႁိုဝ် ဢလူဝ်ႇတႄႉ လူဝ်ႇလႆႈမႃးလႄႇတင်းပေႃႈမႄႈၵူၼ်းထဝ်ႈသူၽွင်ႈႁေလႄႈ တင်းဢၢႆႈၼွင်ႉၶဝ်ၽွင်ႈ ဢေႃႈ ၼၼ်ႉတႄႉ ယႃႇမႆႈၸႂ်ႁင်းၶႃႈ။ ဢၼ်ပေႃႈမႄႈႁဝ်းၶဝ်တႄႉ ႁႃတီႈဝႃႈဢမ်ႇမီး ႁႃတီႈၼႄးပေႃးဢမ်ႇႁၼ်ၶႃႈ၊ ဢမ်ႇႁၼ်တီႈဝႃႈတီႈၼႄး ပွၵ်ႈႁေၶဝ် ၵူၺ်းၵႃႈ ဢုပ်ႇၵၼ်သိုဝ်ႈလၢႆလၢႆ မၢႆၸႂ်လၢႆလၢႆၵူၺ်းတႄႉ ပႆႇႁၼ်တီႈမၼ်ႈတီႈၵႅၼ်ႇၶႃႈၼေႃႈ။ ၸၢင်ႈႁိုဝ် သင်ၸိူဝ်ႉဝႃႈ ဢုပ်ႇၵၼ်ယႃႇဢုပ်ႇလၢႆလၢႆ မၢႆၸႂ်ႁိုဝ် ပေႃးမၢႆၸႂ်မီးဢုပ်ႉၸႃႇပီႇၸေး မီးႁၢင်ႈၵေႃႈဝႃႈၼၼ်တႄႉ ၶွင်ၽၢၵ်ႇလၢၵ်ႈသွင်ႇဢၼ်ဝၢင်းတႄႉ ႁဝ်းၶႃႈၵေႃႈၸူမ်း ဝႃႈၸူမ်းႁဝ်းပေႃးလႆႈမီးပီႇတီႇပၼ်ႇတီႇယိပ်းဢၼ်ဝၢင်းတႄႉ ႁဝ်းၶႃႈမုင်ႈမွင်းၸိူင်ႉၼၼ်ႁေလႄႈ ဢူႈမႄႈႁဝ်းၵေႃႈ ႁဝ်းပေႃးလႆႈႁၼ်ၸွမ်းၸိူင်ႉၼၼ်တႄႉ ၶႄႉတေပဵၼ်ဢေႃႈၶႃႈယဝ်ႉ။ ပေႃးတေဝႃႈ ႁဝ်းႁၵ်ႉသူ ႁဝ်းၶႂ်ႈလႆႈသူ ႁဝ်းတေမႃးထၢမ်သူၼႆ ဝႃႈၼႆလၢႆလၢႆ ၵႂၢမ်းၶဝ်ႈႁူၵေႃႈ ပေႃးၶဝ်ႈၸႂ်ၵေႃႈၶဝ်ႈ ပေႃးဢမ်ႇၶဝ်ႈၵေႃႈ ၶိုၼ်းဢွၵ်ႇၶိုၼ်းယဝ်ႉၶႃႈ။ မဵဝ်းဢမ်ႇၽၢၵ်ႇၵၼ်ဝႆႉၶႃႈလူးၼေႃႈ။ ဢေႃႈ ၼၼ်ႉတႄႉ ဢမ်ႇယၢပ်ႇသင်။ ပီႈမီးသင်ၵေႃႈ ပီႈတေၽၢၵ်ႇၼၼ်ႉ ၼႆတႄႉ ဢမ်ႇၸႂ်ႈၼႃႇ။ ဢေႃႈ ၸူမ်းၶႃႈဝႃႈ ပေႃးပီႈမီးသင်ၽၢၵ်ႇၼၼ်ႉ လီၸူမ်းၶႃႈယဝ်ႉ။ ၸႂ်ႈ။ ၵမ်းၼႆႉ ၶႃၽူဝ်မေးၵေႃႈ ၼွၼ်းဢဝ်ၼႂ်းႁိူၼ်းၼႆႉ လုၵ်ႈယိင်းႁႃးၼႆႉ ၶႂ်ႈမေႃဝွၵ်းၵႂႃႇမႂ်း။ ပေႃးၵၼ်ၼႆတႄႉ ၶုမ်ပိူၼ်ႈ ႁဵတ်းၼႆမႂ်း ဢုပ်ႇၵၼ် ႁင်းၶႃ ၶျွပ်ႈၶျႅပ်ႈႁူၵၼ်ယဝ်ႉၼေႃႈ။ ဢဝ်ႁူပေႃႇလၢတ်ႈတေႃႇၵၼ် ၼႂ်းလုမ်း ၼႂ်းလုမ်း ၶႃမေႃႈ ၶျွပ်ႈၶျႅပ်ႈ ၶျွပ်ႈၶျႅပ်ႈဢဝ် ၼႆၵေႃႈ မိူဝ်ႈၽုၵ်ႈၶဝ်တေဢဝ်တင်း ဢၼ်ႁဝ်းလႆႈပိုင်ႈဢိင် တင်းမူတ်းတင်းသဵင်ႈၼၼ်ႉ ၶဝ်ႈမႃးပၼ်သူၼႃႈၼႆ။ ဢေႃႈ ၸူမ်းၶႃႈ။ ၶဝ်ႈမႃးပၼ်တႄႉတႄႉၶႃႈၼႃႈ။ ပၼ်တႄႉတႄႉၼႃႈ ပႅတ်ႉလိင်ႇဝႆႉ မိူဝ်ႈၽုၵ်ႈၼႆႉ ဢၼ်ႁဝ်းလႆႈပိုင်ႈဢိင်ၼႃႈ ႁဝ်းလႆႈမႃးပၼ်သူၵႂႃႇ။ မၼ်းၵေႃႈ ပွၵ်ႈၶိုၼ်းမႃးယဝ်ႉ ၶိုၼ်းမၼ်းတႄႉ ပွၵ်ႈၶိုၼ်းမႃးလၢတ်ႈ ပၼ်ၼႆႉ မၼ်းလႆႈမႃးၽၢၵ်ႇမႄႈယိင်းၼႃႈ။ မိူင်းမႃး မိူင်းလႅင်းမႃးၵမ်းၼႆႉ လုၵ်ႉသုၵ်ႈၼေႃႈ သီတႃႁႅင်း တေႁိုဝ်လႃႇ ၶမ်ႈဝႃးဢၢႆႈ။ ဢေႃႈ ဢွၵ်ႇဢေႃႈၶႃႈ ဢွၵ်ႇဢေႃႈၶႃႈ။ ၵူၺ်းၵႃႈ ဢၼ်တႃႇမႄႈယိင်းတႄႉ ယွၼ်းဢၼ်ၶွင်ၽၢၵ်ႇလၢၵ်ႈသွင်ႇၶဝ်ဢႃႈ။ ၵူၺ်းၵႃႈ မိူဝ်ႈၼႆႉ လုၵ်ႈၸၢႆးၵေႃႈ တေၵႂႃႇႁႃ ဢၼ်ႁဝ်းၶႃႈလႆႈပိုင်ႈဢိင်မႃး တႄႇမိူဝ်ႈလႂ်ၼၼ်ႉၶႃႈယဝ်ႉ။ ၵႂႃႇႁႃမႃးၵေႃႈ ပၼ်ႇၶဝ်ႈထိူၼ်ႇၵႂႃႇၵမ်းၼႆႉ ႁႃၽိုၼ်းၼိုင်ႈ လဵဝ်ၽိုၼ်းမႃးၽႃႇၶဝ်ၵမ်းၼႆႉ ပတ်ႉပိုၼ်ႉလႅမ်ၶႅမ်ႉၶႅမ်ႉ ပေႃးႁၼ်ၽႃႇ ႁဵတ်းသွင်ၽၢၵ်ႇသွင်ၽၢၵ်ႇ ၽႃႇပတ်ႉတူဝ်မိုဝ်း ၽႃႇပတ်ႉတူဝ်မိုဝ်း မိုဝ်းၽႅဝ်ၵႂႃႇၽၵ်းတူၶိုင်ၼေႃႈ။ ၼွင်ႉ ဢေႃႈ ယင်းၶႃႈ ၼႆႉ ၶွင်ၽၢၵ်ႇလၢၵ်ႈသွင်ႇပီႈ ၸႂ်ယႂ်ႇၼႆယဝ်ႉ ၸႂ်ယႂ်ႇၼႆၼၢင်းဢိူၺ်း။ တေဢမ်ႇလဵၵ်ႉတေႃႇယႂ်ႇ ဢူႈမႄႈၵေႃႈ ၵႃႈလဵင်ႉႁဝ်းၵေႃႈ ပဵၼ်ၼႆယဝ်ႉ ပဵၼ်မႃးႁႅင်းၼႂ်းလွႆၼႆၼႃႇပီႈ။ ဢူဝ်း ၸၢင်ႈပီႈၼၢင်းၶႃႈ ၼၢင်းၵေႃႈ ၸူမ်းၸူးၸူးမႃးႁပ်ႉတႄႉ။ ဢူဝ်း ၽိုၼ်ၽႃႇလၢႆလၢႆၶႃႈၼေႃႈ။ ပဵၼ်ၼႆၼႃႇပီႈ ႁဝ်းၼႆႉတႄႉ မီးတီႈလပ်ႉတီႈလႄးၼႃႇ မီးတီႈၼႄတီႈဝႃႈ ပႆႇဝႃႈသင်လူးၵွၼ်ႇၼႃႇ တေႃႇႁဝ်းၶွင်ၽၢၵ်ႇလၢၵ်ႈသွင်ႇ ႁဝ်းၵေႃႈ ပေႃးၼႄၼႃႈၼႄလင်လႆႈယဝ်ႉ ၼၢင်းဢိူၺ်း ပီႈၸႂ်ႁဝ်းမိူၼ်ႁိုဝ်ၼႆ သူတူၺ်းဢဝ်မႆႉၼႆလႃႈ။ ၶွင်ၽႃႇၼႆႉ မူတ်းယဝ်ႉဢႃႈ ဢမ်ႇသုင်ဢမ်ႇသိမ်းၵေႃႈလႆႈ ဢမ်ႇလပ်ႉဢမ်ႇလႄးၵေႃႈလႆႈ ၸႂ်ႁဝ်းၵေႃႈ သူႁၼ်သဵင်ႈဢႃႈ။ ဢၼ်သူတီႈႁဝ်းဢမ်ႇၸၢင်ႈဝႃႈ ၼၢင်းဢိူၺ်း ပီႈ ႁၼ်ၼႃႈပႆႇႁၼ်ၸႂ်သူ ၼႆတႄႉ ဢၼ်ၼႆႉႁဝ်းၽႃႇလႄႈသူမူတ်းဢႃႈ။ ပေႃးတေၽႃႇမူႇႁူဝ်ၸႂ်ပီႈတႄႉတႄႉ ပေႃးၼႆ ႁဝ်းၵေႃႈဢမ်ႇတေလႆႈသူၵေႃႈ ၼႆတႄႉ ႁဝ်းၵေႃႈၽႃႇၽိုၼ်းၼႄၼႄသူၼႆၵေႃႈ ၸႂ်ႈၼႃႇပီႈ။ ဢူဝ်း ၸွမ်းတႄႉၸွမ်းဝႃႈၶႃႈယဝ်ႉ။ ႁဝ်းၶႃႈၵေႃႈ တေတွပ်ႇၵုင်ႇၵျေးၸူးပီႈႁဝ်းၶဝ် ႁဝ်းၶႃႈၵေႃႈတေ ပီႈၽၢၵ်ႇၵေႃႈ ၼၢင်းတေၽၢၵ်ႇၼၼ်ႉၼေႃႈၶႃႈ။ လီဢႃႈပီႈ ၼၢင်းၶႃႈလႆႈမႃး 2-3 ဝၼ်း ၼၢင်းၵေႃႈႁၢပ်ႇၶိုၼ်ႈမႃး လိူၵ်ႈဢဝ်မႃး ၶႅမ်ႉၶႅမ်ႉၶႅမ်ႉမႃး တႅပ်းလီလီငၢမ်း ႁဝ်းမႃးသိၼ်ႁူသိၼ်ႁႃ မတ်ႉလီလီ ႁၢပ်ႇထယွတ်ႈထယွတ်ႈ မိူဝ်းၽၢၵ်ႇၵႂႃႇႁိူၼ်းမၼ်းပုၼ်ႉတႄႉ။ ဢေႃႈ ၼႆၶႃႈၼႄႇ ၼႆဝႃႈ ၸႂ်ႈၶႃႈၼေႃႈ။ ပီႈၶဝ်ပိုင်ႈဢိင်ၸိူင်ႉႁိုဝ်ၵေႃႈ မိူဝ်းပၼ်ၼၢင်းၸိူင်ႉၼၼ် ၼၢင်းၶဝ်ၵေႃႈ လႆႈႁၼ်ၸိူင်ႉႁိုဝ်ၼႆၵေႃႈ လႆႈမႃးပိုင်ႈဢိင်ၸိူင်ႉႁိုဝ်ၼႆၵေႃႈ မႃးပၼ်ပီႈႁဝ်းၶဝ် ၽၢၵ်ႇပီႈႁဝ်းၶဝ် ႁဝ်းပေႃးပဵၼ်မၼ်းတီႈမၼ်းတီႈၵႅၼ်ႇၶႃႈ။ ၵူဝ်ဢမ်ႇၵႅၼ်ႇ ပေႃးပဵၼ်မႆႈၶႃႈလူး ၼႆႉ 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 မၼ်းဢမ်ႇယၢၵ်ႈတူၺ်း ဢႃးလူဝ်းၼေႃႈ ၼၢင်းယိင်းၼႆႉတႄႉ ၼႄတူဝ်ၼႄၸႂ်တႄႉၼေႃႈ မိူၼ်ၵူၼ်းၸၢႆးတႄႉ ၶိုၼ်းၵူမ်ႈလၢႆ လၢႆလိူင်ႈၼႆႉ ၼၢင်းယိင်းၼႆႉ ၼႄတူဝ်ၼႄၸႂ်လၢႆ ဢၼ်ဝႃႈမဵဝ်းၼႆႉၼေႃႈ ၸၢင်ႈႁဵတ်း ၸူမ်းမႃးၼၢင်းပီႈ ဢေႃႈ ဢၼ်ၼၼ်ႉၸႂ်ႈႁိုဝ်ၶႃႈ ပေႃးတေတေႃႉၵႂႃႇတေႃႉမႃး ၶဝ်ၵေႃႈဢၢၼ်းၽိုၼ်း 5-6 ဝႃးၼေႃႈ ပီႈႁဝ်းၶဝ် ဢၼ်ၼႆႉတႄႉ ပီႈႁဝ်းၶဝ်ၸဵဝ်းမိူဝ်း တွင်ႈမိူဝ်းထၢမ်တီႈပေႃႈတီႈမႄႈၶႃႈလႃႈ ဢၼ်ၼႆႉတႄႉ ၸၢင်ႈႁိုဝ် ပေႃးဝႃႈၼၼ်ၵေႃႈ မိူဝ်းၵႂႃႇ မိူဝ်းၵႂႃႇ ၵူၺ်းၵႃႈ ဢမ်ႇမီးငိုၼ်းမီးၶမ်းၼၼ်ႉၵေႃႈ ဢမ်ႇပဵၼ်သင်ယဝ်ႉ ဢေႃႈ ဢမ်ႇပဵၼ်သင်ၶႃႈ။ ပေႃးဢမ်ႇပဵၼ်သင်ၵေႃႈ ၸွမ်းၼင်ႇဢူႈသူၶႂ်ႈၵိၼ်ၶႂ်ႈယမ်ႉ မႄႈသူၶႂ်ႈၵိၼ်ၶႂ်ႈယမ်ႉၼၼ်ႉ ၵူၵေႃႈၵျူဝ်းၸႃးၵႂႃႇ လႆႈ 7 ဝၼ်းယဝ်ႉလူး ဢၢႆႈမိူဝ်းပၼ်မႅၼ်ႈၸဵတ်းႁၢၵ်ႇယဝ်ႉလူး မၼ်းလႆႈမႃးပၼ်မႅၼ်ႈတွင်ႈသွင်သၢမ်ႁၢၵ်ႇဝႆႉ ဢၼ်ၼႆႉမႃးတဵမ်ၵူၼ်းၼမ် တေၵမ်းၼႆႉ ဢူႈဢႃႈ ဢူႈၼႆႉ ဢၢႆႈ ၶမ်ႈၸူဝ်ႈၼႆႉ ၵႂႃႇလႃႈ ဢူႈဢိူၺ်း ဢၼ်ႁႃးလုၵ်ႈယိင်းမၼ်းတႄႉ ယူႇႁိုင်ၵႂႃႇၵေႃႈ ႁဵတ်းၽိုၼ်းၼမ်ၵူၺ်း ဢမ်ႇႁူႉ ငိုၼ်းၼမ်တႄႉ ၶႅၼ်းၶႅၼ်းဢႃႈ ၽိုၼ်းၼမ်ၵူၺ်း ယၢပ်ႇၼႃႇ။ ၼၢင်းၵေႃႈဢဝ်မႃးၵွင်ဝႆႉၸွမ်းတလၢင်းၼႆႉ တူၺ်းၼိုင်ႈ သၢမ် သီႇ ႁႃႈ ပေႃး 3-4 ဝၼ်းၼႆႉ ဢဝ်မႃး ၵေႃႈဢဝ်မိူဝ်းၼႆႉ ပဵၼ် 7 ဝၼ်းၼႆႉ 7 ႁၢပ်ႇယဝ်ႉမႃး။ ၵူၺ်းၵႃႈ ဢၼ်ၼႆႉ ဢူႈႁဝ်း လႄႇမိူဝ်းလၢတ်ႈတေႃႇဢူႈၶဝ်ဢိတ်းၼိုင်ႈ ၼၼ်ႉ ၶဝ်မိူဝ်းလၢတ်ႈတေႃႇတင်းမႄႈၶဝ်ဢိတ်းၼိုင်ႈ။ ၶႃႈၵေႃႈၶႂ်ႈလုၵ်ႈၶူၺ်ၶဝ်တႄႉတႄႉ၊ မၼ်းၵေႃႈသမ်ႉမႃးၶႂ်ႈလုၵ်ႈပႂ်ႉဢူႈၶဝ်မႄႈၶဝ်ဢႃႈ ဝႃႈၼၼ်လႄႈ ပႆၵၢမ်ႇသၢႆႁိုဝ် ၽႂ်ၵေႃႈၶႂ်ႈႁဵတ်းလုၵ်ႈႁေလႄႈ ပေႃးသူၵူၼ်းထွင်ႇ ၶဝ်ႁၵ်ႉၵၼ်တႄႉ ဢမ်ႇပဵၼ်ၵေႃႈ ဢၼ်ၼႆႉတႄႉ ဝႃႈ မႄႈဢိူၺ်း ၶႃႈတေၸူးၸႃး ဢၢႆႈဢိူၺ်း ဢၢႆႈ ဢၼ်သူၶွင်ၽၢၵ်ႇလၵ်ႉသွင်ႇသူတႄႉ ၸႂ်ႈတႄႉၸႂ်ႈဢိူဝ်ႈ ဢၢႆႈ ဢဝ်ၽိုၼ်းတေႃႇၽိုၼ်း ၸႂ်ႈတႄႉၸႂ်ႈဝႃႈ ႁဝ်းၵူၼ်းထဝ်ႈတေႃႇၵူၼ်းထဝ်ႈ လႆႈၶဝ်ႈႁႃၵၼ်ၼႆႉ တေသင်လႃႇ မိူဝ်ႈဝႃး ႁၢႆႉ ယူႇၵူၼ်းထႆးဢႃႈ ဢူဝ်း ဝႆႉ မဵဝ်းၵူၼ်းၽၢၼ်ၼေႃႈ သထေးဢမ်ႇပူၼ်ႉလႆႈလူင်တၢင်းၵိၼ် ဢၼ်ႁဝ်းတေႁဵတ်းၼႆႉ ဢူဝ်းၵေႃႈ ဢူႈၶဝ်ၼၼ်ႉ မၵ်းၼိမ်မၵ်းပိူဝ်ႈဝႃႈ ဢဝ်ၼိမ်မိုဝ်းလႄႈ ဢဝ်ပိူဝ်ႈမိုဝ်းလႄႈ တူဝ်ဝၢင်း ဢူဝ်းၵေႃႈ ထၢမ်ၽူဝ်ထၢမ်မေးၼႆႉ ၸၢႆးႁိုဝ် မၼ်းပူၼ်ႉၼႆႉ ဢူဝ်းၶႂ်ႈႁူႉ ဢဝ်ဝႃႈၼႆ ပေႃးၼၼ်ၵေႃႈ ဢူႈၶဝ်တေႃႇၶေႃတင်းၼိမ် ၶေႃတင်းသူႇၼႆႉ ၶေႃတင်းၵိူဝ်ၼေႃႈ ၵမ်းၼႆႉ လွင်ႈငိုၼ်းလွင်ႈၶမ်းၼႆႉ မီးဢႃႈ ၶွင်မၼ်းၽၢၼ်တူဝ်သီႇပိူၼ်ႈၼေႃႈ ငိုၼ်းၶမ်းမီးတၢၼ်ႇလႂ်သေတႃႉၵေႃႈ သမ်ႉတေလႆႈႁေႃႇတွင်ႈၶဵဝ်ဢႃႈ လွတ်ႈလႄႈ ၶဝ်ပိူၼ်ႈႁဵတ်းမႃးၸၢၵ်ႇတီႈယိူင်ႈလူးၼေႃႈ ဝၼ်းၶိုၼ်းမိူဝ်းၵူၼ်းသင်ႇၵူၼ်းထၢမ်တႄႉ ၶူဝ်းၶႃႈၶီႈၶိူဝ်လူးယဝ်ႉလူး ၶူဝ်းၶႃႈၶီႈၶိူဝ်လူး ဢေႃႈ ၶဝ်ႈမႃးႁႃႉလႄႈ ၶဝ်ႈမႃးႁႃႉလႄႈ ၶဝ်ႈမႃးႁႃႉ ပီႈၼွင်ႉဢႃႈလႄႈ ၵွႆးၵွႆးၶႃႈၼႆႉၼေႃႈ ဢေႃႈ ပီႈၼွင်ႉတၢင်းဢွၵ်ႇဝဵင်းႁဵင်သဵင်ၶႃႈယဝ်ႉ မိူဝ်ႈၼႆႉမႃးယၢင်ႇၶႃႈၼေႃႈ ၶမ်ႈၼႆႉမႃးယၢင်ႇၶႃႈၼေႃႈ တူၵ်းၸႂ်လႆႈတိုၼ်ႇၵႄႈႁဝ်းၶႃႈတႄႉ ဢမ်ႇၸႂ်ႈႁိုဝ်ၶႃႈၼေႃႈ ဝႃႈလႃႈမႃးလႄႇလၢႆလၢႆၶႃႈ တေႃႈတေဝႃႈမႃးၶၢႆၵေႃႈ ၶႃႈဢမ်ႇမီးဢၼ်သိုဝ်ႉၶႃႈ သူၸဝ်ႈမႃးၶၢႆၵေႃႈ ဢမ်ႇမီးဢၼ်သိုဝ်ႉ သူၸဝ်ႈမႃးသိုဝ်ႉ သမ်ႉဢမ်ႇမီးဢၼ်ၶၢႆဢႃႈၼႃႇ ပေႃးသူၸဝ်ႈမႃးလႄႇလၢႆ ၶဝ်ႈမႃးၶႃႈလႄႈ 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 ဢေႃႈ မႃးလႄႇလၢႆထႅင်ႈ ဢမ်ႇၸႂ်ႈၼေႃႈၶႃႈ မႃးလႄႇတႄႉ မႃးလႄႇဝႃႈၶႃႈ မႃးလႄႇ ပေႃးမီးၵႃႈမီးၶၼ် ပေႃးၶၼ်ဢၢႆႈၵွင်ႇထႄႇၵၼ်လႃႈ မၼ်းထုၵ်ႇလႄႇတူင်ႇလႄႇၶႃႈ ၵူၼ်းထဝ်ႈၶဝ်ႈႁႃၵၼ်ၼႆၶႃႈၼႆႉ ဢေႃႈ ႁေႃႇၶဵဝ်ယိင်းႁေ ႁေႃႇႁႅင်းႁွၼ်ႉၼေႃႈ ဢေႃႈ ၼွၵ်ႈလႆႈပဵၼ်တွင်ႁႃႉ တွင်ၼႆႉ ႁႅမ်ႁေႃႇၼိင်ႈၶႃႈၼႆႉ တွင်ႁႅမ်ႁေႃႇၼိင်ႈၶႃႈ ၼႂ်းတွင်ၶႃႈၼႆႉ မီးၵိူဝ်ၶႃႈၼႆႉ ႁိုဝ်ၶႃႈ ႁိုဝ်ၶႃႈ ၼိုင်ႈမႂ်ၶဵဝ်ၶႃႈၼေႃႈ ၸၢႆးႁိုဝ် တင်းၵိူဝ်ႁဝ်းၶႃႈလႄႈ တင်းၼိုင်ႈမႂ်ၶဵဝ် မိူဝ်ႈလဵဝ်ၼႆႉ ၸၢႆးႁိုဝ်ၶႃႈ ပေႃးတင်းၼိုင်ႈၼႆႉ ႁဝ်းပေႃးလႆႈသႂ်ႇၵိူဝ်ႁႂ်ႈၼႆႉ ဢၼ်ဝႃႈ လုၵ်ႈသွင်ၶိူဝ်း လုၵ်ႈသွင်ႁၢၼ်း ဝႃႈၼၼ်ၶႃႈၼႆႉ ၸၢႆးႁိုဝ်ၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈ ၵူၼ်းထဝ်ႈၶႂ်ႈလႆႈမႃးတႄႉ ဢမ်ႇၸႂ်ႈၶႃႈ၊ လုၵ်ႈၸၢႆးၵေႃႈ ၶႂ်ႈလႆႈၶႃႈဝႃႈ။ ၸႂ်ႈႁဝ်းၶႃႈ ၵူၼ်းထဝ်ႈမႃး သမ်ႉဝႃႈ ၸႂ်ႈတႄႉ ၸႂ်ႈႁဝ်းၶႃႈ မႃးထၢမ်မေးၶႃႈဝႃႈ။ ၵူၺ်းၵႃႈ သူၸဝ်ႈၵူၼ်းထဝ်ႈတႄႉ ဢမ်ႇၸႂ်ႈမေးၶႃႈၼႃႇၼေႃႈ။ ႁဝ်းၶႃႈမႃးထၢမ် ဢၼ်ပဵၼ်ပေႃႈမႄႈၼၢင်းလႄႈ တေဝႃႈႁိုဝ်ၼႆၶႃႈ။ ၸႂ်ႈတႄႉ ၸႂ်ႈမႃးၵႂႃႇထၢမ်မေးၶႃႈလူးၼႆ။ ပေႃးလႆႈၵႂႃႇထၢမ်မေးတႄႉတႄႉ ထၢမ်ဢီႇၼၢင်းသမ်ႉယဝ်ႉၼႆ ႁဝ်းၶႃႈၵေႃႈမႃးလၢတ်ႈ ၵူၼ်းထဝ်ႈတေႃႇၵူၼ်းထဝ်ႈ လႆႈၶဝ်ႈႁႃၵၼ်ၼႆၶႃႈယဝ်ႉ။ ဢေႃႈ ႁဵတ်းၼၼ်ႁႃႉၼေႃႈ။ ႁဵတ်းၼၼ်ႁႃႉ။ ၸႂ်ႈၶႃႈ။ ဢၼ်ၼႆႉပဵၼ်တီႈမၼ်ႈတီႈၵႅၼ်ႇလႄႈ တင်းၼိုင်ႈ မႂ်ႇၶဵဝ်ၼႆႉလႄႈ တင်း ၵိူဝ်ၸဵမ်လွတ်ႈ သူပ်းၵူၼ်းၼႆႉၼႆၶႃႈၼႆႉ ၸႂ်ႈၶႃႈၼေႃႈ။ တေဝႃႈႁိုဝ်ၶႃႈလႃႇ။ ၶိင်ႇပိူၼ်ႈမွၵ်ႇၵေႃႈမွၵ်ႇ ၶိင်ႇပိူၼ်ႈမၢၵ်ႇၵေႃႈမၢၵ်ႇၼေႃႈ။ ၸၢင်ႈႁႂ်ႈႁိုဝ် ဝႃႈႁိုဝ်လႆႈၼႃႇ။ ဢေႃႈ ပဵၼ်ၶႃႈ ပေႃႈၶႃႈၵေႃႈ ၸႂ်ႉမႃးထၢမ်တႄႉဢေႃႈ။ ၼႆႉ မၼ်းပဵၼ်ၼႆၶႃႈ ၸဝ်ႈဝႃႈ။ လူဝၼ်းၼႆႉ ၶဝ်ဢမ်ႇၸွမ်းႁူႉၶဝ်မၼ်းၼႃႇ။ ပေႃးဢမ်ႇပၼ်ဢဝ်တႄႉ ဢမ်ႇလႆႈၶႃႈ မဵဝ်းၼႆႉၼေႃႈ။ ဢမ်ႇလႆႈၼႃႇ ၵေႃႈလႆႈပၼ်ဢဝ်။ ၵေႃႈၶိုၼ်ႈၵူၺ်း ၶိုၼ်ႈပႂ်ႉ။ တၢင်းႁဝ်းၶႃႈၼႆႉ ၼၢႆးႁိူၼ်းႁဝ်းမၼ်း လုၵ်ႉယၢပ်ႇပႆ လုၵ်ႉယၢပ်ႇပႆယၢပ်ႇ ၸဝ်ႈႁူႉ လုၵ်ႉဢမ်ႇၸၢင်ႈယၢမ်ႈဝႆႉ။ ဢၼ်ၼၼ်ႉတႄႉ ၵူၼ်းသႂ်ႇၽိုၼ်းသႂ်ႇၾႆးၵေႃႈ မၼ်းႁႅၼ်းတုၵ်ႉၶတုၵ်ႉၶီၼႃႇ ပႆႇဢဝ်။ ႁဝ်းၶႃႈယွၼ်းဢဝ်မိူဝ်းၶိုၼ်ႈပႂ်ႉႁဝ်းၶႃႈဢႃႈ မိူဝ်းယူႇတင်းႁဝ်းၶႃႈ။ ဢၼ်ၼၼ်ႉတႄႉ မီးတီႈသူၸဝ်ႈဝႆႉၶႃႈ။ ဢဝ်မိူဝ်းၵေႃႈ ဢဝ်မိူဝ်း ၸၢင်ႈဝႃႈ ႁဝ်းၶႃႈတႄႉၵေႃႈ ပႆၵႅၼ်ႇလႅၼ်ႈဝႆးဢဝ်ၶႃႈ။ ၸူမ်းၶႃႈ ၸူမ်းၶႃႈ လႆႈဢဝ်လူး ၼေႃႈ။ ဝၼ်းၼႆႉၵေႃႈ မိူဝ်ႈၽုၵ်ႈယွၼ်းဢဝ် သမ်ႉမၼ်းၼႆႉ ႁိုဝ်မႃး မိူဝ်ႈၽုၵ်ႈမႃးယွၼ်းၵၼ်။ ပေႃးဝႃႈ ဢဝ်ႁေႃႇၼိုင်ႈဢွၵ်ႇၵိူၼ်း ဝႃႈ ဝႃႈတွင်းၵၼ်ယဝ်ႉၼႆ ထၢမ်ဝႃႈ ပဵၼ်သၢႆၽူဝ်သၢႆမေးယဝ်ႉၼႆၵေႃႈ ပွၵ်ႈဝႃႈ သၢႆၶိုၼ်းမႃးၼႆႉ လူဝ်ႇမႃးႁႃ ၶဝ်ႈႁႃၽၵ်းမႃးယဝ်ႉ တူၺ်းၸီႉပိူၼ်ႈ ၵႃႈမီးၵႃႈပဵၼ်လႆႈၼၼ်ႉၼႃႇ။ ၵူၼ်းထၢၼ်ႇ ၵူၼ်းၽၢၼ်တေႃႇၵူၼ်းၽၢၼ် ၸႂ်ႈႁိုဝ်မႆႈၼေႃႈ မီးယၢင်ႇၵေႃႈဝႃႈၼၼ်ႉၼႆလႄႈ ဢွၼ်ၵၼ်မႃးယိုၼ်ႈမႃးယွၼ်း မိူဝ်းတႄႉ ၼႆၼၢင်းမိူဝ်းလူး မိူဝ်းယူႇၵၼ်ၼၼ်ႉယဝ်ႉ ၵမ်းၼႆႉ ႁိုင်ၼၢၼ်း ၽႂ်ၵေႃႈမၼ်းယူႇလူၺ်ႈ ဢၼိၵ်ႉၸမၼ်းမႄႈၽႂ်မၼ်း ဢူႈမႄႈၽၢႆႇၽူႈယိင်းၼႆႉၵေႃႈ သမ်ႉမႃးလပ်းတႃႁေၵေႃႈ လိုမ်းမိူင်း ယဝ်ႉ ဢူႈၽၢႆႇၽူႈယိင်းၵေႃႈပဵၼ်ၼၼ် မႄႈၽၢႆႇၽူႈယိင်းၵေႃႈပဵၼ်ၼၼ် လပ်းတႃသမ်ႉလိုမ်းမိူင်း ယဝ်ႉ ၵမ်းၼႆႉ ဢူႈမႄႈၽၢႆႇၵူၼ်းၸၢႆးၵေႃႈ လပ်းတႃသမ်ႉလိုမ်းႁိူၼ်းလိုမ်းယေး လိုမ်းဝၢၼ်ႈလိုမ်းသူၼ် လိုမ်းမူတ်း ၵမ်းၼႆႉ ဢဝ်ၽင်လိၼ်ပုၵ်ႇၵိၼ်ပႆယဝ်ႉၼေႃႈ ယဝ်ႉ ၶိုၼ်ႈၶႃၽူဝ်မေးၵေႃႈ ယူႇလူၺ်ႈၵၼ်ၼေႃႈ ၵမ်းၼႆႉ ႁိုင်ၼၢၼ်းၼၢၼ်း မေးမၢၼ်ႈၵိူတ်ႇလုၵ်ႈ ႁဵတ်းၼႆယူႇၼႆႉ ယူႇလၢႆၵေႃႈ မေးၵေႃႈ ၵႆႉမေးမၢၼ်ႈတိၵ်းတိၵ်း မၢၼ်ႈၵိူတ်ႇတိၵ်းတိၵ်း မၢၼ်ႈၵိူတ်ႇၵေႃႈဢမ်ႇပႃး ပေႃးၵိူတ်ႇၵေႃႈ မၢၼ်ႈၵိူတ်ႇ သၢမ်ၵေႃႉဝႃႈ လုၵ်ႈၼႆႉ မီးသၢမ်ၵေႃႉယဝ်ႉ။ ဢူဝ်း ၵမ်းၼႆႉ ဢၢႆၼႆႉၼႆႉ မၼ်းယူႇလူၺ်ႈသင်၊ ယူႇလူၺ်ႈဢၵုသလၵၢမ်ႇ၊ မၼ်းယူႇလူၺ်ႈဢၵုသလၵၢမ်ႇတႃႉ ၼေႃႈ။ မိူဝ်ႈၸၢတ်ႈၵွၼ်ႇၼၼ်ႉ ၵွပ်ႈပိူဝ်ႈလႆႈမေႃလၵ်ႉတဵမ်ပိုင်းလႄႈ ၸၢတ်ႈၼႆႉၼၼ်ႉ ပႆႇမႃးမီးၵမ်းလဵဝ်။ ဢၼ်တႃႇၼၵုသူဝ်ႇ သီႇလၵုသူဝ်ႇ လႆႈထွမ်ႇလိၵ်ႈထွမ်ႇတြႃး ၸၢတ်ႈၵွၼ်ႇၼၼ်ႉ ပႆႇပၼ်ၵမ်းလဵဝ်။ ၼၢၼ်းႁဵတ်းၵေႃႈၼၢၼ်းႁၼ်၊ ၼၢၼ်းႁဵတ်းၵေႃႈ ၼၢၼ်းယွၼ်းၵေႃႈၼၢၼ်းပၼ်၊ ၼၢၼ်းႁဵတ်းၵေႃႈၼၢၼ်းႁၼ် ၼေႃႈ၊ ၼၢၼ်းႁႃၵေႃႈၼၢၼ်းလႆႈ၊ ၼၢၼ်းၶႆႈၵေႃႈၼၢၼ်းၶိုတ်း ၼေႃႈ။ ၸႂ်ႈႁိုဝ်။ ၵွပ်ႈပိူဝ်ႈ မိူဝ်ႈတႄႇၸႃႉၵေႃႈ မၼ်းပဵၼ်ဢၵုသူဝ်ႇမၼ်းတင်း ၵမ်းၼႆႉ ၵုသူဝ်ႇပႆႇမႃးလူး။ မၼ်းဢဝ်ၶတ်းၸႂ်ၸူးၸႃးၸႅင်ႈၵဝ်ႇ ႁႃလဵင်ႉမေး ႁႃလဵင်ႉမေး ဢမ်ႇၵႃး ႁႃပႃးလဵင်ႉလုၵ်ႈ ႁႃပႃးလဵင်ႉလုၵ်ႈလူး။ ႁႃလဵင်ႉမေး ႁႃလဵင်ႉမေး ဢမ်ႇၵႃး ႁႃပႃးလဵင်ႉလုၵ်ႈ ႁႃပႃးလဵင်ႉလုၵ်ႈလူး၊ မီးလုၵ်ႈသၢမ်ၵေႃႉလူး၊ သမ်ႉမီးမေးလူး၊ မီးမေး ဢမ်ႇၵႃး မီးလုၵ်ႈလူး။ ဢူဝ်း ႁူဝ်ၶႅမ်ႉလႆႈၼွၼ်း ႁူဝ်ၶွၼ်း ပေႃးဢမ်ႇလႆႈယူႇတႄႉၵေႃႈ လႅၼ်ႈသၢႆႉ လႅၼ်ႈၶႂႃ လႅၼ်ႈႁႃ လႅၼ်ႈသွၵ်ႈ ပေႃးဢမ်ႇလႆႈ ပေႃးဢမ်ႇႁႃလႆႈၵေႃႈ တေဢမ်ႇလႆႈၵိၼ်တႄႉ၊ ပေႃးဢမ်ႇႁႃလႆႈၼႆ လွၼ်ႉႁၢမ်ႈႁႆႈလူး၊ မေးတေဢမ်ႇႁႆႈၵေႃႈ သမ်ႉၸႂ်လမ်လူး။ ပေႃးဢမ်ႇလႆႈမႃးၼမ် ဢမ်ႇပေႃးၵိၼ်ၵူႈၵေႃႉလူး ၼေႃႈ။ ပေႃးလႆႈမႃးႁုင်သေႃးသေႃးလႄႈ ၵိၼ်သွင်သၢမ်ၵေႃႉ သမ်ႉဢမ်ႇပေႃးလူး။ မိူဝ်ႈလႂ်ႁႂ်ႈလႆႈ ႁႂ်ႈမႃးတဵမ် ပဵၼ်တဵမ်သၢပ်ႇတဵမ်တႅမ်ႈမႃးၵွၼ်ႇ မၼ်းၸင်ႇလႆႈၵိၼ် လီငၢမ်းငၢမ်း။ မၢင်ပွၵ်ႈၵေႃႈ တုၵ်ႉၶတႄႉတႄႉၼေႃႈ၊ မၢင်ပွၵ်ႈၵေႃႈ လႆႈၵိၼ်ၶဝ်ႈလေႃးၵူၺ်ႈ၊ မၢင်ပွၵ်ႈၵေႃႈ လႆႈၵိၼ်ၵူၺ်ႈလွတ်ႈၶဝ်ႈ ႁဵတ်းၼႆယူႇ တုၵ်ႉၶ။ လႆႈယူႇၼႂ်းသွင်တိူင်းမိူင်းၶမ်းၼၼ်ႉ ၵမ်းၼႆႉယဝ်ႉ။ မၼ်းၵေႃႈ မၼ်းၸဝ်ႈဝႃႈ မၼ်းႁႃငိုၼ်းတႄႉ ဢမ်ႇလႆႈ မၼ်းၸဝ်ႈ လႆႈတႄႉလႆႈ။ ၼိုင်ႈဝၼ်းၼၼ်ႉ လႆႈ 5 ပေႇ 5 ပေႇၵွၼ်ႇလူး။ 5 ပေႇၼႆႉ မၼ်းသမ်ႉမႃးၸႅၵ်ႇႁေ ဢမ်ႇပေႃးမီးသင်လူး။ မၼ်းဢမ်ႇၸႅၵ်ႇတႄႉ မီးယူႇ ပေႃးဢမ်ႇၸႅၵ်ႇႁေတႄႉ မီး 5 ပေႇ။ ၼိုင်ႈဝၼ်းၼႆႉ ၸႅၵ်ႇ 5 ပေႇၼႆႉ ဢမ်ႇပေႃးမီးသင်ယဝ်ႉဢႃႈ။ ပေႇမၼ်းဢဝ်ႁႄႉယၢၼ်ႇသူႇႁေလူး ဢၼ်ၵေႃႈ ပေႇႁႄႉယၢၼ်ႇသူႇဢႃႈ၊ ပေႇမႃးပၼ်ပူႇသႃႇဝႃႈ၊ ပေႇမႃးပၼ်ပႃႇပၢႆႉဝႃႈ၊ ပေႇပၼ်ၶလီယၢၼ်းမႃးဝႃႈ၊ ပေႇမႃးတွတ်ႇႁူးလွင်ႈပေႇဝႃႈ၊ မၼ်းၸၢင်ႈမီး ဝႆႉၵူႈဝၼ်း ၵူႈဝၼ်းဢႃႈ။ တုၵ်ႉၶၼႃႇ ၵူၼ်းပေႃးယွၵ်း သိူဝ်ႈပေႃးပွင်ႇ ၵမ်းလႅၼ်ႈႁွင်ႇ ၵမ်းလႅၼ်ႈၸၢၼ်း ၵမ်းလႅၼ်ႈဢဝ်ၵၢၼ်တၢင်ႇဝႃႇ ၵမ်းႁႃၵိၼ်ၸၢင်ႈပိူၼ်ႈ ၵမ်းမၢင်ၵိၼ်ၸၢင်ႈႁၢပ်ႇ ၵိၼ်ၸၢင်ႈပႃး ၵိၼ်ၸၢင်ႈၶုတ်းႁွင်ႈၼမ်ႉ ၶိုၼ်းၵၢၼ် ၺၢၼ်ႇၶွင်ၺၢၼ်ႇမၼ်းၼေႃႈ။ ပေႃးႁဵတ်းၵၢင်ဝၼ်း ၵိၼ်ၵၢင်ၶမ်ႈ ႁဵတ်းၵၢင်ဝၼ်း ၵိၼ်ၵၢင်ၶမ်ႈ ပေႃးၵုမ်ႇၵၢင်ၼႂ် ၶႅၼ်းၸႂ်ဢိတ်း ဝႃႈ ၸွၵ်း ၸွၵ်း တဝ်ႈ တဝ်ႈ သူၸဝ်ႈဢဝ်လုၵ်ႈၸၢင်ႈဢႃႈ သူၸဝ်ႈဢဝ်လုၵ်ႈလဵင်ႉဢႃႈ ႁဵတ်းၼႆတိၵ်းတိၵ်းၼေႃႈ။ ဝၢင်းၵမ်းၼႆႉ ယွၵ်ႇၶုၼ်ႁေႃၶမ်းၼႆႉ သမ်ႉႁၼ်ႁိူၼ်းၼႂ်းဝဵင်းဝႆႉလူး။ မၼ်းဝႃႈ ဢႃႈ မိူင်းၵဝ်ၼႆႉ ၵျႃႉဢေႈ သမ်ႉမႃးၼႆဝႃႈ ပိူၼ်ႈၼႂ်းဝဵင်းၵဝ်ၼႆႉ ၵူႈၶၼ်ၼႃႇ ပိူၼ်ႈမိူၼ်ၼႂ်းဝဵင်းၵဝ်ၼႆႉ ၵူႈဝၢၼ်ႈၼႃႇဝႃႈ ၼႂ်းမိူင်းၵဝ်ၼႆႉဢႃႈ။ ၶုၼ်ႁေႃၶမ်းသမ်ႉမႃးၼႆႁိုဝ် ၵေႃႈလႆႈလႄႇလၢတ်ႈလႆႈလႃႈ ၼႆဝႃႈ ၵေႃႈလႆႈလႄႇလၢတ်ႈလႆႈလႃႈ ဝႃႈမိူၼ်ၼႂ်းဝဵင်းၼႆႉ ၵူႈတီႈဢေႈ ၵေႃႈလႆႈၸုၵ်းၼိူဝ်ၸၼ်ႉႁေႃလႄႈ ၸူးပႃးတႅင်းလႄႈ ၸုၵ်းၼိူဝ်ၸၼ်ႉႁေႃၸိူဝ်းၼႆႉ မုင်ႈတူၺ်းၼႆႉ လင်ၶႅပ်းတၢပ်ႈၵၢပ်ႈၼႆႉ ဢႃႈ လူႇလူႇ ပိူၼ်ႈလႄႈၵေႃႈ ယၢပ်ႇၵိုတ်းတူၺ်းၼႆႉ ၸႃႉတီႈလူးၼႆႉ ႁဝ်းၵေႃႈပဵၼ်တၢၼ်းပဵၼ်တၢၼ်း ႁဝ်းၵေႃႈပၼ်ပၼ်ပဵၼ်ပဵၼ် ဢဝ်ပဵၼ်ဝဵင်းၸဝ်ႈဝဵင်းၶုၼ် တၢၼ်းၶုၼ် ႁဝ်းၵေႃႈၶဝ်ႈသူႇသလၢတ်ႈတႄႉဝႃႈ မိူင်းႁဝ်းၼႆႉ ၸႃႉတႄႉ ဝၢၼ်ႈလႂ်တေပဵၼ်ၼႆ လႂ်တေပဵၼ်ၼႆ ၸွင်ႇႁွင်ႉဢဝ် ဢမၢတ်ႈလူင်မႃး ဢမၢတ်ႈလူင် သူႁဵတ်းလိၵ်ႈသၢင်ႈလႃႈ လိူဝ်ၼႆႉ 7 ဝၼ်း ႁဝ်းတေလူင်းလႄႇၵိၼ် လႄႇငႅၵ်ႈ လႄႇတူၺ်း တီႈယူႇတီႈသဝ်း ၵျွင်းၵႃႇၽၵၢႆႇ ၶၢဝ်ႇၵိၼ်ၵူၼ်းထၢမ် တၢင်းၼွၵ်ႈဝဵင်းၼႆႉ ၼႂ်းဝဵင်းၼႆႉ မၼ်းၵႂႃႇၵၼ်မွၵ်ႈၵႃႈႁိုဝ်ၼႆ ႁဝ်းၵူၼ်းၸဝ်ႈၶႂ်ႈႁၼ် သူႁဵတ်းလိၵ်ႈပၼ်ၵႂႃႇလႃႈ ၼင်ႇၼၼ်သမ်ႉပေႃး တေၵိုင်ႇႁပ်ႉၵိုင်ႇဢၢပ်ႈ ႁဝ်းၵူၼ်းၸဝ်ႈလီၼၼ်ႉ ၼေႃႈ လီၶႃႈၸဝ်ႈ လီၶႃႈ ၶိင်းဢမၢတ်ႈၶဝ်ၵေႃႈ ႁဵတ်းလိၵ်ႈသၢင်ႈဝႃႈတႄႉ သိၵ်ႈသၢင်ႈၵႂႃႇ ႁူဝ်ၵၢင်ႉႁူဝ်ၵႄႇ သႄႉၵႂႃႇ ၸဝ်ႈဢိူင်ႇၸဝ်ႈယွင်းၶဝ် ၶိုၼ်းဢွၼ်ၵၼ်သူႇတီႈတၢင်းသွၼ်ႉတၢင်းၼၼ်ႉၼႃႇ။ ပေႃးတီႈထႅဝ်ၵၢင်ႁဝ်းၼႆႉၵေႃႈ ၶၢင်ႉလႆႈဢမ်ႇလႆႈ ဢမိင်ႉမႆႈ ၶႂ်ႈလႆႈသူပ်းၵၼ်ဝႆးဝႆး လိူဝ်ၼႆႉ 7 ဝၼ်း ၸဝ်ႈၶမ်းတေလူင်းလႄႇယူႇ ပေႃးလိၵ်ႈၽႅဝ်မႃးႁိူၼ်းပူႇၵၢင်ႉႁဝ်း မႃးလိၵ်ႈသၢင်ႈၽႅဝ်ၼႆႉၵေႃႈ ဢမိင်ႉလူင်းၼႆႉၵေႃႈ သေႃႇ ၶဝ်ၵေႃႈ ယူႇၸၢၼ်းၽႂ်ၸၢၼ်းမၼ်း ႁိူၼ်းၽႂ်ႁိူၼ်းမၼ်း ၵိဝ်ႇၽႂ်ၵိဝ်ႇမၼ်း သေႃႇႁူဝ်တေႃႇႁၢင်ၼၼ်ႉၼႃႇ။ ပေႃးဝၼ်းၼႆႉ ယႂ်ႇဢိတ်းၼႆႉၵေႃႈ သေႃႇႁူဝ်တေႃႇႁၢင်၊ ပေႃးဝၼ်းလဵင်ႉၵေႃႈ ယူႇၵၢင်ၸၢၼ်းၼႆႉ ပတ်ႉၶိုၼ်းၼႆႉ သေႃႇ ၶွင်ဢိူၺ်း ဝႃႈၼႆဝႃႈ။ လိူဝ်ၼႆႉ 7 ဝၼ်း ၸဝ်ႈၶုၼ်ႁေႃၶမ်း တေလူင်းလႄႇၵိဝ်ႇ တေလူင်းလႄႇဝၢၼ်ႈ တေလူင်းလႄႇသဵၼ်ႈတၢင်းသၢႆတၢင်း ဢမ်ႇဝႃႈဝၢၼ်ႈယၢင်း ဢမ်ႇဝႃႈဝၢၼ်ႈတႆး ဢမ်ႇဝႃႈဝၢၼ်ႈထႆး ဢမ်ႇဝႃႈလိုဝ်ႈဝၢၼ်ႈလႅင်း ဝၢၼ်ႈသႅၼ်း ဝၢၼ်ႈၶၢဝ် ဝၢၼ်ႈၶႃႈ မူတ်းလႄႈ ၵေႃႈမူတ်းသိုဝ်ႈ တင်းမူတ်းတင်းသဵင်ႈ ၵေႃႈလႆႈၽႂ်သဵင်ႈပႃး ၼႃႈတၢင်း 6 ဝၼ်းၼႆႉ ဢွၼ်ၵၼ်တီႈ ဢွၼ်ၵၼ်ပတ်း ဢွၼ်ၵၼ်ၽဵဝ်ႈ ယႃႇပေယူႇၸမ်တၢင်း ယႃႇၶီႈၸမ် သဵၼ်ႈတၢင်းတၢင်းပႆ ဢွၼ်ၵၼ်ၵျူဝ်းၵျႃး ႁႂ်ႈလႆႈၸွၼ်ႉ ႁႂ်ႈလႆႈႁဵတ်း ဝႃႈၵူၼ်းပဵတ်း ဝႃႈၵူၼ်းၵႆႇ ႁႂ်ႈလႆႈၶႆႇၵၼ် ၼႂ်းလုၵ်းၼႂ်းယွမ် ၵႆၵႆ ယႃႇပေဝႆႉသဵၼ်ႈတၢင်းသၢႆတၢင်း ပိူၼ်ႈၸဝ်ႈႁေႃၶမ်းႁဝ်းတေၵႂႃႇ ယႃႇပေႁႂ်ႈမၼ်းတူႇ ယႃႇပေႁႂ်ႈမၼ်းမဵၼ် ယႃႇပေႁႂ်ႈမၼ်းပဵၼ် တီႈဢၼ်လီလီတူၺ်းၼၼ်ႉ ယႃႇပေႁႂ်ႈမီးႁဵတ်းၵၢၼ် ၸဝ်ႈၶမ်းႁဝ်းတေလႄႇ ပေႃးဝႃႈႁဵတ်းၼႆလႄႈ ဢမိင်ႉသၢင်ႈယဝ်ႉလႄႈ သေႃႇယဝ်ႉလႄႈ သုမ်ႇႁဵတ်းၸွမ်းမၼ်းၼႆတႄႉ တေလႆႈသိမ်းငိုၼ်းသိမ်းယေးပႅတ်ႈ တေလႆႈသိမ်းပႅတ်ႈ ၼႃႈတီႈလၵ်းထၢၼ် မႃးႁိူၼ်းၵူၼ်းၽၢၼ် မႃးႁိူၼ်းၵူၼ်းမီး ပေႃးဝႃႈၸွမ်းၼင်ႇဢမိင်ႉၼႆႉ ပေႃးဢမ်ႇတီႈၽဵဝ်ႈပတ်းတႄႉဢမ်ႇလႆႈ သေႃႇပၼ်ၼႆၼႆႉ ပိူၼ်ႈၽဵဝ်ႈၽဵဝ်ႈပတ်းပတ်း ထူၼ်ႈၼွင်ႉၼွင်ႉၼႆႉ ၽဵဝ်ႈၽဵဝ်ႈပတ်းပတ်းႁေယဝ်ႉ ၼႆၵေႃႈ လႆႈ 7 ဝၼ်းမႃး ပေႃးလႆႈ 7 ဝၼ်းမႃး သဵင်ၵူၼ်းၼႆႉ ပိုတ်ႇတူၺ်း ၸဝ်ႈႁေႃၶမ်းလူင်းၵိဝ်ႇ ၵိဝ်ႇဝႆႉ ဢမ်ႇၸႂ်ႈႁိုဝ် ၵမ်းၼႆႉ ၵူၼ်းၼႆႉ ၶႂ်ႈလိုမ်းၵႂႃႇ ပဵၼ်ၶႅၵ်ႇ ပဵၼ်ၶႅၵ်ႇ ၵႃႈၵမ်းၼႆႉ မေႃၼႃႇလူး ဢုပ်ႇၵၼ်ၼၼ်ႉၼႃႇ။ ယိင်းလူၺ်ႈဝႃႈ သဵင်ၵူၼ်းလူင်ဝႃႈၼႆ ပၼ်လူင်ဝႃႈၵၼ်။ ၸဝ်ႈၶုၼ်ႁေႃၶမ်း တေလူင်းၼႆႉ ပၼ်သတိၵူၼ်းမိူင်းၼႃႇ။ ၸၢၼ်ႈၼႂ်းဝဵင်း တေယိၼ်းတၢင်းၵႂႃႇ သဵင်မွင်းတူၼ်းၶမ်း မွင်းၼိူဝ်ႁေႃၼႆႉလူး။ ၶဝ်ဝႃႈ ယႂ်ႇမေႃး မၼ်းၸႂ်ႈသဵင်မွင်းတူၼ်း ၸဝ်ႈၼိူဝ်ႁေႃၼႆႉ သဵင်မွင်းတူၼ်းၶမ်း ၸႂ်ႈႁိုဝ်။ ပေႃးၼႆတႄႉ ၸဝ်ႈတေႁၢင်ႈၶိူင်ႈႁၢင်ႈၶူဝ်း တေလူင်းၼႆႉ ယႂ်ႇမေႃးလူႁၼ် မေႃးလၢႆၵမ်း ႁူယိူင်ႈ ပေႃးၸဵတ်းၵမ်းလူင်း ႁႄႉႁူၺ်ႈႁႅင်းၶဝ်ထွတ်ႇ ပေႃးယဵၼ်တင်းဝဵင်းမိူင်း ၸဝ်ႈတႄႉဢိူဝ်ႈ ၸဝ်ႈတႄႉဢိူဝ်ႈ ၼႆဝႃႈ ႁၢင်ႈၶိူင်ႈႁၢင်ႈၶူဝ်းလႄႈ ဢဝ်မွၵ်ႇဢဝ်ၽႃးလႄႈ ဢဝ်ၼမ်ႉၵတ်းၼမ်ႉယဵၼ်ႁဝ်းလႄႈ ဢဝ်ၼမ်ႉဢူတ်းၼမ်ႉႁွမ်ႁဝ်းလႄႈ ၵႂႃႇပိူၼ်ႈၼႃႈၵိူတ်ႇ ၽႂ်ၼႃႈၵိူတ်ႇမၼ်းလႄႈ ၼႆႉၸဝ်ႈလူင်းဢဝ်မႃးၼႆႉ ၸဝ်ႈလူင်း သဵင်မွင်းတူၼ်းၶမ်းလူင်းဢွၵ်ႇဢဝ်လူး။ ၶုၼ်ႁေႃၶမ်းၵေႃႈလူင်းတႄႉ ၶီႇၸၢင်ႉမင်ႇၵလႃႇလူင်း လူင်းလူး မႃးၸွမ်းတၢင်းၼေႃႈ။ မူႇထၢမ်ယိပ်းယၢမ်း ၵမ်ၵွင်ႈငဝ်းငမ်း ၵမ်ၵွင်ႈသင် တႄႉတၵႄႉတၶၢၼ်ၼႃႇလူး။ ႁဝ်းပေႃးပဵၼ်တူၼ်ႈပတိသႃႇ လဵၵ်ႉဝႆႉလူး မိတ်ႈၽၵ်း ၵွင်ႈၵွတ်ႇၶွႆႈ လႅဝ်ပႃး ၵွင်ႈယၢဝ်းဝႅၵ်ႇ ပႃးထူင်ယၢမ်းထူင်ၸိုဝ်ႈၼႆႉ ၵူၵ်းၵူၵ်းၵၵ်ႉၵၵ်ႉ သွင်ၽၢၵ်ႇၶၢင်ႈၼႆႉ ပဵၼ်သွင်ငႃးလူင်းမႃး မၼ်းၸဝ်ႈလႆႈၶီႇၸၢင်ႉၵႂႃႇ မၢတ်ႈၽွင်းမိူင်းၶဝ် ၸွမ်းၵႂႃႇၸွမ်းလင်ၼႃႇ ၵႃႈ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  ၵမ်းၼႆႉ ပိူၼ်ႈလႆႈ ဢူး ပိူၼ်ႈလုၵ်ႉႁၢမ်းလုၵ်ႉတွၼ်ႈၸွမ်းတၢင်းၼႆႉတႄႉ ဢမ်ႇၸၢင်ႈဝႃႈယဝ်ႉဢႃႈ လုၵ်ႉၵူမ်ႈၵူမ်ႈၵႂၢမ်းၵႂၢမ်းၼႆႉတႄႉ လုၵ်ႉၼမ်ႉဢူၵ်းၼမ်ႉႁွမ်ၼႆႉတႄႉ ဢမ်ႇၸၢင်ႈၶႆႈဢႃႈ။ ဢၢႆႈတုၵ်ႉၵတႃႇသမ်ႉဝႃႈ မွၵ်ႇမီးဝႃႈ ၼၢင်းဢိူၺ်း ၼႆဝႃႈၼေႃႈ ၼႆႉၸႂ်ႈၼၢင်းၶဝ်ဢိူၺ်း ၼႆဝႃႈ ဝႆႉၵႃႈႁဝ်းၵေႃႈ တေလုၵ်ႉၵႂႃႇၵိၼ်ၸၢင်ႉ ႁဝ်းတေၵႂႃႇ ၶၼ်ၶၼ်ဝႆးဝႆး ၵူႈပေႃးၸဝ်ႈႁေႃၶမ်းလူင်းလႄႇၶဵဝ်ၼႆႉ ၵူဝ်ၽႃႇၶဝ်ၸဝ်ႈ ၵူဝ်ၽႃႇသီႇၼႃႇသၢႆတၢင်းၶဝ်ၸဝ်ႈ ၵူဝ်ၶမ်းၼႃႈၵၢႆတႃၶဝ်ၸဝ်ႈ ႁဝ်းတေၵႂႃႇႁဵတ်းတႄႉၼႃႇ။ ၵႂႃႇႁဵတ်းတႄႉလႃႈ ဝႆႉၵႂႃႇ ၸႂ်ႁိုဝ် ၶူဝ်းယွၵ်းၼႃႇၼႆႉၵေႃႈ ယႃႇလူင်းဢဝ် ၶူဝ်းၵဝ်ႇၼႃႇၵေႃႈ ယႃႇလူင်း လူလူင်းတူၺ်းဢဝ်ၼေႃႈ ယဵၼ်တဵတ်ႈယူႇယဝ်ႉလူး ဝႃႈၼႆ မၼ်းသင်ႇဝႆႉၸိူင်ႉၼၼ် တင်းလုၵ်ႈတင်းလၢင်း မၼ်းသင်ႇဝႆႉ မၼ်းဢဝ်ၵႂႃႇ ၽိူဝ်ႇၵႂႃႇပေႃးလႆႈႁိုဝ်ၸႂ်လၢႆးမၼ်းဢဝ်ၵဝ်ၼႆႉ မၼ်းၵႂႃႇၼႂ်းၸဝ်ႈၽၢင်ၺႃးတႃႉ ၸဝ်ႈႁေႃၶမ်းမႃးၵမ်းလဵဝ်ဝႃႈ တူၺ်းလူး ၵေႃႈသိုဝ်ႉမၼ်းၵူဝ်ၼႃႇ ၵမ်းၼႆႉ ပေႃးၺႃးၸဝ်ႈႁေႃၶမ်း ၶီႇၸၢင်ႉမင်ႇၵလႃႇမႃး ၸူဝ်ႈပုၼ်ႉမၼ်း မၼ်းဢဝ်ၸၢင်ႈၸဵၼ်းၸႃးၸဵင်ႇ ဝႅၼ်ၶဝ်ယုင်ႈဢႃႈ ၸဝ်ႈၶုၼ်ႁေႃၶမ်းၼႆႉ တူၵ်းၶဵဝ်ၼႃႇ ၽြႃးမႃးထွမ်ႇမိူဝ်းဢိူၺ်း ၼေႃႈ လႄႈၶႃႈၸဝ်ႈ ဢီႈယၢင်ႇဝႅၼ်ၶဝ်ယုင်ႈဢၼ်ၼၼ်ႉ ဢေႃႈ ႁဝ်းၶႃႈတူၺ်းၼႆႉ ပဵၼ်ဢၢႆႈတုၵ်ႉၵတႃႇ တုၵ်ႉၵတႃႇ ၼေႃႈ ၸႂ်ႈလႄႈၶႃႈၸဝ်ႈ မၼ်းလီဢႃႈ လီယူႇၶႃႈ လီႁႅင်းဝႅၼ်ၶဝ်ယုင်ႈဢၼ်ၼၼ်ႉ ဢေႃႈ မၼ်းပဵၼ်တုၵ်ႉၵတႃႇၶႃႈ ဢၢမ်း ၸႂ်ႈ ဝႃႈၼႆ လုၵ်ႈသိတ်းၶဝ်လႄႈ ဝႅၼ်ယုင်ႈၼႃႇ ၵူႈလႄႈၵႂႃႇတူၺ်း ဢူဝ်ႈ တုၵ်ႉၵတႃႇ ဝႅၼ်ၶဝ်ယုင်ႈဢေႈ ဢူဝ်ႈ မိူင်းၶဝ်ၼႆႉ မီးၸေးၵႄႈမႃး တုၵ်ႉၵတႃႇ ၵမ်ႈၼမ်ႁႂ်ႈပွၵ်ႈ ႁဝ်းမိူၼ်ၵူၼ်းဢေႈ ၵူၼ်းၶဝ်ၸဝ်ႈ ၵူၼ်းဢဝ်မႃးတုၵ်ႉၵတႃႇၼေႃႈ ၸဝ်ႈၶႃႈၼႃႇ ၸဝ်ႈလုၵ်ႈသိတ်း ဝႅၼ်ယုင်ႈ မီးသိုဝ်ႉမႃးထၢင်ႇမႆႈ ၵေႃႈလႆႈၵႂႃႇတူၺ်း ဢဝ်ၶမ်း လၢၼ်ႇၶဝ်ယုင်ႈဝႃႈၵေႃႈမႆႈ ပေႃးလၢၼ်ႇၶဝ်ယုင်ႈဝႃႈ မၼ်းဢဝ်သၼ်ႇတိၵ်းတိၵ်းၼႆႉ ယုင်ႈယဝ်ႉ ၶူဝ်းယွၵ်းၼႃႇလူးၼေႃႈ မႂ်းယၢင်ႇၼႆႉ ဢေႃႈ ၶႃႈၶဝ်ပႆ တူၼ်ႈ မိူဝ်ႈၼႆႉ ဢေႃႈ ၶႃႈၶဝ်ပႆ တူၼ်ႈၼေႃႇတေႃႇပဵၼ်ၸဝ်ႈလီၶႃႈၼေႃႈ ၶႃႈၶဝ်ပႆ တူၼ်ႈၼေႃႇတေႃႇပဵၼ်ၸဝ်ႈလီၶႃႈ။ မိူဝ်ႈပၢႆႈၵဝ်ယင်း တိၼ်မႂ်းမီးသွင်ၶွၼ် မိုဝ်းမီးသွင်ၶွၼ် တႃမီးသွင်ၶွၼ် ၵဝ်ၵေႃႈမီးသွင်ၶွၼ် ႁႃး ႁႂ်ႈဢမ်ႇလိုဝ်ႈၽႂ် ႁဵတ်းမႂ်းပၢႆႈၵဝ်၊ ၵဝ်ၵေႃႈဢမ်ႇလိုပ်ႈဢမ်ႇလမ်းမႂ်း ႁဵတ်းမႂ်းပၢႆႈၵဝ်။ ၼေႃႈ ၼေႃႈ တီႈၶႃႈၸဝ်ႈ ၵၢမ်ႇတၢၼ်ႇ မုၼ်ၵေႃႈဢမ်ႇတၢၼ်ႇ ၵၢမ်ႇၵေႃႈဢမ်ႇတၢၼ်ႇ ဢၼ်တူဝ်တႄႉ ၶႃႈၶႂ်ႈတီႉၸဝ်ႈၵွၼ်ႇၶႃႈဢေႃႈ၊ ၵေႃႈမၼ်းတၢၼ်ႇၵၼ်ၶႃႈဢေႃႈ။ တူဝ်ၶႃႈၶဝ်တႄႉ ယႂ်ႇၶႃႈ ၵေႃႈၵၢမ်ႇၵေႃႈဢမ်ႇပဵင်းၵၼ် မုၼ်ၵေႃႈဢမ်ႇပဵင်းၵၼ်ၶႃႈဢေႃႈ။ မႂ်းၵူၼ်းမဵဝ်းႁင် ဢေႃႈ ၶႃႈၶဝ်ပဵၼ်တုၵ်ႉၵတႃႇၶႃႈ တုၵ်ႉၵတႃႇ။ တုၵ်ႉၵတႃႇၼႆႉ မီးၸိူဝ်ႉမီးၶိူဝ်းႁႃႉ။ ဢေႃႈ မီးၸိူဝ်ႉမီးၶိူဝ်းမၼ်းၶႃႈ။ ႁဵတ်းမီးၸိူဝ်ႉမီးၶိူဝ်း ႁဵတ်းမႂ်းပဵၼ်တုၵ်ႉၵတႃႇ။ ပဵၼ်ၶႃႈ မီးတီႈၵုသူဝ်ႇ ဢၼ်ပိူၼ်ႈဝၢင်းၶႃႈ၊ မီးတီႈၵုသူဝ်ႇၶႃႈလႄႈ ဢၵုသူဝ်ႇ ဢၼ်ဝၢင်းၶႃႈ။ ပေႃးယူႇလူၺ်ႈတၢင်းၵုသူဝ်ႇၼႆႉ ပဵၼ်မၵ်ႉပဵၼ်မီးၶႃႈ။ ပေႃးယူႇလူၺ်ႈတၢင်းဢၵုသူဝ်ႇၼႆႉ ပဵၼ်ႁီးပဵၼ်ၽၢၼ်ၶႃႈ။ ဢၵုသူဝ်ႇၼႆႉ ပၼ်ႁီးပၼ်ၽၢၼ်ၶႃႈ။ ပၼ်ႁဵတ်းၵၢၼ်ၵေႃႈ ယင်းၵိၼ်ဢိမ်ႇၶႃႈၼေႃႈ။ တၢင်ႇႁူဝ်ၼေႃႈ မၼ်းပဵၼ်ဢၵုသူဝ်ႇ ပဵၼ်ၶႃႈဢေႃႈ။ ၶႃႈၶဝ် ၵူဝ်ၵၢမ်ႇၵူဝ်ဝုၼ်ၸဝ်ႈလႄႈ ၶႃႈၶဝ်ပၢႆႈ ဢမ်ႇၸႂ်ႈဝႃႈ ၶႃႈပဵၼ်ၵူၼ်းလၵ်ႉၵူၼ်းၸူၼ်ၼႃႇလႄႈ ၵူဝ်ၸဝ်ႈၵူဝ်ၶုၼ်လႄႈ ပၢႆႈ ဢမ်ႇၸႂ်ႈၶႃႈၼေႃႈ။ တၢင်ႇႁူဝ်ၼေႃႈ မႂ်းၼႆႉ ဢူႈမႄႈမႂ်းၵေႃႈ တိုၼ်းၽၢၼ်ၼႃႇႁႃႉ။ ဢေႃႈ ဢူႈမႄႈၵေႃႈ တိုၼ်းၽၢၼ်မႃးႁႂ်ႈၼႆလႄႈၶႃႈၼေႃႈ။ တၢင်ႇႁူဝ်ၼေႃႈ ၼေႃႈ မႂ်းသမ်ႉတေၵႂႃႇလႂ်ၼႆႉ။ ၶႃႈၶဝ်တေၵႂႃႇႁႃလဵင်ႉတွင်ႉလဵင်ႉသႆႈ ႁႃလူႁႃၽိုၼ်း ႁႃၶၢႆဢဝ်ငိုၼ်းၼႆလႄႈ သိုဝ်ႉထူဝ်ႇၼဝ်ႈၽိတ်ႉၵိူဝ် ၸိူဝ်းၼၼ်ႉလီၶႃႈၼေႃႈ။ လႄႈမႃးလဵင်ႉတွင်ႉလဵင်ႉသႆႈၶႃႈ။ ပေႃးၼၼ် မႂ်းၼႆႉ တေလႆႈငိုၼ်းၼမ်ၼေႃႈ။ ဢေႃႈ တီႈၼမ်လိူဝ်ဝၼ်း 5 ပီလႆႈၶႃႈ။ 5 ပီ 5 ပီၼႆႉ မႂ်းၼႆႉ ၼမ်ႁႂ်ႈၵဝ်ၵႂႃႇယဝ်ႉ ငိုၼ်းမႂ်းဢိူၺ်း။ ဢေႃႈ ၼမ်ၶႃႈၼေႃႈ၊ ယင်းမီးဝႆႉၵွၼ်ႇၶႃႈဢေႃႈ။ ႁဵတ်းႁိုဝ်လႄႈ မီးဝႆႉ၊ ၵဝ်ပဵၼ်ၶုၼ်ႁေႃၶမ်းၼႆႉ ၵဝ်ၵဵပ်းၶူဝ်ပိင်ပွၵ်ႈဝႆႉ၊ ၵဝ်ပေႃးပဵၼ်ႁေႃၶမ်းဢႃႈ။ မႂ်းသမ်ႉဝႃႈ ၼိုင်ႈဝၼ်းၼႆႉ 5 ပီ 5 ပီၼႆႉ သမ်ႉဝႃႈမီးဢိတ်းၼႆႉ ဢမ်ႇၸႂ်ႈယူႇၼေႃႈ။ လီၶႃႈၸဝ်ႈ၊ ၸႂ်ႈလီၶႃႈဢေႃႈ၊ ၶႃႈၶဝ်ဢမ်ႇမီးၶႃႈ။ မႂ်းပဵၼ်ဢမ်ႇမီး 5 ပီၼႆႉ ၶႃႈမႃးၸႅၵ်ႇၵူႈဝၼ်း ႁဵတ်းၼႆဢေႃႈ။ ၸႅၵ်ႇၵႂႃႇလႄႈၵွႆး။ ႁႄႉယၢၼ်ႇသူႇႁေပဵင်းၶႃႈ၊ ႁႄႉပူႇသႃႇႁေပဵင်းၶႃႈ၊ ႁႄႉပႃႇပႃႉႁေပဵင်းၶႃႈ၊ ဢဝ်ႁဵတ်းတၢင်းၶႆႈလီလၢၼ်ႇမႃးၼႃႇပဵင်းၶႃႈ၊ ဢဝ်တွၼ်ႈႁူးလွင်ႈႁႄႉၼႆပဵင်းၶႃႈ။ ဢေႃႈ သဵင်ႈယဝ်ႉၶႃႈလူး။ ဢႃးလူး ဢီႈသင်လႃႇၼၼ်ႉ၊ ႁဝ်းပေႃးၵႂႃႇၵူႈၽၢႆႇလႃႈ။ ႁႄႉယၢၼ်ႇသူႇၼႆႉ ဢီႈသင်တေမႃးႁႄႉၸီႉမႂ်း၊ မႂ်းႁႄႉယၢၼ်ႇသူႇ။ ဢေႃႈ ႁႄႉယၢၼ်ႇသူႇဝႃႈၼၼ်တႄႉ ဢမ်ႇၸႂ်ႈဝႃႈ ယၢၼ်ႇသူႇၽီ ယၢၼ်ႇသူႇၵူၼ်း၊ ဢမ်ႇၸႂ်ႈ ယၢၼ်ႇသူႇၼႃႈႁိူၼ်းတႃယေး၊ ယၢၼ်ႇသူႇဢၼ်ပဵၼ်မေးၵဝ်ၶႃႈၼၼ်ႉ ပႄႉၼိုင်ႈၼႆႉ တေလႆႈပၼ်မေးၵဝ်ၶႃႈဢေႃႈ။ ပေႃးမေးၵဝ်ၶႃႈၼၼ်ႉ ဢမ်ႇလႆႈၼိုင်ႈၵေႃႈ မၼ်းတေဢမ်ႇႁၵ်ႉၵဝ်ၶႃႈ။ ပေႃးမေးၵဝ်ၶႃႈၼၼ်ႉ ဢမ်ႇလႆႈၵိၼ်ၵေႃႈ မၼ်းတေဢမ်ႇၸႂ်လီတေႃႇၵဝ်ၶႃႈ။ တူဝ်မၼ်းတႄႉ ပဵၼ်မေးၵဝ်ၶႃႈ၊ ၸႂ်မၼ်းသမ်ႉတေပဵၼ်ပိူၼ်ႈၶႃႈ။ ပေႃးမၼ်းလႆႈၵိၼ်လႆႈၼိုင်ႈမႃး ဢၼ်ဝႃႈၼႆႉ မၼ်းပဵၼ်ဢၼ်ယၢပ်ႇယွၼ်းဢၼ်ၼႆႉၶႃႈဢေႃႈ။ မေးႁဝ်းယႃႇယႃႇ ဢၼ်ၼႆႉ ဢဝ်ၸိုဝ်ႈႁဝ်းၵႂႃႇၶႃႈၼႄပိူၼ်ႈ ဢဝ်ၵႂႃႇလၢတ်ႈၼႄပိူၼ်ႈ။ ပေႃးဝႃႈႁဝ်းၶႃႈလဵင်ႉဢမ်ႇလူမ်ႈ တူမ်ႈဢမ်ႇပူၺ်ႇမၼ်း ပေႃးၼႆၸိုင် ႁဝ်းၶႃႈလဵင်ႉမၼ်းလႄႈ ဢမ်ႇထိုင်တီႈထိုင်လႅၼ် ဢမ်ႇပၼ်မၼ်းလႆႈၼိုင်ႈလီ ဢမ်ႇပၼ်မၼ်းလႆႈၵိၼ်ၼႆ ပိူၼ်ႈသမ်ႉဝႃႈ ႁဝ်းဢဝ်ၽူဝ်ၼႆႉ ၽူဝ်ႁဝ်းၼႆႉ ငၢမ်းၼႃႇ ပႅတ်ႈလၢႆၼႃႇ ယွၵ်းၼႃႇ ၵႅၵ်ႉၼႃႇၼႆ ၼွၼ်းၸမ်ၵၼ်ၵေႃႈ ပဵၼ်ယၢၼ်ႇသူႇၵၼ်။ ပေႃးမေးလႄႈဢမ်ႇပၼ် ပေႃးၼႆၸိုင် မေးႁဝ်းၶႃႈၼၼ်ႉ ပဵၼ်မေးပိူၼ်ႈၶႃႈ။ ဢၼ်ၼႆႉ ပဵၼ်ယၢၼ်ႇသူႇႁဝ်းၶႃႈ။ ၸွင်ႇဝႃႈ တေလႆႈပၼ်ၶဝ်တိၵ်းတိၵ်းၶႃႈ။ ၸဝ်ႈႁဝ်း ပဵၼ်ၼႆႉ ပၼ်ယၢၼ်ႇသူႇၼႆႉ ႁႄႉပႅတ်ႈယၢၼ်ႇသူႇ ၼင်ႇႁိုဝ်တေမေးႁဝ်းၶႃႈ တေႁၵ်ႉႁဝ်းၶႃႈ။ ၸဝ်ႈ ၸဝ်ႈ ဢၼ်ၼႆႉ ၸွင်ႇဝႃႈ ပဵၼ်ၼိုင်ႈၼႆႉ ပဵၼ်ဢဝ်ႁႄႉယၢၼ်ႇသူႇၶႃႈယဝ်ႉ။ ပူႇသႃႇၼေႃႈလူး ပူႇသႃႇၼႆႉ ပဵၼ်လုၵ်ႈႁဝ်းၶႃႈဢေႃႈ ၸဝ်ႈၵေႃႈ။ ပေႃးဝႃႈ ဢူႈမႄႈၼႆႉ မီးဢမ်ႇမီးၵေႃႈ ဢမ်ႇႁူႉ ဢမ်ႇႁူႉ။ ပေႃးဝႃႈ လုၵ်ႈၼၼ်ႉ ၶႂ်ႈၵိၼ်ၼႆ တေလႆႈယူႇတၢင်းမႆႈတၢင်းလိူတ်ႇႁေလႄႈ တေလႆႈၵူႈပၼ် တေလႆႈၸိုၵ်းပၼ်ၶႃႈဢေႃႈ၊ တေလႆႈႁႃပၼ်ၶႃႈဢေႃႈ။ လုၵ်ႈႁဝ်းၶႃႈတႄႉ ပေႃးၶႂ်ႈၵိၼ်မႃးၼႆ ၶဝ်မေႃႁႆႈဝႆႉၶႃႈ။ ပေႃးၶဝ်ၶႂ်ႈလႆႈၼႆ ၶဝ်မေႃတုၵ်ႉမေႃယွၼ်းဝႆႉၶႃႈ။ သင်ဝႃႈ မေႃယွၼ်းလီလီ ယင်းပႆႇၸႂ်ႈလူးၵွၼ်ႇၶႃႈ။ ပၢႆမေႃၵိင်ႈႁေ ပၢႆမေႃႁႆႈႁေ ပၢႆမေႃတိုပ်ႉမေႃဝႅၼ် တူဝ်ႁဝ်းၶႃႈၵွၼ်ႇၶႃႈ။ တေပဵၼ်ပူႇသႃႇၶႃႈ။ ၸဝ်ႈ ပဵၼ်တၢင်းမႆႈတၢင်းလိူတ်ႇ လုၵ်ႈၵိူတ်ႇၼႂ်းတွင်ႉႁဝ်းၵေႃႈ ပၢႆမေႃပွင်ႉႁင်းႁဝ်းဝႆႉၵွၼ်ႇၶႃႈ။ ၸဝ်ႈ ပဵၼ်တၢင်းလူႇပူႇတၢင်းမႆႈလၢႆလၢႆ တေဝႃႈႁွင်ႉပူႇသႃႇၶႃႈ။ ဢၼ်ၼႆႉ တေဝႃႈ ပဵၼ်ၼိုင်ႈၼၼ်ႉ ဝႆႉပၼ်ပူႇသႃႇၶႃႈ။ ၸဝ်ႈ ဢမ်ႇၸၢင်ႈမီးၶႃႈ။ ၼၼ်ႉလူး ဢၼ်ဝႃႈ ပဵၼ်ၼၼ်ႉလူး ဝႆႉယၢင်ႇထႅင်ႈ ဢဝ်ႁႄႉပႃႇပႃႉၶႃႈ။ ၼၼ်ႉ ပႃႇပႃႉလူး ယၢင်ႇၼၼ်ႉၼၼ်ႉ ပႃႇပႃႉၼႆႉၵေႃႈ ဢမ်ႇႁူႉ ပိူၼ်ႈသပ်းၽၵ်းၶႃႈ ပိူၼ်ႈႁဵတ်းသင် မၼ်းၸႂ်ႈၶႃႈ ၸဝ်ႈႁဝ်း ဢမ်ႇၸႂ်ႈဝႃႈ ပႃႇပႃႉၼႆႉ ပိူၼ်ႈသပ်းၽၵ်းသီလူင်ၵႂႃႇၸွမ်းပၢင် ဢမ်ႇၸႂ်ႈၶႃႈ။ ပႃႇပႃႉၼႆႉ ဝႆႉသႂ်ႇပၼ်ၸဝ်ႈပၼ်ၶုၼ်ၶႃႈ။ သႂ်ႇပၼ်ၸဝ်ႈပၼ်ၶုၼ်ၼႆႉ တွင်ႈႁွင်ႉပႃႇပႃႉၶႃႈ။ ဢၼ်သႂ်ႇပၼ်ၸဝ်ႈပၼ်ၶုၼ် ၸိုဝ်ႈဝႃႈၼၼ်ဝႆႉလႃႈ ႁဵတ်းဝႃႈပႃႇပႃႉလႃႇ။ ၶုၼ်ဢၼ်ၼႆႉ ပဵၼ်ပႃႇပႃႉၶႃႈယဝ်ႉ။ ပေႃးပိူၼ်ႈဢမ်ႇသႂ်ႇလႆႈ ဢမ်ႇသၢင်ႈလႆႈ လိုပ်ႈပိူၼ်ႈၶႃႈ။ ပေႃးပိူၼ်ႈသႂ်ႇဢမ်ႇသၢင်ႈပေႉ လိုပ်ႈတႄႉၶႃႈ။ ပေႃးပိူၼ်ႈသႂ်ႇဢမ်ႇသၢင်ႈပၼ်ၶဝ် ဝႃႈၼႆ ယူႇဝၢၼ်ႈၵမ်ႉဝၢၼ်ႈ ယူႇႁိူၼ်းၵမ်ႉႁိူၼ်း ယူႇဢိူင်ႇၵမ်ႉဢိူင်ႇၼႆ ၸၢင်ႈလိုပ်ႈပႅတ်ႈၶႃႈဢေႃႈ၊ မီးႁႆႈဢဝ်ႁႆႈပိူၼ်ႈၶႃႈဢေႃႈ၊ မီးၼႃးဢဝ်ၼႃးပိူၼ်ႈၶႃႈဢေႃႈ။ မဵဝ်းၼၼ်ႉ ၸွင်ႇဝႃႈႁွင်ႉပႃႇပႃႉၶႃႈဢေႃႈ ၸဝ်ႈ။ ပေႃးသႂ်ႇပေႉၶဝ် ၸွင်ႇဝႃႈလီတႄႉၶႃႈဢေႃႈ၊ ပေႃးဢမ်ႇသႂ်ႇပေႉၶဝ် လိုပ်ႈတႄႉၶႃႈ၊ မၼ်းလႆႈပဵၼ်ပႃႇပႃႉၶႃႈဢေႃႈ ၶုၼ်ၼႆႉ။ ဢေႃႈ ၼေႃႈ ၶလီလၢၼ်ႉမၢၼ်ႈ မိူဝ်ႈဝၢင်းလူး။ ဢေႃႈ ၼၼ်ႉဢဝ်လူႇဢဝ်တၢၼ်းၶႃႈ။ ၶယီးၼႆႉ ပဵၼ်သဵၼ်ႈတႃႈသၢႆတၢင်း လၢၼ်ႉမႃႉပထရၢတ်ႈ ဝႃႈၼႆ။ ပိူဝ်ႈလွင်ႈတႄႇတၢင်းၵႂႃႇ မိူင်းၶမႃႇၼႆႉ ပၢၼ်ၼၼ်ႉ ပဵၼ်တႃႇၼႃႈႁဝ်းၶႃႈ။ တႃႇလူႇတႃႇတၢၼ်းၼႆႉ ၸၢတ်ႈၼႆႉၸၢတ်ႈၼၼ်ႉ ဝႃႈၼၼ်။ တီႈဢွၼ်ႁွတ်ႈဢွၼ်ထိုင် တီႈဢၼ်ၵတ်းယဵၼ်ၶျၢမ်းသႃႇ ပၼ်ႁွင်ႉၶယီးၼႆႉ တႃႇတေဢွၵ်ႇတၢင်းၵႂႃႇၶၢဝ်းယိုၼ်း လႄႈ ဢွၵ်ႇတၢင်းၵႂႃႇထိုင်မိူင်းၼိပ်ႉပၢၼ်ႇ ဢွၵ်ႇၼႂ်းတၢင်းသင်ႇသႃႇရဝတ်ႉ တုၵ်ႉၶတမူတ်းတင်းသဵင်ႈသေလႄႈ ဢွၵ်ႇၼႂ်းတၢင်းသင်ႇသႃႇရလူင် လွင်ႈပဵၼ်လွင်ႈတၢႆလႄႈ ပဵၼ်ဢွၵ်ႇႁွင်ႉဝႃႈၶယီး ဢၼ်ဝႃႈၼႆႉ မၼ်းပဵၼ်တၢင်းဢွၵ်ႇတင်းသဵင်ႈၶႃႈ။ ဢွၵ်ႇပူၼ်ႉမူၼ်ႉလႆႈၼၼ်ႉ တီႈၼၼ်ႈၼႆႉ ဢဝ်ႁဵတ်းၵၢၼ်တၢင်းၼႆႉၶႃႈ။ ၸဝ်ႈ ဢေႃႈ တီႈၼၼ်ႈ ဝၢင်းလူး ဝႃႈဝႆႉလႄႈၼၼ်ႉ တွတ်ႈတူၺ်းၽူႈလွင်ႈၶႃႈ။ ၽူႈလွင်ႈမႂ်းႁဵတ်းသင် တွတ်ႈတူၺ်းႁဵတ်းသင်လႃႇ တွတ်ႈတူၺ်းၼိူဝ်လူး ၵဵပ်းၵႂႃႇတႂ်ႈၼေႃႈ ပေႃးတၼ်းမႅၼ်ႈႁိူၼ်းမႂ်း။ ၸဝ်ႈၶႃႈ မၼ်းပဵၼ်သိုဝ်ႉၵိၼ်ၶႃႈ။ ၸဝ်ႈ သိုဝ်ႉၵိၼ်ၶႃႈ။ တွတ်ႈဢဝ်ၼႂ်းသူပ်း ဢဝ်ၵႂႃႇၶီႈပႅတ်ႈ တွတ်ႈဢဝ်ၼႂ်းသူပ်းၶီႈပႅတ်ႈ မိူၼ်ႁူးလွင်ႈၶႃႈ။ ဢၼ်ၼၼ်ႉ မၼ်းၵေႃႈၸၢင်ႈၵဵပ်းဢဝ်ၶႃႈ ယၢပ်ႇၶႃႈ။ ဢေႃႈ ၼႆၵူၺ်းၼေႃႈ ၼႆၵူၺ်းတီႈၶႃႈၼေႃႈ တၢင်ႇႁူဝ်ၼေႃႈ။ တုၵ်ႉၵတႃႇ မီးလႆႈ ပိူၼ်ႈႁွင်ႉဝႃႈ တုၵ်ႉၵတႃႇၶႃႈၼေႃႈ။ တုၵ်ႉၵတႃႇၼႆႉ ၽႂ်တႃႇပၼ်ၸိုဝ်ႈသူဢေႃႈ။ ဢေႃႈ ဢၼ်ၵေႃႉၼႆႉ ၵေႃႉၼႃႈတၢင်ႇတႄႉ မီးၶႃႈ။ တုၵ်ႉၵတႃႇ ဢၼ်ဝႃႈၼႆႉ ပေႃးႁႃၵိၼ်တႃႇလႂ် လႆႈၵိၼ်တႃႇၼၼ်ႉ ဝႃႈၵတ်ႉတႃႇဢေႃႈၶႃႈယဝ်ႉ။ ၸဝ်ႈ ပေႃးဢမ်ႇၵတ်ႉၵေႃႈ မၼ်းလႆႈၵိၼ်ယဝ်ႉၶႃႈယဝ်ႉ။ ပေႃးတႃႇၵၢင်ၼႂ်တႄႉ ဢမ်ႇႁႃၵတ်ႉၵေႃႈ ဢိုပ်းယဝ်ႉၶႃႈယဝ်ႉ။ တႃႇၵၢင်ဝၼ်းၵေႃႈ ပေႃးဢမ်ႇႁႃၵတ်ႉၵေႃႈ ဢိုပ်းယဝ်ႉၶႃႈ။ တႃႇၵၢင်ၶမ်ႈၵေႃႈ ပေႃးဢမ်ႇႁႃၵတ်ႉၵေႃႈ ဢိုပ်းယဝ်ႉ။ တေႃႇႁႃၵတ်ႉတႃႇလႂ် လႆႈၵိၼ်တႃႇၼၼ်ႉၼႃႇ တုၵ်ႉၵတႃႇ တုၵ်ႉၵတႃႇ ၼႆတီႈၼႆႈၶႃႈ။ ၸဝ်ႈႁဝ်း ဢေႃႈ မႂ်းယႃႇပေႃးၶႂ်ႈ ၵေႃႈတေမိူဝ်းထၢမ်ၶႃႈဝၢၼ်ႈၵူၼ်းမိူင်း ၵေႃႈတေမိူဝ်းထၢမ်ပူႇၵႄႇပူႇၵၢင်ႉၶဝ် ၵေႃႈတေမိူဝ်းထၢမ်ဢွၼ်ႇၶီႈလႄႈပႃးၶဝ် မႂ်းယႃႇမေႃ။ ပေႃးမႂ်းမွၵ်ႇဝႃႈလႆႈ ၵဝ်ၽၼ်းမႂ်းပႅတ်ႈလႃႈ။ မႂ်းမွၵ်ႇၽႂ်ၵေႃႈ ၵဝ်တိုၼ်းၽၼ်းဢႃႈၼႃႈ။ ဢေႃႈ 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 မႂ်းယႃႇမွၵ်ႇပိူၼ်ႈ ၵဝ်ၽၼ်းဢႃႈၼႃႈ။ ဢေႃႈ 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 မႂ်းယႃႇမွၵ်ႇၽႂ် ၵေႃႈတေမိူဝ်းထၢမ်ပိူၼ်ႈၼႃႈ။ ပဵၼ်ပူႇၵၢင်ႉၵေႃႈ ပေႃးမၼ်းႁူႉ ၵဝ်ၶႄႉယႃပႅတ်ႈလႃႈ။ ပဵၼ်ဢမၢတ်ႈ ပေႃးမၼ်းႁူႉ ၶႄႉထူပႅတ်ႈလႃႈ။ ၵဝ်တိုၼ်းပၼ်မၼ်းထူၵမ်းလဵဝ်၊ ၵဝ်ၶိုၼ်းၶႄႉထူပႅတ်ႈၵမ်းလဵဝ်၊ ၵဝ်တိုၼ်းပၼ်ၶိုၼ်ႈယႂ်ႇမႂ်ႇသုင်လႃႈ။ ပေႃးမၼ်းႁူႉမႃးၼႆတႄႉ ၵႂၢမ်းၵူၼ်းၽၢၼ်ၸႂ်လူးၼႆႉ ၵႂၢမ်းတႄႉၵႂၢမ်းဝႃႈလူးၼႆႉ မႂ်းဝႃႈ လီ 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 ဢၢႆႈ ဝႃႈၼႆၼႆႉ ဢွၵ်ႇၸုမ်းမႃးပႅတ်ႈ။ ၵႂႃႇႁဝ်း ၵူၼ်းၵီႈလႄႈ ၵႂႃႇၶဝ် မၢတ်ႈၽွင်းမိူင်းၶဝ် ၵႂႃႇမူႇထၢမ်းၶဝ် ၶဝ်ၵႂႃႇၽႅဝ် ၶဝ်မိူဝ်းႁႃႁေႃႁဝ်း ပတ်ႉမိူဝ်း လႄႇလူင်းမိူဝ်း ၽႅဝ်ၶဝ်ယဝ်ႉ။ မိူဝ်ႈလဵဝ်ၼႆႉ ၶဝ်ၽူႈပဵၼ်ၸဝ်ႈၵေႃႈ ၶုၵ်းၸႂ်လႆႈ ၶႆႈၸႂ်ထိုင် ၵူၼ်းႁဵတ်းၵူၼ်းသၢင်ႈ လဵင်ႉတူလဵင်ႉၸႂ် ယင်းသဵင်ႈပႃး တႃႇလီလႄႈ ၵၢၼ်လီ ၵၢၼ်လီသွင်ပႃး။ ၵူၺ်းၵႃႈ မိူဝ်ႈလဵဝ်ၼႆႉ ႁွင်ႉဢဝ် ဢၼ်ပဵၼ်ၶုၼ် မီးဢယႃႇႁိယႃႇၶၢတ်ႇ မီးဢယႃႇထိူၵ်ႈ မႃးၸူးၵၼ်ၼႂ်းလုမ်းလူင်ႁဝ်းၼႆႉ ႁဵတ်းလိၵ်ႈပၼ်ၵႂႃႇလူး ၵူႈတီႈၵူႈတၢင်း တင်ႈဢဝ်ၵၢင်ဝၢၼ်ႈၶိုၼ်ႈ ဢၼ်ပဵၼ်ငဝ်ႈဝၢၼ်ႈၶိုၼ်ႈ ၶႃႈလႆႈမႃးၵူႈၵေႃႉ မႃးၵူႈဝၢၼ်ႈ မႃးၸူးၵၼ် ၵဝ်ၶႂ်ႈထၢမ်တၢင်းႁူႉသူ ၵဝ်ၼႆႉ ပၼ်တီႈၵႂႃႇတႄႉလူး ၵႃႈပဵၼ်ၵႄႇယၢင်းၵၢင်ႉတႆးၶဝ် ၵႄႇထႆးၵၢင်ႉယူၼ်းၶဝ် ၵႃႈပဵၼ်ၵူၼ်းၼႂ်းမူႇၼႂ်းဝဵင်း ၼွၵ်ႈမူႇၼွၵ်ႈဝဵင်း ၼွၵ်ႈတၢင်းပေႇတၢင်း ၼေႃႈ ဝႃႈၶုၼ်ယၢင်းၶုၼ်ၶႄႇ ၵႃႈပဵၼ်ယူႇၼႂ်းသိုင်ႇတိူင်းမိူင်းၶမ်း ဢၼ်မၼ်းၸဝ်ႈဢုပ်ႉပိူင်ႇလႆႈၼၼ်ႉၼႃႇ မႃးႁိၵ်ႈႁိၵ်ႈ ဝႃႈၼႆလႄႈ ၵူႈၵၢင်ႉၶဝ် ပဵၼ်ၶုၼ်ပဵၼ်ၶမ်း ပဵၼ်ၵႂၢင်ႈပဵၼ်ၵႄႇ ပဵၼ်ထမ်ႇမူင်ႇ ၵိၼ်မိူင်းလၢႆ ၵဝ်လႆႈပိူၼ်ႈႁွင်ႉမႃး မူတ်း ၶုၼ်ၼႆႉ ပိူၼ်ႈပတ်းထိုင်ၵမ်းယဝ်ႉၼႃႇ မႃးၸူးၵၼ်လုမ်းလူင်မူတ်းလႄႈ ၸဝ်ႈၶုၼ်ႁေႃၶမ်းၵေႃႈထၢမ်ၵေႃႈ ဢမၢတ်ႈၶဝ်မႃးပၢင်းၵႂႃႇလူး ၼေႃႈ တီႈၶႃႈၸဝ်ႈ ၸေးၸုင်ႇဢေႃႈၶႃႈ မႃးၵူႈၸဝ်ႈၵူႈပႃးၶႃႈ ၵျႃႉမႃးႁွတ်ႈထႅဝ်သဵင်ႈဢေႃႈၶႃႈ မႃးမူတ်းႁႃႉ ၼေႃႈ တီႈၶႃႈ မႃးမူတ်းဢေႃႈၶႃႈ ၵိုတ်းထႅဝ်ၶႃႈ မၼ်းၸဝ်ႈၵေႃႈ ၵျႃႉၵႂႃႇ ႁၢင်ႈၶိူင်ႈႁၢင်ႈၶူဝ်း ဢဝ်ၶမ်းၶဝ်ႈၼႂ်းပၢင်ၵုမ်လူင်မႃးၼႆၵေႃႈ ဢၼ်ႁဝ်းလႆႈၽိတ်း သူၸဝ်ႈ ၸိူဝ်းဢၼ်မီးယႃႇႁိယႃႇၶၢမ်ႇ ဢၼ်မီးဢၼႃႇယႃႇတႃႇမူတ်းတင်းသဵင်ႈ ဢမ်ႇဝႃႈၶုၼ်ဝၢၼ်ႈ ဢမ်ႇဝႃႈၶုၼ်လိူင်ႇ ဢမ်ႇဝႃႈၶုၼ်ပိူင်ၼႂ်း မဵဝ်းၼႂ်းဝဵင်း ၼွၵ်ႈဝဵင်း ၼွၵ်ႈဝၢင်း ဢမ်ႇဝႃႈ ပဵၼ်မၼ်းၵႄႇယၢင်းၵၢင်ႉတႆး ၵႄႇထႆးၵၢင်ႉလိုဝ်း ၵၢင်ႉလႅၼ်း သႅမ်ၶိုၼ်ႈမူးသိုဝ်း ၸိူဝ်းၽႂ်မႃးမူတ်းယဝ်ႉၼေႃႈ ၼေႃႈ မႃးသဵင်ႈယဝ်ႉၶႃႈ။ မိူဝ်ႈလဵဝ်ၼႆႉ ႁဝ်းၽူႈပဵၼ်ၸဝ်ႈ မီးဢမ်ႇမီးလႄႈ တေလႆႈ သၢင်ႈလူင်းထၢမ်သူ မီးႁူႁႄႈထွမ်ႇ မီးၸႂ်ႁႄႈလႆႈဝူၼ်ႉ ၶၢင်ႈၽႂ်မၼ်း ႁဝ်းၽူႈပဵၼ်ၸဝ်ႈၵေႃႈ မီးၵၢင်ဢၼ်ၶွင်ႉ ၵိတ်ႇၶိူင်ႈၶၼ်ၶမ် ၶမ်ၸႂ်ႁဝ်း လႄႈ ၶႂ်ႈထၢမ်သူ ၵႄႈလူၺ်ႈ ပျႃႉသၼႃႇ မင်ႇၵထႃႉ ၵႂၢမ်းႁႃႈၶေႃႈ။ ၵႂၢမ်းႁႃႈၶေႃႈၼႆႉ မီးငိုၼ်း 5 ပျႄး ဢၼ်ဝႃႈၼႆႉ ႁဝ်းၵေႃႈ ၶႂ်ႈႁူႉသဵၼ်ႈတႃႈသၢႆတၢင်းမၼ်းၼႃႇ။ လႄႈ ငိုၼ်း 5 ပျႄးၼႆႉ တႃႇပျႄးၼိုင်ႈၼႆႉ ႁႄႉယၢၼ်ႇသူႇ၊ တႃႇပျႄးၼႆႉ ႁႄႉပူႇသႃႇ၊ တႃႇပျႄးၼႆႉ ႁႄႉပႃႇပႃႉ၊ တႃႇပျႄးၼႆႉ ႁဵတ်းၶယီလၢၼ်ႉမႃႉ၊ တႃႇပျႄး တွတ်ႈႁူးလွင်ႈ ဢၼ်ၼႆႉ ၽႂ်ႁူႉ၊ ပေႃးၽႂ်ဢမ်ႇႁူႉၼႆလႄႈ ဢယႃႇလူႉ ၼႃႇ ၵေႇလီၼႃႇ ပဵၼ်သၼႃႇ ဝႆႉ 7 ဝၼ်း ၽႂ်ႁူႉၼႆ မၼ်းၼႆႉ ပဵၼ်ႁႃႉ ပေႃးၵၢင်ႁူႉၵေႃႈ တေလႆႈႁဵတ်းပဵၼ်ၶုၼ်ဢိူင်ႇဢႃႈ။ ပေႃးၶိုၼ်ႈဢိူင်ႇႁူႉၵေႃႈ တေလႆႈပဵၼ်ၶုၼ် မဵဝ်းၼႆႉ ၶုၼ်လူင်ဢႃႈ။ ပေႃးဝႃႈ ၸိူဝ်းၼၼ်ႉႁူႉၼႆ တေမႃးပဵၼ်ဢမၢတ်ႈ၊ ပေႃးဢမၢတ်ႈဢွၼ်ႇႁူႉ တေမႃးပဵၼ်ဢမၢတ်ႈၵၢင်၊ ဢမၢတ်ႈၵၢင်ႁူႉ တေမႃးပဵၼ်ဢမၢတ်ႈလူင်၊ ပေႃးဢမၢတ်ႈလူင်ၵေႃႈ ႁူႉပေႃးၼႆတႄႉ တေၶိုၼ်ႈမႃးပဵင်းဢယႃႇ ႁဝ်းၽူႈပဵၼ်ၸဝ်ႈယဝ်ႉ။ ပေႃးဝႃႈပဵၼ်ၼၢင်းယိင်းဢွၼ်ႇႁူႉၼႆၵေႃႈ ပေႃးဝႃႈ ဢသၢၵ်ႈဢယွတ်ႈ တိုၵ်ႉတီႈၶႂ်ႈလႆႈၸဝ်ႈၶႂ်ႈလႆႈၽူဝ်ၼႆၵေႃႈ ပေႃးဢမ်ႇၵူဝ်ႁဝ်းၽူႈပဵၼ်ၸဝ်ႈၼႆၵေႃႈ ဢဝ်ႁဝ်းၵေႃႈလႆႈ။ ဢဝ်ၼႆၸႃႉ။ ႁဝ်းၼႆႉ ၽႂ်ၶႂ်ႈမႃးဢဝ် ဢဝ်။ ႁဝ်းၼႆႉ မႄႈႁၢင်ႉၵေႃႈ ႁဝ်းဢမ်ႇပၢႆႈ၊ မႄႈမၢႆႈၵေႃႈ ႁဝ်းဢမ်ႇသုတ်း။ ႁဝ်းၼႆႉတႄႉ ပဵၼ်သၢဝ်ၶႅၼ်း လူဝ်ႇႁိုင်လုတ်ႈ ပေႃးသူၼ်ႁႂ်ႈၶဝ်ႁူႉ။ ဝၼ်းၼႆႉ ႁိူၼ်းတီႈႁဝ်းၵေႃႈ ဢမ်ႇလူဝ်ႇ။ ၶႂ်ႈလႆႈငိုၼ်း ၶႂ်ႈလႆႈၶမ်း တေပၼ်တီႈလႂ် ဢမ်ႇဝႃႈ ဢၼ်တၢင်းႁူႉၼႆႉတႄႉ ဢမ်ႇဝႃႈၵူၼ်းယိင်း ဢမ်ႇဝႃႈၵူၼ်းၸၢႆး တင်ႈဢဝ်ၵႂၢႆးဝူဝ်း ပႄႉလႆႈၵႆႇမူ တေလႆႈပၼ်။ ပေႃးၽႂ်ႁူႉၽႂ်ႁၼ် ၵႂၢမ်းႁႃႈၶေႃႈ ငိုၼ်းႁႃႈပႄႉၼႆႉ လၢတ်ႈလူး။ ပႄႉၼိုင်ႈ ဢၼ်ဝႃႈၼႆႉ ႁႄႉယၢၼ်ႇသူႇ ပႄႉႁႄႉပူႇသႃႇ ပႄႉႁႄႉပႃႇပႃႉ ပႄႉႁႄႉၶလီႇမႃႉ ဢေႃႈ ပႄႉဢဝ်ႁဵတ်းၶလီႇမႃႉ ပႄႉၼႆႉ ဢဝ်တွတ်ႇတူဝ်ႁူးလွင်ႈ ၼႆႉ ပေႃးသူႁူႉပေႃးၼႆ လၢတ်ႈလႄႈ လၢတ်ႈလႄႈ ပေႃးဢမ်ႇႁူႉဝႃႈလႄႈၼႆႉ ဢၼ်ႁဵတ်းပူႇၵၢင်ႉၵေႃႈ ဢမ်ႇၵၢင်ႉလႆႈၼႃႇ။ ဢၼ်ႁဵတ်းပူႇလၢမ်ႇၵေႃႈ ဢမ်ႇလၢမ်ႇလႆႈ၊ ဢၼ်ႁဵတ်းပူႇႁဵင်ၵေႃႈ ဢမ်ႇႁဵင်လႆႈ၊ ဢၼ်ႁဵတ်းထမူင်ၵိၼ်မိူင်းၵေႃႈ ဢမ်ႇမိူင်းလႆႈ။ ဢၼ်ႁဵတ်းဢမၢတ်ႈၵေႃႈ တေၶႄႉပဵၼ်မိူင်းဢမူႉဝႆႉ။ ဢၼ်ၼႆႉၵွၼ်ႇ တၢမ်မၼ်းၼႃႇ။ ၶႄႉ တေလုတ်း ႁူႉ ဢဝ် ၵေႃႈၸဵၼ်ႇၸႃႇလႄႈ မၼ်းဢဝ်ယၢင်ႇၼႆႉ ၼႆႉၼႃႇ ႁူႉၵေႃႈ ဢမ်ႇႁူႉယဝ်ႉ ၵမ်းၼႆႉ ယႃႇထူးၼႆႉ တေတူၵ်းတႄႉလူး။ ၵမ်းၼႆႉ ဢမၢတ်ႈၸိုင် တေဝဵၼ်းဢမူႉၵႂႃႇၵေႃႈ လႅၼ်ႈၸႃႉယူႇ။ ၼၢႆးဢမၢတ်ႈလူင် ၶၢမ်ႇၸဵၼ်ႇၸႃႇလႆႈ ၵမ်းၼႆႉ ပေႃးပဵၼ်ၼႆတႄႉ ၸဝ်ႈၶုၼ်ႁေႃၶမ်း ဢွၵ်ႇမဵဝ်းဢွၵ်ႇဝဵင်းၵႂႃႇ ဝၼ်းၼၼ်ႉ ၵႂၢင်လႄႈ ၵႂၢင်ၵႂၢင် ၵေႃႈထၢမ် ၵႂၢင်ၼႆႉ ၵႂၢင်ၼႆႉ ၵႂၢင်ၼႆႉၼေႃႈ။ ဢွၵ်ႇၵႂၢင်ဢွၵ်ႇၼႆႉယဝ်ႉ ပၼ်ႇမႃးတၢင်းၼႆႉဢႃႈ။ ပေႃးၼႆတႄႉၵေႃႈ တေႁဵတ်းတၢင်းၶၢႆ ၼၢႆးဢမၢတ်ႈမၼ်းမီးပိင်ႇၺႃႇဢၼ်ၼိုင်ႈၵေႃႈလူး။ ၵမ်းၼႆႉ မၼ်းဢဝ် ဢၼ်ပဵၼ်ၼၢႆးႁေႃၶမ်းၵေႃႈလူး မၼ်းဢၼ်ပႅတ်ႈၶိင်းဢမၢတ်ႈလူင်ၵေႃႈ တၢမ်ၸႂ်တႄႉ။ ပေႃးဝႃႈ ၸဝ်ႈႁေႃၶမ်းဢဝ်ၼႆၵေႃႈ ဢၼ်ဢဝ်ယွၼ်းဢဝ်သူးၼၼ်ႉၼႃႇ ဢီႈတဵင်ႈတႄႉ ႁဵတ်းၼၼ်ယဝ်ႉ မၼ်းႁဵတ်းတၢင်းၶၢႆ ၶဝ်ႈမုၼ်းၶဝ်ႈၵွင်ႈ ႁဵတ်းဢၼ်ဝၢၼ်ဝၢၼ် ႁဵတ်းၶႅပ်းၶႅပ်း ႁဵတ်းၶဝ်ႈမုၼ်းၶႆႇ ၶဝ်ႈမုၼ်းၼိူဝ်ႉၵႆႇ ၶဝ်ႈမုၼ်းၼိူဝ်ႉပဵတ်း မၼ်းဢမ်ႇႁဵတ်းၼႃႇ ၵွၼ်ႇမႃးၶဝ်ႈသလွတ်ႇ ၶႄႇလႅၼ်ႇတႄႉ ၶဝ်ႈမၼ်းၼႆႉ သႂ်ႇၼႂ်းလႅၵ်ႈပႃးၼႆႉၼႃႇ ဢိင်ၵႂႃႇၼႃႇ ႁႃၶၢႆ ပေႃးပိူၼ်ႈၶႂ်ႈၵိၼ် ပေႃးလွၼ်ႉပိူၼ်ႈမႃးႁႃ သုမ်ၵိၼ် ပိူၼ်ႈဢဝ်ၵွၼ်ႇၶဝ်ႈမႄႈပႃႈၼေႃႈ ဢဝ်ၵႃႈ ပေႃးၵႂႃႇသွၼ်မွၵ်ႇၵႂၢမ်းဢဝ်ႁႃႈၶေႃႈ ၽႂ်ႁူႉ ၵေႃႈလႆႈပၼ်ၵိၼ် ဢဝ်ၵႃႈဢဝ်ႁူဝ် ႁႃႈၶေႃႈၼႆႉ ပဵၼ်ၶေႃႈပေႉပေႉ ပေႉၼိုင်ႈ ဢၼ်ဝႃႈၼၼ်ႉ ႁဵတ်းယၢၼ်ႇသူႇ ပေႉၼႆႉပဵၼ်ႁဵတ်းပူႇသႃႇ ပေႉၼႆႉႁဵတ်းပႃႇပႃႉ ပေႉၼႆႉဢဝ်ႁဵတ်းတၢင်းၶႂ်ႈလီလၢၼ်မႃႉ ပေႉၼႆႉ တွတ်ႇတူဝ်ႁူလွင်ႈ ငိုၼ်းႁႃႈပေႉၼႆႉ ဢဝ်ႁဵတ်းဢၼ်ၵွႆးၵွႆး ဝႃႈၼၼ်တႄႉ ပေႃးၽႂ်လၢတ်ႈလႆႈ ပေႃးလႆႈတီႈ ၵဝ်တေပၼ်ၵိၼ်ၶဝ်ႈမုၼ်း ပေႃးၽႂ်ႁူႉဢမ်ႇလႆႈၵိၼ် မၢင်ႁိူၼ်းမၢင်ယေးၼႆႉ လုၵ်ႈလၢၼ်ၶဝ်ၶႂ်ႈၵိၼ် ပေႃးၶႂ်ႈပဵၼ်တွင်ႉၵႅၼ်ႇ ဢူႈမႄႈၶဝ်ႁူႉဢမ်ႇလႆႈၵိၼ် တဵင်လူင်းၵႂႃႇ ၵႃႈၺႃးဢဝ်လုၵ်ႈၵေႃႈၼႆႉ ၵႃႈၺႃးႁႂ်ႈဢဝ်လုၵ်ႈ ၵႃႈၺႃးႁိူၼ်းၼၼ်ႉၼႃႇ ၵေႃႈမႃး ၶိုၼ်ႈမိူဝ်ႈၵႆၼၼ်ႉၼႃႇ တၢင်းဢွၵ်ႇဝဵင်းဢႃႈ လုၵ်ႈဢွၼ်ႇၵေႃႈ လႅၼ်ႈဢွၵ်ႇမႃး သွင်သၢမ်ၵေႃႉသေ ပိူၼ်ႈ ဢၼ်ႁွႆႈယိင်ႈၵေႃႈမီး ဢၼ်ႁွႆႈယိင်ႈၵေႃႈမီး ၵိင်းၵိင်းၵွင်းၵွင်း ၶုၼ်မႃးၼႃႇ မႃးဢၢင်ႈဢဝ်ၵိၼ်ဝႃႈ မႄႈသူမီးႁိူၼ်း ဢူႈသူမီးႁိူၼ်း ဢေႃႈ မီး ဢူႈႁဝ်းတႄႉမီး မႄႈႁဝ်းတႄႉမီး ပေႃးမႄႈသူမီးၵေႃႈ မွၵ်ႇမႄႈသူမႃး ႁႂ်ႈၵိၼ်ၵေႃႈ မၼ်းၵေႃႈ ၵေႃႉတိုၵ်ႉမိူဝ်းမွၵ်ႇၵေႃႈ သွင်ၵေႃႉ ပေႃးၸူၵ်းၵိၼ်ၼွင်ႉ သွင်မႃးၼႆႉ ၸူၵ်းၵိၼ်ယွင်ႈ ပေႃးႁူႉဢမ်ႇလႆႈၼႆ ၵေႃႈၼၢႆးၵေႃႈ ၶုၼ်ၶၼ်ဢွၵ်ႇမႃးတႄႉၼႆႉၵေႃႈ ဢလႄႈ ၵဝ်ၵိၼ်ယင်းလႃႇ ၶွင်ၸဝ်ႈမႄႈၸဝ်ႈၼၢႆးၶဝ် ၼႆဝႃႈ ဢဝ်ၵိၼ်ၵေႃႈ ၵႃႈလႆႈၶီႇၵၢင်ႈသူၼႆႉ ဢေႃႈ ယွၼ်းၵႃႈၶႃႈ ငိုၼ်းဢမ်ႇမီးၶႃႈလူး ၼႆဝႃႈ ငိုၼ်းဢမ်ႇမီးၵေႃႈ ဢမ်ႇဢဝ်ငိုၼ်း ပွင်လူး ပွင်ၵႂႃႇႁႃၶိုၼ်းၶႃႈ လဵဝ် ၵူၺ်းၵႃႈ ႁဝ်း ၸဝ်ႈၼၢႆး ၸဝ်ႈမႄႈၸဝ်ႈၼၢႆးၵေႃႈ ႁဝ်းၵေႃႈဢမ်ႇၶႂ်ႈလႆႈငိုၼ်း ႁဝ်းၵေႃႈၶႂ်ႈလႆႈ ၵႃႈမၼ်းသီႇႁႃႈၶေႃႈၵေႃႈ ဢိင်ၵဝ်ႇ ငိုၼ်းသီႇႁႃႈပဵင်းၵေႃႈ ဢိင်ၵဝ်ႇ ပေႃးသူႁူႉၼႆၵေႃႈ ၵႃႈပဵၼ်ၶဝ်ႈမုၼ်းၶဝ်ႈပွင်းႁဝ်းၸိူဝ်းၼႆႉ တေဢၢပ်ႈပၼ်လုၵ်ႈပၼ်လၢင်းသူ တင်းတူဝ်သူ ၵိၼ်ၼႆၶိင်ႇၶိင်ႇ ပေႃးဝႃႈသူဢမ်ႇႁူႉၼႆၵေႃႈ ဢမ်ႇလႆႈၼႃႇၼႆ ၵိၼ်ဢဝ်လူး ဢေႃႈ ဢၼ်လႂ်ၶႃႈၼႆ ငိုၼ်းႁႃႈပဵင်းၼႆႉ ပဵင်းႁႄႉယၢၼ်ႇသူႇဢႃႈ ပဵင်းႁႄႉပူႇသၢဝ်ဢႃႈ ပဵင်းႁႄႉပႃႇပႃႉဝႃႈ ပဵင်းႁႄႉၶလီ ဢဝ်ႁႄႉၶလီလၢၼ်မႃႉ ၶလီလၢၼ်မႃႉဝႃႈ ပဵင်းတွတ်ႇႁူလွင်ႈ တွင်းသူ ဢေႃႈ ပေႃးၵႃႈၼၼ်ႉတႄႉ မႄႈပႃႈမႄႈၼၢႆး ႁူႉၶႃႈဢေႃႈ ႁူႉၶႃႈဢေႃႈ ပေႃႈၶဝ်ၵေႃႈ တိုၼ်းသွၼ်ဝႆႉ တေဢမ်ႇလႆႈၶႃႈ ၼႆႉ ပေႃးၼၼ်ၵေႃႈ ၵိၼ်ၼႃႇ တွၼ်ႈ ၵေႃႈၶႂ်ႈႁူႉ ဢဝ်ႁိုဝ်ၵွႆးၵေႃႈ ၵမ်းၵွႆႈမွၵ်ႇလႄႈ တွၼ်ႈၵိၼ် တွင်းပေႃးပေႇမူတ်းတႄႉမႆႈ မွၵ်ႇၵေႃႈလႄႈ ၵမ်းၼႆႉ ႁိုဝ် ပဵင်းၼႆႉ ႁႄႉယၢၼ်ႇသူႇဝႃႈၼၼ်ႉ ၽူဝ်ႁႃငိုၼ်းမႃးၵေႃႈ တႃႇပဵင်းပၼ်မေးၶဝ်ဝႃႈ ပဵင်းႁႄႉပူႇသႃႇၼၼ်ႉ ဝႆႉပၼ်လုၵ်ႈပၼ်လၢင်းၶဝ်ဝႃႈ ၼႆႉသင်ၸိူဝ်ႉဝႃႈ မႄႈၼၢႆးဢဝ်ငိုၼ်းၶႃႈလူးၼႆႉ ၶႃႈၼႆႉ မိူၼ်ၽႆးႁၢင်ႈတူဝ်ၶႃႈ ၶၢၼ်ၸႂ်ယဝ်ႉၶႃႈၼေႃႈ။ သင်ၸိူဝ်ႉဝႃႈ မႄႈၼၢႆးဢဝ်ငိုၼ်း ၵူၺ်းၵႃႈ မႄႈပႃႈမႄႈၼၢႆးဢမ်ႇဢဝ်ငိုၼ်းလႄႈ ၶႂ်ႈလႆႈၵႂၢမ်းလႄႈၵေႃႈ ၶႃႈၵေႃႈမွၵ်ႇၶိုၼ်းၼႆၵေႃႈ ၶႃႈယဝ်ႉ။ ပဵင်းႁႄႉပူႇသႃႇၼႆႉ ပၼ်လုၵ်ႈပၼ်လၢင်းၶဝ်ဝႃႈ၊ ပဵင်းႁႄႉပႃႇပႃႉၼႆႉ ထၢမ်မၼ်းၸဝ်ႈပၼ်ၶုၼ်ၶဝ်ဝႃႈ၊ ပဵင်းဢဝ်ႁဵတ်းၶရိယလၢၼ်းမႃးဝႃႈၼႆ တႃႇလူႇတႃႇတၢၼ်းၶဝ်ဝႃႈ ပဵင်းတွတ်ႈႁူးလွင်ႈလႄႈ သိုဝ်ႉၵိၼ်ၶႃႈ သိုဝ်ႉၵိၼ်ၶႃႈ မႄႈၼၢႆးၵေႃႈ လႆႈၵွႆးၼေႃႈ လႆႈၵွႆးၶႃႈယဝ်ႉ ၸူမ်းမႃး ၸူမ်းမႃးၼႆ ၵိုတ်းဢိတ်းၼေႃႈ ၼၢႆးၽွၵ်ႈၶႅၵ်ႇပၼ်ၶဝ် ၸွင်ႇဢဝ်ၵေႃႈမႅၼ်ႈၼႃႇ 7 ဝၼ်းၼႆႉ တေထိုင်မိူဝ်ႈၽုၵ်ႈၵေႃႈလူး မၼ်းၵေႃႈမႃးၽႅဝ်ၼႆႉ မိူဝ်ႈၽုၵ်ႈ 7 ဝၼ်းၼႆႉၵေႃႈ မိူဝ်ႈၼႆႉ ႁဝ်းတေၵႂႃႇၵႄႈ မၢင်ႇၵထပၼ်ႁႃ ၸဝ်ႈၶုၼ်ႁေႃၶမ်း ၶႂ်ႈႁူႉၶႂ်ႈငိၼ်း ယိင်ႈၶိင်းမႃး ႁဝ်းၵႂႃႇယဝ်ႉ သူတၼ်းဢႃႈ လႆႈတၢင်းႁူႉတၢင်းလၵ်းၵေႃႈ လႆႈမႃး လႆႈ ပေႃးႁဵတ်းတူၺ်းလႄႈ သင်ႇထုၵ်ႇသူပဵၼ်ပေႃႈႁၢင်ႉၵွၼ်ႇ ပေႃးမိူဝ်ႈလႂ် မိူဝ်ႈလႂ်ပဵၼ်ယႂ်ႇၵႂႃႇၼေႃႈ။ ၸဝ်ႈၶုၼ်ႁေႃၶမ်း သူပဵၼ်ပေႃႈႁၢင်ႉၵွၼ်ႇ ၸဝ်ႈလူး။ ၼၼ်ႉၵေႃႈ ယူႇပဵၼ် လူႇလႆႈသူးငိုၼ်းသူးၶမ်း ပေႃးလႆႈသူးလႆႈၵႂႃႇလီ ပေႃးလႆႈပဵၼ်ပေႃႈႁၢင်ႉၼႆႉ မႃးလူဝ်ႇၵႂႃႇသင်တႄႉ။ ၶဝ်ဢဝ်လူး သူၵေႃႈပႅတ်ႈယဝ်ႉတႄႉ သူၵေႃႈ ပေႃးသူၵႄႈလႆႈ သူလႆႈၼႃႇ ၵဝ်ၼႆႉ ၸဵၼ်ႇၸႃႇယၢပ်ႇမႃး ထဝ်ႈၵမ်ငဝ်ႈလႆႈ ၽႂ်ထႅင်ႈလုၵ်ႈဢဝ်ယင်း ပေႃးလႆႈၵၼ်ၼေႃႈ ၸၢႆးႁိုဝ်သူဝႃႈ ပေႃးဢမ်ႇတၢႆၼႆ တေဢမ်ႇလႆႈပႅတ်ႈၵၼ် ၵူၼ်းထဝ်ႈၼႆႉ ႁဝ်းမိူဝ်းတၵ်ႉၵႂႃႇၵႂႃႇ ၼေႃႈ တီႈၶႃႈ ၶႃႈၶဝ် ၼၢႆးဢမၢတ်ႈႁူႉယဝ်ႉၶႃႈ ဢၼ်ၸဝ်ႈၶႂ်ႈႁူႉၶႂ်ႈငိၼ်းၶႃႈ မေႃၵႄႈဢေႃႈ ၶႃႈၼွၼ်းၶုၵ်းၵႄႈလႆႈ ၶႂ်ႈၸႂ်ထိုင်ဝူၼ်ႉလႆႈယဝ်ႉၶႃႈဢေႃႈ။ လႆႈဢေႃႈ လႆႈၶႃႈဢေႃႈ ပေႃးလႆႈၵႄႈလႃႈ ဝႃႈႁိုဝ် ငိုၼ်း 5 ပဵၼ်းၼႃႇ ဢဝ်ယၢင်ႇၵွႆးၵွႆး ပဵင်းႁႄႉယၢၼ်ႇသူႇ ပဵင်းႁႄႉပူႇသႃႇ ပဵင်းႁႄႉပႃႇပႃႉ ပဵင်းႁႄႉၶႆႈဝိလၢၼ်းမႃႉ ပဵင်းတွၼ်ႈတူဝ်လွင်ႈ ပဵင်းႁႄႉယၢၼ်ႇသူႇၼၼ်ႉပၼ်လုၵ်ႈပၼ် ပဵင်းႁႄႉယၢၼ်ႇသူႇၼၼ်ႉပၼ်မေးၶႃႈ ပဵင်းႁႄႉပူႇသႃႇၼၼ်ႉပၼ်လုၵ်ႈဢွၼ်ႇၶႃႈ ပဵင်းႁႄႉပႃႇပႃႉၼၼ်ႉ ထၢမ်မၼ်းၸဝ်ႈပၼ်ၶုၼ်ၶႃႈ ပဵင်း ဢဝ်ႁဵတ်းၶႆႈၵႃႈလီလၢၼ်းမႃးၼၼ်ႉတႄႉ လွင်ႈလူဝ်ႇဢဝ်ဝႆႉလူႇဝႆႉတၢၼ်းၶႃႈ။ ပဵၼ်ဝႃႈ တွၼ်ႈႁူးလွင်ႈၼႆႉ သိုဝ်ႉၵိၼ် သိုဝ်ႉၵိၼ် ၵိၼ်ယဝ်ႉၶီႈၶႃႈ။ ၸဝ်ႈၼႆႉၵေႃႈ ၶႃႈႁႃပဵၼ်ၼႆႉ မၼ်းၸႃႉ ၼၢႆးၼႆႉ ဝႃႈမၼ်းၸႃႉလူးၼႆႉ မိူဝ်ႈလႂ်လႄႈမႃး ဢေႃႈ ၶႃႈၶဝ်ၼွၼ်းဝူၼ်ႉၶုၵ်းၸႂ်လႄႈ ၸဝ်ႈၼႆႉ ဝူၼ်ႉႁိုဝ်ၼႃႇလူး ပဵၼ် 7 ဝၼ်းၼႆႉ သင်ဝႃႈလၢတ်ႈဝၼ်းၼႆႉလႄႈ မႃးမွၵ်ႇမူႇၽုၵ်ႈၸႂ် လႆႈ 7 ဝၼ်း မႃးထၢမ်ၽႂ်တဵမ်လႆႈ မႃးထၢမ်တီႈၼႆႉ ၼၼ်ႉလႄႈ မၼ်းလၢတ်ႈမႂ်းတၢႆလႄႈ မႂ်းထၢင်ႇလႆႈ မႂ်းလႆႈၵိၼ်ဢၼ်လႂ် ၸႂ်ႈၵႂၢမ်းမႂ်းလူး မွၵ်ႇလႄႈ ပေႃးမႃးမွၵ်ႇတီႈ ပေႃးၸၢင်ႈလႆႈ သူးငိုၼ်းသူးၶမ်းမႂ်း။ ဢေႃႈ ၼႆႉတႄႉ မိူဝ်ႈဝႃး ၶႃႈၶဝ်ၵေႃႈ ၵႂႃႇၵႃႉၶဝ်မုၼ်းၶဝ်ပွင်လႄႈ ၶႃႈၵေႃႈ ဢမ်ႇဢဝ်ငိုၼ်းဢဝ်တွင်းသင်လႄႈ ၶႃႈၵေႃႈ ဢဝ်ၵႂၢမ်းႁၢၵ်ႈၵေႃႈ ထၢမ်ၵႂႃႇ ထၢမ်ၵႂႃႇ ထၢမ်ၵႂႃႇလႄႈ ၵမ်းၼႆႉ မီးလွၼ်ႉသွင်သၢမ်ၵေႃႉ ၶႃႈမႃးၵိၼ် ၽိူဝ်ႇၵမ်းၼၼ်ႉလႄႈ ပဵၼ်ဢၢႆႈတုၵ်ႉၵတႃႇ ႁူဝ်ဝဵင်းတၢင်းဢွၵ်ႇၼႆႉၶႃႈၼႆႉ လႄႈ မီးမၼ်းမႃးမွၵ်ႇၶႃႈဢေႃႈ။ ပဵင်းဢဝ်ႁဵတ်းၼၼ် ပဵင်းဢဝ်ႁဵတ်းၼႆ ပဵင်းဢဝ်ႁဵတ်းၼၼ်ၼႆလႄႈ ပဵင်းႁဵတ်းယၢၼ်ႇသူႇ ဢဝ်ပၼ်မေးဝႃႈ ပဵင်းပၼ်လုၵ်ႈဝႃႈ ပဵင်းပၼ်ၸဝ်ႈပၼ်ၶုၼ်ဝႃႈ ပဵင်းဢဝ်ႁဵတ်း တၢင်းလူႇတၢင်းတၢၼ်း ပဵင်းသိုဝ်ႉၵိၼ်ၼႆလႄႈ ၶႃႈၵေႃႈလႆႈႁူႉမိူဝ်ႈဝႃး ႁႂ်ႈမၼ်းလဝ်ႈၸဝ်ႈမိူဝ်ႈၼႆႉၶႃႈၼေႃႈ။ ၸဝ်ႈ ၼႆႉတႄႉမၼ်းဢႃႈ ဢၼ်ၼႆႉတႄႉၸဝ်ႈ ၵႂႃႇႁွင်ႉမႂ်း ဢၢႆႈၼၼ်ႉ ၶဝ်ႁွင်ႉမႃး ၶဝ်ႁွင်ႉမႃး မိူဝ်းႁေႃမိူဝ်းဢၢႆႈဢေႃႈ ပႃးမႃးဢေႃႈ ဢၼ်ၼႆႉၼေႃႈ တီႈၶႃႈၸဝ်ႈ ၵဝ်ဝႃႈမႂ်း မႂ်းယႃႇမွၵ်ႇၽႂ်။ ပေႃးဝႃႈၵဝ်ႁႅမ်မႂ်းပႅတ်ႈ ဢၼ်ဝႃႈၼႆႉ ႁိုဝ် မႂ်းမွၵ်ႇမေးမႂ်းႁဵတ်းသင် မၼ်းဢမ်ႇလီမွၵ်ႇလူး။ ဢေႃႈ ၶႃႈၶဝ်မွၵ်ႇၸဝ်ႈၶႃႈလူး ၶႃႈမွၵ်ႇၸဝ်ႈၶႃႈလူး။ ၸွင်ႇၶႄႇၶႃႈဝႃႈလီ ဢမ်ႇၸႂ်ႈလႄႈ မဵဝ်းမႄႈယိင်းဝႃႈ သုတိဝႃႈပဵၼ်ယၢၼ်ႇသူႇၶႃႈလူး။ ၸဝ်ႈသမ်ႉတေဝႃႈပဵၼ်သင်ၶႃႈ ၶႃႈမွၵ်ႇၸဝ်ႈၶႃႈႁိုဝ်။ မႄႈယိင်းဢၼ်ဝႃႈၼႆႉ လၵ်ႉမႃးလဵင်ႉၶဝ် မိူဝ်ႈၶဝ်လႆႈၵိၼ်ဝႆႉၶႃႈ ၶႃႈဢမ်ႇမွၵ်ႇပိူၼ်ႈ။ ပေႃးၶဝ်ဢိုပ်းမႃးလႄႈ ၽိတ်းၵၼ်မႃးဝႃႈလႄႈ ႁႃလၵ်ႉၶွင်ၽႂ်မွၵ်ႇပိူၼ်ႈမူတ်းၶႃႈ။ ၸဝ်ႈဢိူၺ်း ၸဝ်ႈမဵဝ်းပဵၼ်ယၢၼ်ႇသူႇႁဝ်းၶႃႈ။ ၶႃႈမွၵ်ႇၸဝ်ႈႁဝ်းလူး ၸဝ်ႈႁႅမ်ၶႃႈတၢႆ ၶႃႈၵေႃႈလႆႈတၢႆၵေႃႈ ၸႂ်ႈၶႃႈ တႄႉလႆႈၶၢမ်ႇတၢႆ ၶႃႈမွၵ်ႇၸဝ်ႈလူး။ တွင်းၶႄႇဝႃႈ မဵဝ်းပဵၼ်ဢီႈသင် ၸဝ်ႈမဵဝ်းပဵၼ်ယၢၼ်ႇသူႇၶႃႈ ထိုင်ဝႃႈၶႃႈလူး။ ဢၼ်ၼႆႉမၼ်းမၢၼ်ႇၶႃႈ။ ပေႃးဝႃႈမၢၼ်ႇၶႃႈ ဝႃႈၶႃႈလူး ၸဝ်ႈၵေႃႈ လီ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 မႃး ၶဝ်ၵေႃႈဢမ်ႇႁႅမ်ၵေႃႈ ၼၼ်ႉၼၼ်ႉတႄႉၵေႃႈလီ။ ၼႂ်းဝၢၼ်ႈသူၼၼ်ႉ မီးလၢႆႁိူၼ်း။ ဢေႃႈ မီး 40 လင်ႁိူၼ်းပၢႆ ပၢႆသွင်ႁိူၼ်းၶႃႈ။ လီဢႃႈ လီဢႃႈ။ ၽူႈၵၢင်ႉဝၢၼ်ႈသူပဵၼ်ၵေႃႉလႂ်ၸိူဝ်းၼႆႉ ၼေႃႈ ၵေႃႉၼၼ်ႉၶႃႈၼႆႉ။ ႁိူၺ်း ၽူႈၵၢင်ႉဝၢၼ်ႈဢၢႆႈတုၵ်ႉၵတႃႇယူႇၼႆႉ ၼေႃႈ ၶႃႈၸဝ်ႈ။ မႂ်းဢမ်ႇလႆႈႁဵတ်းၵၢင်ႉဢႃႈမႂ်း မႂ်းဢမ်ႇလႆႈႁဵတ်းဢႃႈ။ ဢဝ်ဢၢႆႈတုၵ်ႉၵတႃႇၼႆႉ ႁဵတ်းၵၢင်ႉသူ။ မႂ်းဢမ်ႇလႆႈႁဵတ်းၵၢင်ႉဢႃႈၼႃႈ။ ဢေႃႈ ပေႃးမႂ်းမေႃၸဵၼ်းၸႃး ဢမ်ႇလႆႈႁဵတ်းဢႃႈ၊ ပေႃးမႂ်းမေႃၸဵၼ်းၸႃး မႂ်းလႆႈႁဵတ်းႁူႉ ၵႃႈၼႆႉဝႃႈ။ ဢေႃႈ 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 ဝၼ်းၼႆႉလႄႈ မၼ်းၵေႃႈ လွင်ႈလႅမ်လူင်းပၢႆႈမိူဝ်းၼေႃႈ။ ဢၼ်ၼၼ်ႉ ၸွင်ႇမိူဝ်း မၼ်းဢဝ်မိူဝ်းမွၵ်ႇလုၵ်ႈယိင်းမၼ်းၼႆႉၵေႃႈၼႆႉ။ မူႇဢိူဝ်ႈ တႃၵၢင်ႉဢူႈၼႆႉတူၵ်းၵေႃႈ မိူဝ်ႈၼႆႉ တႃၶဝ်တႄႉၵေႃႈတူၵ်း တႃၵၢင်ႉၼၼ်ႉတူၵ်းယဝ်ႉ။ မူႇဢိူဝ်ႈ သၢႆႁိုဝ်မိူဝ်းဝႃႈ ၵွႆးၵႃႈ တႃၵဝ်တူၵ်းၵၼ်ဝႆႉ မႂ်းၶိုၼ်းဢဝ်ၶိုၼ်ႈဢိတ်းၼိုင်ႈ မႂ်းၶိုၼ်းဢဝ်ၶိုၼ်ႈဢိတ်းၼိုင်ႈ မႂ်းၶိုၼ်းဢဝ်ပၼ်ၵဝ်ဢိတ်းၼိုင်ႈ လုၵ်ႈဢိူၺ်း။ ႁိုဝ်ပေႃႈ ႁိုဝ်ပေႃႈ ၸၢႆးႁိုဝ် ပိူၼ်ႈဢဝ်တုၵ်ႉၵတႃႇၼႆႉ ႁဵတ်းၵၢင်ႉဝၢၼ်ႈႁဝ်း မႂ်းၶိုၼ်းၵႂႃႇႁဵတ်းမေးမၼ်း ၵႂႃႇႁဵတ်းမေးမၼ်း မၼ်းႁဵတ်းဢီႈသင်မႃးလႄႈ မၼ်းပဵၼ်လုၵ်ႈၶူၺ်ၵဝ်ၵေႃႈႁဵတ်းၵဝ်။ တႃၵဝ်ၼႆႉ ၶိုၼ်ႈၶိုၼ်ႈၶိုၼ်ႈၼႃႇ ဝႃႈ ၸႂ်ႈ ပေႃးမၼ်းဢဝ်ၶိုၼ်ႈၶိုၼ်ႈၼႆ တႃၵဝ်ၼႆႉ တူၵ်းလူး တႃၵၢင်ႉၼႆႉ ၵိုၼ်းတႃတူၺ်းဝၢၼ်ႈတူၺ်းမိူင်း ၵိုၼ်းတႃတူၺ်းၵူၼ်းၼႆႉၵေႃႈ လႆႈတူၵ်းၼႆ မိူဝ်ႈဝႃး တႃယႅၵ်ႉတူၺ်းၵူၼ်းၼႆႉၵေႃႈလူး တႃတူၺ်းၼႃႈဝၢၼ်ႈတႃမိူင်းၼႆႉ တူၵ်းမႃးလူး ဢေႃႈ ပဵၼ်ပေႃးဝၼ်းၼၼ်ႉၵေႃႈ ၼင်ႇႁိုဝ်တႃၵၢင်ႉပေႃးလႆႈၶိုၼ်ႈယႂ်ႇမႂ်ႇသုင်မႃးၼႆၶႃႈ လုၵ်ႈယိင်းၼႆႉ ၶိုင်ပွင်ႁႃၵႂႃႇ ႁဵတ်းပဵၼ်ၼွႆႉမႄႈၼၢင်းပဵၼ်ၶႃႈ ၶၢမ်ႇလႆႈၶူဝ်းၶၢမ်ႇ ပွတ်ႇၶႅပ်းတိၼ်ၶၢမ်ႇလၢင်ႉဝၢၼ်ႇၶႃႈ ပေႃး လီမႃး ၶဝ်မႃးတီႈမႃးၸူဝ်ႈ မၼ်းၸူဝ်ႈမၼ်းၵေႃႈမႃးၵႄႈ မႃးႁိူၼ်းမၼ်းၼႃႇ ၸူမ်းၼႃႇလူး ၼႃႇမႃးၵီႈမႃးတီႈပိူၼ်ႈဢလူး ၼေႃႈ ၼႃႇမႃးၵီႈမႃး ပေႃးသူႈသွင်မဵဝ်းမဵဝ်း ၼင်ႈယူႇတီႈမၼ်းၼင်ႈၼႃႇ ၼႂ်းၵၢင်ၼၼ်ႉထႅင်ႈၵွၼ်ႇ ၵၢင်ဝႆႉ ၼႃႇၵီႈမႃးလဵဝ်လူး ထႅဝ်ႁိူၼ်းၼေႃႈလူး ဢႃႇလႃႇ လႆႈႁဵတ်းၵၢင်ဝၢၼ်ႈဢႃႇ သူဢိူၺ်း တၢင်းႁူႉၵေႃႈ တၢင်းတၢၼ်ႇၵေႃႈ ၵီႈၸႂ်ႁႂ်ႈလႆႈႁဵတ်းၵၢင်ဝၢၼ်ႈႁႂ်ႈႁဝ်း ၵမ်းၶိင်းၵၢင်မိူဝ်ႈလဵဝ် ၶဝ်ယဝ်ႉလူး ယႃႇထူဝ်းတႄႉ သူၵေႃႈယိၼ်းလူးမေႃႈ တူၵ်းၵၼ်ၼိူဝ်ႁေႃၼၼ်ႉ ဢေႃႈ ၸႂ်ႈၶႃႈ ၸဝ်ႈၵီႇၵဝ် ၸႂ်ႈ ၵဝ်ၵေႃႈမီးလုၵ်ႈယိင်းၼၢင်းသၢဝ်လႄႈ ၼွၼ်းၼၢဝ်ၼွၼ်းၵတ်းၼေႃႈ ၼၼ်ႉလႄႈ ၼႆႉတႄႉ ၸႂ်ႈ ယိၼ်းၼင်ႇမၼ်းပၼ်ၼင်ႇပၵ်း ပေႃးႁၵ်ႉၼႆၵေႃႈ ၼွၼ်းၸၢမ်ဢိၼ်း ပေႃးႁၵ်ႉၼႆၵေႃႈ ၼွၼ်းၵႆဢိၼ်းလႄႈ ၸႂ်ႈ ႁဵတ်းမႄးပၢႆယူႇမေႃႈ ဢေႃႈ ယင်းပဵၼ်ၶႃႈ ပေႃးလုၵ်ႈယိင်းသူၸဝ်ႈ ယင်းသၽေႃးလႆႈယူႇ ဝႃႈႁိုဝ်လႃႇ မႄႈၸၢႆး ႁဝ်းၶႅၼ်းၸူမ်းဢႃႈ ၶဝ်လုၵ်ႈၵူၼ်းမႃးၽႃႈဢွမ်ႇဝၢၼ် မႃးၵႃႈၵေႃႈပဵၼ်ၼွႆႉၵေႃႈ ၼင်ႇသူၵေႃႈ မၢၵ်ႇၶၼ်တီႈမၢၵ်ႇၸွႆႈၵႂႃႇ ဢဝ် ၶႅၼ်းၼႆ လႆႈလူး လုၵ်ႈၶိင်းၵၢင်ႉ ဢၼ်ပဵၼ်ၼွႆႉၼႆႉ ၵူႈၵၢင်ႉဢႃႈ ယႃႇၵေႃႈဢမ်ႇတူၵ်းၼႃႇ ဢမ်ႇတူၵ်းၵႂႃႇ ဢမ်ႇတူၵ်းၵႂႃႇၼႂ်းဝၢၼ်ႈၶဝ်ၼႃႇ တူၵ်းၵႂႃႇႁူဝ်ၵေႃႈ ၵႂႃႇႁူဝ်တႄႉ ၶုၼ်ႁေႃၶမ်းၼူ ၵႂႃႇဝၢၼ်ႈၼႆႉ ၼူၵေႃႈဝႆႉ လုၵ်ႈၶူၺ်ၵေႃႈ ဢမ်ႇယွင်ႈ ဢူႈၶဝ်ၶိုၼ်ႈထႅင်ႈၵေႃႈမႆႈ ၶႃႈမေႃလုမ်းလႃးဝၢၼ်ႈၶႃႈၼႃႇ ၵမ်းၼႆႉ ဝၢၼ်ႈၶႃႈၸရိူၼ်းၶိုၼ်ႈယႂ်ႇၼႃႇႁေး ႁႅင်းၶိုၼ်းႁႅင်းၵဝ်ႇ ႁႂ်ႈမီးႁဵတ်းမႂ်ႇဝႃႈ ၵမ်းၼႆႉ ႁိူၼ်းၵၼ်ၸူဝ်းၸႃးဝႃႈ ႁိူၼ်းမုင်းၶႃႈ ႁိူၼ်းၶႃႈလွၼ်ႉလွၼ်ႉဝႃႈ ပိူၼ်ႈမုင်းတွင် ႁိူၼ်းတွင်လွၼ်ႉလွၼ်ႉ ပိူၼ်ႈမုင်းၵၢပ်ႇ ႁိူၼ်းၵၢပ်ႇလွၼ်ႉလွၼ်ႉ ပိူၼ်ႈမုင်းၶႅင်ႈ ၶႅင်ႈလွၼ်ႉလွၼ်ႉဝႃႈ ဝၢႆးလင်မႃးၼႆႉ ၸၢင်ႈႁႂ်ႈႁိူၼ်း သူၼ်မဵဝ်းလူးၵူဝ်ၼႃႇဝႃႈ ႁိူၼ်းမုင်းၶႃႈ ဢမ်ႇၸႂ်ႈၶႃႈလၢႆလၢႆဝႃႈ ႁိူၼ်းမုင်းတွင် ဢမ်ႇၸႂ်ႈတွင်လၢႆလၢႆဝႃႈ တင်းၶႅၵ်ႇလႄႈတင်းၸဝ်ႈၶဝ် လေႃးၵၼ်ၼမ်ၼႃႇဝႃႈ ပေႃးၵႂႃႇတူၺ်းဝႃႈ ႁိူၼ်းမုင်းၶႃႈမႃး မီးပႃးတွင်ၵေႃႈမီး မီးပႃးၵၢပ်ႇၵေႃႈမီး ၵႃႈလႂ်ၽူၼ်ႁူဝ်ႈဢဝ်ၸဵမ်သႂ်ႇ ၵႃႈလႂ်ၽူၼ်တူၵ်းဢဝ်ယိတ်ႈသႂ်ႇ ႁိူၼ်းတႄႉႁိူၼ်းယႂ်ႇၵေႃႈ ဢၼ်တွင်ဢၼ်မုင်းမၼ်း တွင်မုင်းမီး ၶႃးမုင်းမီး ၵၢပ်ႇမုင်းမီး သပ်ႉပထႃး သပ်ႉပထေးလႄႈ ယႃႇပေႁႂ်ႈပဵၼ်ႁိုင် တီႈၼၼ်ႈလႄႈဢၼ်ၼၼ်ႉ ဝႃႈၼႆလႄႈ ပဵၼ်လႆႈဢၼ်လႂ် ပဵၼ်လႆႈဢၼ်လႂ်ၵေႃႈ ဢဝ်ဢၼ်ၼၼ်ႉႁဵတ်းၼႃႈၼႆလႄႈ ၽႂ်ၵေႃႈမိူဝ်းလူမိူဝ်းတူၺ်းဝၢၼ်ႈၶဝ်ၵႄႈၼႃႇ ၶဝ်မႃးသဵၼ်ႈတၢင်းသၢႆတၢင်း ၶဝ်ၵေႃႈဢွၼ်ၵၼ်ၸွၼ်ႉၸွၼ်ႉမႄးမႄး ထၢၵ်ႇထၢၵ်ႇပဵဝ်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 ပႃး လူမိူဝ်းတူၺ်းဝၢၼ်ႈၶဝ်ၵႄႈၼႃႇ ၶဝ်မႃးသဵၼ်ႈတၢင်းသၢႆတၢင်း ၶဝ်ၵေႃႈဢွၼ်ၵၼ်ၸွၼ်ႉၸွၼ်ႉမႄးမႄး ထၢၵ်ႇထၢၵ်ႇပဵဝ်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 ပၢတ်ႈပၢတ်ႈ ၵမ်းၼႆႉ ၶႃႈပေႃး တီႈယူႇၵေႃႈဝႆႉ တီႈ တီႈၵေႃႈဝႆႉ ထၢင်ႇႁႂ်ႈငၢမ်းငၢမ်း ၵမ်းၼႆႉ ဢၼ်တေႁဵတ်းၵေႃႈဢမ်ႇႁဵတ်း ဢၼ်ပဵၼ်ၶူၼ်ၵႆႇၶူၼ်ပဵတ်းၼႆႉ တၼ်းၸုတ်ႇၵေႃႈၸုတ်ႇ တၼ်းၽဝ်ၵေႃႈၽဝ် တၼ်းႁဵတ်းလႆႈႁဵတ်းလႆႈ ထွၵ်ႇၵေႃႈမီး ဢမ်ႇပၼ်တူႇ ဢမ်ႇပၼ်ၶႅဝ်း ၵမ်းၼႆႉ ဝၢၼ်ႈၶဝ်ၼၼ်ႉ ၸရိူၼ်းၶိုၼ်ႈယႂ်ႇမႃး ပိူၼ်ႈမႃးၶီႈဢေႃႈ ၵမ်းၼႆႉ ဝၢၼ်ႈတုၵ်ႉၵတႃႇ ႁဵတ်းပူႇလၢမ်းၼႆႉ ၵႄႈၼႃႇ ႁဵတ်းပူႇၵၢင်ႉၶဝ် ၵႄႈၼႃႇ ၼႆၼႆႉ ၵမ်းၼႆႉ ပိူၼ်ႈမိူဝ်းတၢင်ႇလႄႈ ၶုၼ်ႁေႃၶမ်း မၼ်းယူႇဢိူင်ႇလႂ် ထၢမ်မၼ်းၼႆႉၼေႃႈ မၼ်းယူႇဢိူင်ႇလႂ်ၼႆႉ ဢိူင်ႇၼၼ်ႉ ဢိူင်ႇၼၼ်ႉ ဢိူင်ႇတၢင်းဢွၵ်ႇဝဵင်းၼႆႉ ထၢမ်မၼ်းၼႆႉ ၶဝ်မႆႈ ၼႂ်းဢိူင်ႇၼၼ်ႉ ႁႂ်ႈမၼ်းႁဵတ်းၶုၼ်ဢိူင်ႇ ႁႂ်ႈႁဵတ်းၶုၼ်ဢိူင်ႇဢႃႈ ဢၼ်ၼႆႉ ၸဝ်ႈဢုၵ်ႉၵထၶုၼ်ဢိူင်ႇ မႃးမီးလုၵ်ႈယိင်းသၢဝ်ဢႃႈ လုၵ်ႈယိင်းၼေႃႈ ယႃႇတူၵ်းၵႃႈၼႆႉ တူၵ်းထႅင်ႈၼႆႉ ဢမ်ႇၸၢင်ႈပဵၼ်ၵိၼ် ၵေႃႈတေဢဝ်လုၵ်ႈယိင်းၵေႃႈ ၵမ်ႈမွၼ်းထႅင်ႈၵွၼ်ႇ ထႅင်ႈၼႆႉ လၢၵ်ႈဢဝ်လုၵ်ႈယိင်းမႃး ၸဝ်ႈၵဝ်ၶႃႈၵေႃႈ ပဵၼ်ၶုၼ်ဢိူင်ႇ ႁဵတ်းမႃးၼႆႉၵေႃႈ ဢမ်ႇဝႃႈၼႄၵူၼ်း ဢမ်ႇဝႃႈႁင်း ဢမ်ႇတိၵ်းၸိူဝ်ႉၵူၼ်းၵႅၼ်ႇ ဢမ်ႇငႅၼ်းၵူၼ်းၽၢၼ် ႁဵတ်းၵၢၼ်ဢဝ် ႁဵတ်းတၢမ်ထမ်ႇမတႃႇ ၶုၼ်ႁေႃၶမ်းယွၼ်းမႃးၸိူင်ႉၼၼ် ၶႃႈဝႃႈၸိူင်ႉၼၼ်ၵူၺ်း။ ဢဝ်ၶႃႈၼႆႉတႄႉ ဢမ်ႇမီးၸႂ်ငႅၼ်းသေၽႂ် ၸဝ်ႈၵေႃႈဢဝ်တူဝ်ၸႂ်ႁဵတ်းလႆႈႁၵ်ႉၶႃႈဢိတ်းၼိုင်ႈ ႁၵ်ႉၶႃႈသေဢမ်ႇၵႃး ႁၵ်ႉပႃးၼၢင်းၵဝ်ၼႆႉဢိတ်းၼိုင်ႈလႄႈ ႁဝ်းပေႃးပဵၼ်မႄႈၼွႆႉမႄႈလိုၼ်းသူၸဝ်ႈလႄႈ ၵဝ်ၵေႃႈဢမ်ႇလူဝ်ႇငိုၼ်းလူဝ်ႇတွင်း မုင်ႈမွင်းႁဝ်း လူဝ်ႇမွင်းဢယႃႇႁႂ်ႈလႄႈ ႁဝ်းပေႃးလႆႈယူႇၶျၢမ်းသႃႇၵႂႃႇပႆဢႃႈ ဢဝ်ၸဝ်ႈႁဵတ်းလုၵ်ႈၵူၺ်ၶႃႈဢေႃႈၼႆ ဢမ်ႇပဵၼ်ၶႃႈ ဢမ်ႇပဵၼ်ၶႃႈ ဢၼ်ၼႆႉ ဢဝ်ထႅင်ႈၵေႃႉၵေႃႈလႆႈႁိုဝ်သူ 10 ၵေႃႉၵေႃႈလႆႈ မီးႁႂ်ႈမၼ်းႁဵတ်းလႄႈ ဢဝ်ထႅင်ႈဢဝ်လႄႈ ၵေႃႉၵေႃႈလႆႈထႅင်ႈၶုၼ် လုၵ်ႈၶုၼ်ဢိူင်ႇဢဝ်လူး ၵေႃႈလႆႈမၼ်းယွၵ်ႇပဵၼ်ၶုၼ်ဢိူင်ႇ မၼ်းၼႆႉ ၶုၼ်ဢိူင်ႇၵေႃႈၼၼ်ႉၵေႃႈ မၼ်းၶျႃႉယႃႇတူင်ႉဢဝ်ၼႃႇ ပဵၼ်ဢူႈမၼ်း မၼ်းမီးလူးၼေႃႈ ၵမ်းၼႆႉ မီးထၢမ်ၵေႃႉလူး ယႃႇၼၢဝ် ၵမ်းၼႆႉ ၼႆႉ မၼ်းပဵၼ်ၵုသူဝ်ႇၸၢတ်ႈၵွၼ်ႇ ဢၼ်လႆႈထွမ်ႇတြႃးၼၼ်ႉၼႃႇ ၵမ်းၼႆႉၼေႃႈ ဢၼ်လႆႈလူႇလႆႈတၢၼ်းၼၼ်ႉၼႆႉ လႆႈမႃးလႆႈထွၵ်ႈလႆႈမျွၵ်ႉၵၼ်မႃးၼႆႉ ၵတ်းၸႂ်ၶေႃးသၢၼ်းသႃႇ လႆႈပဵၼ်ၶုၼ်ဢိူင်ႇ ပဵၼ်ၶုၼ်ဢိူင်ႇ ဢမ်ႇၵႃး ၵမ်းၼႆႉ ၵဝ်မိူဝ်းမိူဝ်း ၵဝ်မိူဝ်းမိူဝ်း ၵဝ်မိူဝ်းလဵၼ်ႈ မိူဝ်းမိူဝ်းလဵၼ်ႈၼႃႇ ၵမ်းၼႆႉ ၼႂ်းဢိူင်ႇၶဝ်ၼၼ်ႉ ယၢႆႉပိူၼ်ႈၵမ်းၼႆႉ လီလီတူၺ်းပိူၼ်ႈၵမ်းၼႆႉ ဝၢၼ်ႈမူႇၸေးလေးပႃးမၢတ်ႈၶဝ်ၼၼ်ႉ ၸင်ႇၸပ်းမွင်ၵမ်းၼႆႉ ၶဝ်ပဵၼ်ဢမၢတ်ႈဢွၼ်ႇ ၶဝ်ၶျွႆႉမၼ်းဢဝ်လူး ၼေႃႈ မၼ်းၶဝ်ၶႂ်ႈၶျွႆႉမၼ်းဢဝ်ၼႃႇ မၼ်းလႆႈပဵၼ်ၶုၼ်ဢိူင်ႇ ဢမ်ႇၵႃး ပေႃးမၼ်းမႃးၼႆ ဢမူႉၼႆႉ ယဝ်ႉလူး ဢမၢတ်ႈၶဝ်ၸိူဝ်းၼၼ်ႉတႄႉ လၢတ်ႈတၢၼ်ႇလႂ်ၵေႃႈ ႁဵတ်းလိၼ်ၶဝ်ၵွၼ်ႇပူၼ်ႉဝႆႉၼႃႇ ၶဝ်တႄႉ ၼမ်ႉမူၼ်ႉၶဝ် ဢမ်ႇပဵင်းမၼ်းၼၼ်ႉၼေႃႈ။ ပေႃးမၼ်းၼၼ်ႉ ၶုၼ်ဢိူင်ႇပိူင်ၶဵင်ႇ သမ်ႉမၼ်းႁဵတ်းလႄႈ မႆႉၶုၼ်ဢမၢတ်ႈ လၢတ်ႈလႄႈ လွင်ႈၶႂ်ႈမၼ်းၼႃႇ။ ဢဝ်ၶုၼ်ဢိူင်ႇပိူင်ၶဵင်ႇၼႃႇၼေႃႈ။ ဢမၢတ်ႈၵေႃႈ ပဵၼ်ၶႂ်ႈလၢတ်ႈ ၶဝ်လွင်ႈၶဝ်တႃႇ ပေႃးဝႃႈ ၵူၼ်းၼၼ်ႉၵူၼ်းၸႃၼၼ်ႉ ပေႃးၶုၼ်ဢိူင်ႇမႃးယဝ်ႉ သမ်ႉမၼ်း ဢိူင်ႇတၢၼ်ႇဢိူင်ႇၼႃႇ ဢိူင်ႇတၢင်ႇဢိူင်ႇၼႃႇ ၵူၺ်းၵႃႈ မၼ်းပဵၼ်ဢိူင်ႇၼၼ်ႉ တႄႉဝၢင်းၵေႃႈ ၸိူင်ႉၼႆယဝ်ႉ ၵမ်းၼႆႉ ၶိင်းဢမၢတ်ႈႁဝ်းလႆႈ ၸူႉၸူႉဢုပ်ႇၵၼ်ၼႃႇ မၼ်းပဵၼ်ၼႃႇ ႁဝ်းလူဝ်ႇၶိုၼ်းဢဝ်ၵူၼ်း ၶိုၼ်းဢဝ်ပၢၵ်ႇငူပ်ႉလႃႈ မၼ်းၼႆႉၼေႃႈ မၼ်းပဵၼ်ၼႃႇ ၼႆဝႃႈ ပေႃးဢမ်ႇၶိုၼ်းဢဝ်ၵူၼ်း ဢဝ်ႁၢႆဢဝ်တၢႆတႄႉ မၼ်းပဵၼ်ၼႃႇ ပေႃးဝႃႈ မိူဝ်ႈလဵဝ်ၼႆႉ ႁဝ်းလူဝ်ႇမိူဝ်းလဝ်ႈၸဝ်ႈႁေႃၶမ်း ႁဝ်းမိူဝ်း ၵူၼ်းမိူဝ်းလီမိူဝ်းလီ မၼ်းၵေႃႈၼမ်ၼႃႇ ၶိင်းဢမၢတ်ႈၵေႃႈ ဝႃႈၼေႃႈ ဢီႈၶႃႈၸဝ်ႈ ႁဝ်းၶႃႈမီးဢၶိတ်ႉဢၶိတ်ႉယႄး ပေႃႉမႃးၵၢင်တွင်ႉ ၸႂ်လႆႈဝူၼ်ႉၶွပ်ႇႁၼ်မႃး လွင်ႈတၢင်းဝၢၼ်ႈမိူင်း တီႈၵဝ်သဝ်းဝဝ်မွင်ၼႆႉ ႁဝ်းၶႃႈႁၼ်ထိုင်ႁႂ်ႈၼႆႉ ႁၼ်ထိုင်ယဝ်ႉ ဢၼ်ၸဝ်ႈတၢင်ႇပဵၼ်ၶုၼ်ဢိူင်ႇၼႆႉ ဢဝ်မႃးပိုင်ႈၼိူဝ်ႁဝ်းၶႃႈမႃးၼႆႉတႄႉ မၼ်းမႅၼ်ႈယဝ်ႉၶႃႈ မၼ်းမႅၼ်ႈယဝ်ႉၶႃႈ ပဵၼ်ၵူၼ်းတႆႇတႅၼ်း မၼ်းပလၢတ်ႈတူၵ်း မၼ်းပလၢတ်ႈတူၵ်းႁိမ်းယဝ်ႉၶႃႈၸဝ်ႈ လိူဝ်ႁႅင်းၶႃႈ မိူဝ်ႈႁဝ်းၶႃႈၼႆႉ တေလူႉၶႃႈယဝ်ႉ တီႈဢိူဝ်ႈ သူဝႃႈၼၼ် မိူဝ်ႈလဵဝ်ၼႆႉ ပိူၼ်ႈမိူဝ်းတီႈမၼ်းၼႆႉ ၵူၼ်းၼႆႉပဵၼ်ၽုင်ပဵၼ်ၵႄႇ ပိူၼ်ႈမၼ်း ၵူၼ်းၽုင်ၸၢၵ်ႈၽုင်ယႂ်ႇ ၵမ်ႈၶမ်ႈဢဝ်တႆႈၾႆးမိူဝ်း မိူဝ်းလႅင်းမႃးၵေႃႈ ႁူႉဝႃႈ ဢွၼ်ၵၼ်မိူဝ်းပဵၼ်တီႈပဵၼ်သၢႆ ဢၼ်ၼႆႉမၼ်းလီယူႇလၢႆလၢႆ ၸႂ်ႈၶႃႈၸဝ်ႈ မၼ်းလီၶျေႃႇယုင်ႈၵူၼ်းလႄႈ လွႆးလွႆးမႃးၼႆႉ ၽိုၼ်ႉၸဝ်ႈႁဝ်းၼႆႉ ၸဝ်ႈႁဝ်းၼႆႉတၢႆႁႆႈဢႃႈ တၢႆၽၢင်ႁႆႈ ၽိုၼ်ႉၸဝ်ႈႁႆႈဢႃႈ ပေႃးၸဝ်ႈႁဝ်းယူႇၼႂ်းၸၢမ်းတူၺ်းၸႂ်မၼ်း ၸၢမ်းၼႆႉမႃးထူဝ်း ၶွင်မၼ်းမႃးႁေ ႁဵတ်းၵႅင်ဝႃႈ ၵဝ်ၶႂ်ႈႁဵတ်း သင်ႇၶႃႇယႁၢၼ်းၼႆႉ ၵဝ်ၶႂ်ႈႁဵတ်းယႃႈၶႄးၼႆႉၼႆ မၼ်းတေပၼ်ဢပွင်ႇဢသဵင်ႇၸိူင်ႉႁိုဝ် မၼ်းတေပၼ်ဢတိၵ်ႈၼမိတ်ႈၸိူင်ႉႁိုဝ် ၸဝ်ႈပႂ်ႉဝႃႈၶဝ်ၶႃႈၶိုၼ်း ၵူၼ်းၼၼ်ႉယဝ်ႉ ဢမၢတ်ႈၵေႃႈၶိုၼ်းလူင်းမိူဝ်း ၸဝ်ႈၵူၼ်းၵေႃႈႁွင်ႉမႃး ၸဝ်ႈၶုၼ်ဢိူင်ႇမႃးဝႃႈ မိူဝ်းဝႃႈ မိူဝ်းတီႈၸဝ်ႈႁေႃဝႃႈ မိူဝ်းတီႈၸဝ်ႈဝဵင်း ၸဝ်ႈၼိူဝ်ႁေႃဝႃႈ မၼ်းၵေႃႈပတ်ႉမႃးသေၼႃႇ ဢဝ်မႃးဝႃႈၼႆၵေႃႈ မႃးၶႃႈၸႃႉၼေႃႈ တၢင်ႇႁေႃၼေႃႈ လူင်လီၶႃႈၼေႃႈ ၵဝ်ၵေႃႈ ႁႃႁဵတ်းၶုၼ် ႁဵတ်းၶုၼ်ဝၢၼ်ႈၵေႃႈ ၶႂ်ႈထိုင် ႁဵတ်းၶုၼ်မိူင်းၵေႃႈ သုၵ်ႉသၵ်ႉ ႁဵတ်းၵေႃႈ ဢမ်ႇပေႃးၶႂ်ႈပဵၼ်ဢၼ်ၼၼ်ႉၼႆ လင်ၸႂ်ၼႂ်းၶေႃးၵဝ် ၶႂ်ႈယိုၼ်းၸၢၼ်ႈဝႆႉ ၶႂ်ႈယူႇဝၢၼ်ႈ ၶႂ်ႈယူႇမိူင်း ၶႂ်ႈယူႇတိူင်း ၶႂ်ႈယူႇၼႄႇ ၶႂ်ႈယူႇမိူင်းယူႇပႃႇ ၶႂ်ႈႁဵတ်းယႃႈၶႄးယႃႈႁၢၼ်းဝႆႉ ၸဝ်ႈၶုၼ်ဢိူင်ႇမႂ်ႇလူင်ႁဝ်း ၶုၼ်ႁေႃၶမ်းၸၢမ်းမၼ်း မၼ်းၵေႃႈယိပ်းဢဝ်တႃမိုဝ်းဝႆႉ ဢူမ်ပိုၵ်း ပိုၵ်းၼႆ သၢမ်ၵမ်းမၼ်း မိူဝ်ႈၶႃႈၸၢႆးၶုၼ်ႁေႃၶမ်းၼႆႉၵေႃႈ ပွၵ်ႈယွၼ်းပွၵ်ႈမိူဝ်းၶႃႈၼႆႉ လီယဝ်ႉ လီယဝ်ႉ မႃးၶိုၼ်း ၵမ်းၼႆႉႁဵတ်းၼႆၼေႃႈၵေႃႈ ဢပၢတ်ႈၶဝ်ၶိုၼ်းပၢင် မေႃ မႃးဢဝ်ၵႆဢဝ်ၶႃႈ မႃးဢဝ် မႃးဢဝ် ၵေႃႈမၼ်းပျႃးတီႈၵေႃႈ ၼင်ႇၸဝ်ႈဝႃႈ ၵေႃႈဝႃႈၵေႃႈ ၶႂ်ႈၸႂ်ႉယႃႈၶႄးယႃႈႁၢၼ်း ၵေႃႈ ၵေႃႈဝႃႈၼႆ မႃးတီႈပျႃးၶႃႈ ၸိုဝ်ႈၶႃႈၸဝ်ႈ မၼ်းဢဝ်တႃမိုဝ်းႁႆႈဢူၵ်းဢဝ်မႃး ၼၼ်ႉၶႃႈၼႃႇ မၼ်းၸူမ်းၶႃႈၼၼ်ႉ မၼ်းတေလႆႈၵိၼ်မိူင်းၶႃႈၼၼ်ႉ မၼ်းထၢင်ႇၸဝ်ႈတီႈၵႃႈတႄႉၼၼ်ႉ မၼ်းၸဝ်ႈထၢင်ႇၸဝ်ႈတီႈၶႂ်ႈႁဵတ်းယႃႈၶႄးယႃႈႁၢၼ်းတႄႉၼၼ်ႉ ယူႇလႄႈ မၼ်းတႃမိုဝ်းႁႆႈဢူၵ်း ပဵၼ်ၼႆၶႃႈ ၸဝ်ႈ ပေႃးၸဝ်ႈယူႇၵႂၢင်ႈၶႃႈၼႆႉ လူၼေႃႈၶႃႈ ၵမ်းၼႆႉတႄႉ မၼ်းတေဢဝ်ဢတိၵ်ႈမၼ်းၸဝ်ႈတီႈႁိုဝ် ပေႃးသူဝၼ်းၼၼ်ႉၼႆၵေႃႈ ၽုၵ်ႈၼၼ်ႉ ၵိၼ်ၶဝ်ႈၼႂ်ယဝ်ႉ ၸွၼ်ၵၼ်ၵႂႃႇယၢမ်ႈယဝ်ႉၵႂႃႇ ပေႃးသူၵႂႃႇယၢမ်ႈယဝ်ႉၵေႃႈ လီယဝ်ႉသေ ဢေႃႈ တေသႃႇထုၶႃႈ ၸဝ်ႈႁဝ်း ၸဝ်ႈႁဝ်းၼၼ်ႉလႄႈ ႁဝ်းၶႃႈတေႁႅမ်ၶႃႈ မိူဝ်ႈၽုၵ်ႈ ဢၼ်ၼႆႉ ၶိုၼ်းပွၵ်ႈမႃးၵေႃႈ တူဝ်ၼႆႉမၼ်း မႃးဢုပ်ႇဢဝ်လူးၼေႃႈ ၼၢႆးဢမၢတ်ႈၶဝ် ဢွင်ႇၼႃႇ ဢမၢတ်ႈမႂ်ႇ ၶုၼ်မႂ်ႇ ဢိူင်ႇမႂ်ႇၶဝ်တႄႉ ၶဝ်တေတူၵ်းသုမ်းမိူဝ်ႈၽုၵ်ႈဢႃႈ တီႈႁိုဝ် ၶဝ်လၢတ်ႈၽိတ်းဢႃႈ လၢတ်ႈၽိတ်းၼႃႇ ၸဝ်ႈၶုၼ်ႁေႃၶမ်းဝႃႈ ၶႂ်ႈႁဵတ်းယႃႈၶႄးယႃႈႁၢၼ်းၼႆႉ ႁဵတ်းၸိူင်ႉဝႃႈၵွႆး မၼ်းၸူမ်းလႄႈ ၵေႃႈထၢင်ႇတေလႆႈ ၶုၼ်ႁေႃၶမ်းဢဝ်တႃမိုဝ်းႁႆႈဢူၵ်းၼႆလူး။ ၸဝ်ႈၶုၼ်ႁေႃၶမ်းသမ်ႉၽိတ်းၸႂ်လႄႈ မိူဝ်ႈၽုၵ်ႈၼႆႉ ၵိၼ်ၶဝ်ႈၼႂ်ယဝ်ႉ ႁဝ်းၵႂႃႇႁႅမ်ပႅတ်ႈဝႃႈ ဢွင်ႇဢဝ် ႁဝ်း ဢေႃႈ ၵမ်းၼႆႉ မႄႈဢမၢတ်ႈတေႃႇမႄႈဢမၢတ်ႈ လၢတ်ႈတေႃႇၵၼ် လႅၼ်ႈဢုပ်ႇၵၼ် လႅၼ်ႈၶႆႈၼႄၵၼ်ၼႃႇ ၵမ်းၼႆႉ ဢဝ်သေ တေၶိုၼ်းထႅင်ႈႁဝ်းၼေႃႈ ၼႆၼေႃႈ။ ဢွင်ႇႁဝ်း မိူဝ်ႈၽုၵ်ႈၼႆႉ ႁဝ်းတေၸႃႉ ႁဝ်း မိူဝ်ႈဢွၼ်တၢင်းၼႆႉ ႁဝ်းလႆႈယူႇတႂ်ႈၽႃႇတိၼ် ၵိၼ်တႂ်ႈၽႃႇမိုဝ်းပိူၼ်ႈ ဢမၢတ်ႈမႂ်ႇၼၼ်ႉတႄႉ မႃးယၢတ်ႇႁႄႁဝ်း မႃးၵဝ်းၵၼ်ၼႃႇ လုင်းၼေႃႈ။ ၵမ်းၼႆႉတႄႉ မႂ်းတေၶိတ်းၵူဝ် မိူဝ်ႈၽုၵ်ႈၼႆႉဝႃႈ ဢေႃႈ ဝႃႈၸွမ်းၸႃႉၼမ်ၼႃႇ။ ၵမ်းၼႆႉ မႄႈၵႂႃႇယိၼ်းလူး ၶဝ်ႁူႉၸၵ်းၵၼ်သဵင်ႈၼႃႇ မၼ်းဢုပ်ႇၵၼ်ၼႆ ယိၼ်းလူး။ ၵမ်းၼႆႉ မၼ်းၼမ်ထၢမ်ၸွမ်းၼႃႇ မေးမၼ်းၼၼ်ႉၼႃႇ ပဵၼ်မေးမၼ်း မေးၼွႆႉမၼ်း မေးလုၵ်ႈၶိင်းၸေႇဝၼ်းၼၼ်ႉၼႃႇ လုၵ်ႈၶိင်းၸေႇဝၼ်းမၼ်းၼၼ်ႉ တေၸႃႉဢဝ်ၼၼ်ႉၼႃႇ ပဵၼ်မေးၼွႆႉပႃႈ ဢၼ်မေးၼွႆႉၵၢင်ၼေႃႈ မေးၵၢင်မၼ်းၼၼ်ႉ လႄႈဝႃႈ ႁိုဝ် ၶႃႈၵေႃႈၼႆႉ လႄႈဝႃႈ ၶဝ်ႁူႉ လႄႈဝႃႈ ဢမၢတ်ႈမႂ်ႇမၼ်းၼႆႉ တေဝူတူၵ်း ဢမၢတ်ႈ ငိုၼ်းတေၵွႆၽီမၼ်းၼႃႇ မိူဝ်ႈၽုၵ်ႈၼႆႉ ၵွပ်ႈပိူဝ်ႈၶုၼ်ႁေႃၶမ်းပႅတ်ႉမၼ်းၼႆႉဝႃႈ ႁဵတ်းဝႃႈ ၶႂ်ႈႁဵတ်းယႃႈၶႄးယႃႈႁၢၼ်းၼႆလႄႈ မၼ်းႁၢင်ႈတီႈၼၼ်ႈ ၼင်ႇဝၼ်းၼင်ႇမိူင်းယူႇ တႃႇမိူဝ်ႈႁႆႈဢူၵ်းလႄႈ မၼ်းလႆႈတူၵ်းဢယၢမ်ႈ ၵႃႈတူၵ်းပႃႈသၢၵ်ႈမႃး မိူဝ်ႈၽုၵ်ႈၼႆႉၵွႆ ဢေႃႈ မၼ်းၵေႃႈဢမ်ႇၸႂ်ႈ ၵမ်းၼႆႉ မၼ်းယိၼ်းဢဝ်လူး ႁဵတ်းၸွၵ်းၼမ်ႉၶျွင်ႉမႃး မႃးၵဵဝ်ႇၵပ်းႁိူၼ်းၶဝ်ၼႆႉၼႃႇ မႃးႁႆႈတေႃႇၽူဝ်ၼႆႉလူး ဢလူဝ်း ဢူၺ်း မႆႈၸႂ်ယွၼ်ႉသူၼႃႇ မႆႈၸႂ်ယွၼ်ႉသူၼႃႇ ၵမ်းၼႆႉ မႆႈၸႂ်ယွၼ်ႉတီႈႁိူၼ်းၼႃႇ ၼႆၼေႃႈ မႆႈၸႂ် မိူဝ်ႈၼႂ်ဝၼ်း မိူဝ်ႈၼႂ်ၵႆႈၼႆႉ မိူဝ်ႈၼၼ်ႉ သူမိူဝ်းၵႆႈၵေႃႈၼႆႉ ၸဝ်ႈၶုၼ်ႁေႃၶမ်း ၶႂ်ႈယႃႉၶႄးယႃႉႁၢၼ်း ဝႃႈၼႆ ဝႃႈၼၼ် ပေႃးၼၼ်ၼႆ သူဢဝ်တႃမိုဝ်းတူပ်းဢူၵ်းၼႆႉ ႁဝ်းၵေႃႈတူပ်းတႄႉ ၼၼ်ႉၼႃႇ ၽိတ်းၼမ်ၼႃႇ ဝႃႈၼၼ် ၽိတ်းလိုၵ်ႉၼႃႇ ဝႃႈၼၼ် ၽိတ်းလိုၵ်ႉႁႂ်ႈလိၼ်ၵွၼ်ႇ ဝႃႈၼၼ် သူၶႂ်ႈယူႇ လိုၵ်ႉႁႂ်ႈသၼ်ၼမ်ႉၵေႃႈ သမုတ်ႉတရႃႇၵေႃႈ မႃးတၢင်းလိုၵ်ႉၼၼ်ႉ သူဝႃႈ ဢၼ်ၽိတ်းလိုၵ်ႉၼၼ်ႉ။ ပိူၼ်ႈဝႃႈ သူတေၶိုၼ်ႈၶုၼ်ႁေႃၶမ်း သူတေၶႂ်ႈႁဵတ်းၶုၼ်ႁေႃၶမ်းမႃးၼႆလႄႈ ပိူၼ်ႈတေဢဝ်သူတၢႆ ဢႃႈ မိူဝ်ႈၽုၵ်ႈၼႆႉ ဢေႃႈ ၼၼ်ႉလႄႈ ယႃႇမႆႈၸႂ် ယႃႇမႆႈၸႂ် ၼႃႈၵၢင်မၢၵ်ႇတႃသႂ်ႇၶဝ် ၼွၼ်းၵိၼ်ဝၢၼ်ဝၢၼ် ၼွၼ်းလပ်းလပ်းလႃႈ ယႃႇမႆႈၸႂ် မၼ်းလႄႈ ပွင်ႇၸႂ်ယဝ်ႉ ပိူၼ်ႈတေဢဝ်မၼ်းတၢႆၼႆ ပွင်ႇၸႂ်။ ၵၢင်ၶမ်ႈမႃးၼၼ်ႉ မေးမၼ်း သွင်သၢမ်ၵေႃႉၼၼ်ႉလႄႈ ပေႃးတေတၢႆသေလၢႆၼႃႇၼႆ ဢမ်ႇလပ်းဢမ်ႇၼွၼ်းလႄႈ ႁႆႈယူႇတင်းၶိုၼ်းလႄႈ ပေႃးမီး ၵူၺ်းၵႃႈ ဢၼ်မီးၼႆႉ မီးလွင်ႈႁင်လႃႇၼႆ ပွင်တၢႆႁဝ်းလႆႈၸႅၵ်ႇၵၼ်ဢေႈ ႁဝ်းလႆႈၸႅၵ်ႇၵၼ်ၵေႃႉၵႃႈႁိုဝ် ၽႂ်တေလႆႈၼမ်ဢေႈ ၽႂ်တေလႆႈၵေႇဢေႈ ဝႃႈလႃႈၵေႃႈ ႁဝ်းယွၼ်းဢဝ်ၶိုၼ်းၼႆႁိုဝ် ဝႃႈလႃႈၵေႃႈ ပွင်တၢႆႁဝ်းၵေႃႈၸႅၵ်ႇႁႃႉ ႁဝ်းမႅင်ႇငိုၼ်းၵေႃႉၵႃႈႁိုဝ် မႅင်ႇၵၼ်ၶမ်းၵၼ်ၵေႃႉၵႃႈႁိုဝ် ၶမ်းၼႆႉႁဝ်းလႆႈဢဝ်ၵေႃႉၵႃႈႁိုဝ် မီးလူင်လႆႈဢဝ်ၼမ်ၼႃႇယဝ်ႉ လုၵ်ႈဢွၼ်ႇၵေႃႈ လူဝ်ႇပၼ်ၽွင်ႈႁိုဝ် ဢၼ်ၼႆႉၵေႃႈ ၶဝ်တိုင်ႇပၢင်ႇၵၼ် ၼႆႉၵေႃႈ ၼေႃႈ လေႃးၵသင်ႇၶႃႇရတြႃးၼႆႉ လွင်ႈတၢႆတႄႉ သေလၢႆၵေႃႈ ႁဵတ်းၵႅင်ႈႁႆႈၵေႃႈ ဢၼ်ၶႂ်ႈလႆႈၼႃႇ လႆႈငိုၼ်းၶမ်းၵေႃႈ တေတႄႉမၼ်း မၼ်းဢဝ်မိုဝ်းပႆႇလႅင်းလီ မၼ်းၵေႃႈမႃးပၢတ်ႇ ၼိုင်ႈသိုဝ်ႈၽိူၵ်ႇၶူဝ်းၶၢဝ် ဢဝ်မၢၵ်ႇၼမ်ႉၶွႆႈၶွႆႈ ပၢတ်ႇဢဝ်ၵႂႃႇၵေႃႈမႃးႁေ လုၵ်ႉၵႂႃႇႁိူၼ်းမၼ်းၵႂႃႇ ၵႂႃႇၽႅဝ်တီႈၵေႇၽၵ်းတူ ၵေႇၽၵ်းတူ ၵေႇၽၵ်းတူ ဢဝ် ၽဝ်မႃးႁွင်ႉၶဝ်ၼႆႉၼႃႇ မိုဝ်းပႆႇလႅင်းလီဢႃႈ ဢမၢတ်ႈမႂ်ႇ ၸဝ်ႈၶုၼ်ဢိူင်ႇ ၸဝ်ႈၶုၼ်ဢိူင်ႇ ဢမၢတ်ႈမႂ်ႇ ဢလူဝ်း ၸဝ်ႈၶုၼ်ဢိူင်ႇ ဢမၢတ်ႈမႂ်ႇႁဵတ်းသင် ၸဝ်ႈပဵၼ်ဢမၢတ်ႈၵေႃႉၼိုင်ႈ ၸိုင်ဝႃႈၸဝ်ႈတႃႇႁူႉယႂ်ႇ ႁဵတ်းသင်လႄႈ ၸဝ်ႈသႂ်ႇၶူဝ်းဢမၢတ်ႈမႃး ၸဝ်ႈသႂ်ႇၶူဝ်းၼိုင်ႈႁူတ်ႇၶူဝ်းၶၢဝ်မႃး ႁႂ်ႈတင်းမၢၵ်ႇၼပ်ႉလူင်လႄႈ ႁဵတ်းသင်ၸိူင်ႉၼႆၼႆႉ ၸဝ်ႈတႄႉၸဝ်ႈၵေႇၽၵ်းတူ ၵဝ်ၶႂ်ႈမိူဝ်းၸူးၸဝ်ႈၶုၼ်ႁေႃၶမ်း မိူဝ်းဝၢင်းၸဝ်ႈလူး တီႈႁိုဝ် မိူဝ်ႈဝႃးၼႆႉ မၼ်းၶႂ်ႈယႂ်ႇသေယႃႇႁၢၼ်ဝႃႈ ၵဝ်ၵေႃႈ တီႈၼၼ်ႈ ၸူမ်းၸူမ်းသိူဝ်းသိူဝ်းလႄႈ တႃမိုဝ်းပေႃးဝၢင်းဢူၵ်း မိူဝ်ႈဝႃးၼႆႉ ႁဵတ်းၼႆလႄႈ ၵွပ်ႈပိူဝ်ႈ ၵဝ်ၸူမ်းလွင်ႈႁၢင်ႈၼႆ မၼ်းၸဝ်ႈယင်း တီႈဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇ ႁဵတ်းယႃႉသေယႃႇႁၢၼ်ၼႆၼႆႉ ၵဝ်ၵေႃႈဢၢၼ်းၵႂႃႇပဵၼ် ၵူၼ်းလုမ်းလႃးပတိပတ်ႉ ၶႂ်ႈၵိၼ်ၼမ်ႉၵတ်းၵေႃႈတေတၵ်းလဵင်ႉ ၶႂ်ႈၵိၼ်ၼမ်ႉဢုၼ်ႇၵေႃႈတေတင်ႈလဵင်ႉ ၶႂ်ႈၵိၼ်မၢၵ်ႇမႆႉမၢၵ်ႇတေႃႇ ဢွၵ်ႇၸႂ်ႁၢင်ႈၵေႃႈတေႁႃလဵင်ႉ ၵဝ်ၵေႃႈၶၢမ်ႇယၢပ်ႇၶၢမ်ႇၽိုတ်ႇႁေလႄႈ ၵဝ်မႃးၸူးမၼ်းၸဝ်ႈ ႁႂ်ႈဢွၼ်ၵၼ်ၶဝ်ႈသိူၼ်ႇၵႂႃႇ ႁဵတ်းယႃႉသေယႃႇႁၢၼ် ၵဝ်ၼႆႉတေႁဵတ်းၵူၼ်းၵူႈၵူၼ်းၵၢၼ်ႁေလႄႈ ၵူၼ်းႁႃလဵင်ႉႁႃလူမၼ်းၸဝ်ႈ ၵႂႃႇလူး မိူဝ်းဝႃႈလူး ပေႃးမိူင်းလႅင်းႁေ ၵွႆးၵႂႃႇလႄႈ ပိူၼ်ႈထၢမ်ၼမ်ဢမ်ႇလီ ၵႂႃႇမိူဝ်ႈၸဝ်ႉၼႆႉ ၵႂႃႇမိူဝ်ႈဝႃႈ ဢူဝ်ႈ ၶႂ်ႈၵႂႃႇၼႃႇၼႆႉ ၼေႃႈ လီၶႃႈၸဝ်ႈ ႁႃႉ ၽႂ် တႄႉၶိုၼ်ႈမႃးၸဝ်ႈဢႃႈ ဢေႃႈ ၵူၼ်းၽဝ်ႇၽၵ်းတူလီၶႃႈၼေႃႈ မႃးယဝ်ႉ ၼႆႉ ဢမၢတ်ႈမႂ်ႇ ဢမၢတ်ႈဢိူင်ႇၼၼ်ႉ ဢၼ်ႁဵတ်းမႂ်ႇၼၼ်ႉ မိူဝ်ႈလဵဝ်ၼႆႉ ၼုင်ႈၸွမ်းသိူဝ်ႈၽိူၵ်ႇၶူဝ်းၶၢဝ်ႁေ ဢဝ်တင်းမၢၵ်ႇၼပ်ႉလူင်ႁွႆႈၶေႃးႁေ လႄႈ မိူဝ်ႈဝႃးၼႆႉ ၸဝ်ႈႁဝ်း ဢၢင်ႈယႃႉႁဵတ်းယႃႉသေယႃႉႁၢၼ်ၼႆလႄႈ မၼ်းၵေႃႈၸူမ်းၼႃႇလႄႈ ၶႂ်ႈၵႂႃႇၸွမ်းၸဝ်ႈႁဝ်းၼႆလႄႈ လႄႈ တႃမိုဝ်းဝတ်ႉဢူၵ်းမၼ်းႁေလႄႈ ပွၵ်ႈဝၢႆႇသၢႆၶိုၼ်းမိူဝ်းၼႆလႄႈ ၼႂ်ၼႆႉ မိူင်းပႆႇလႅင်း ပႃးမၢၵ်ႇၼပ်ႉႁေလႄႈ ၼုင်ႈသိူဝ်ႈၽိူၵ်ႇၶူဝ်းၶၢဝ် မႃးပႂ်ႉတီႈၽၵ်းတူၼၼ်ႉ ႁွင်ႉၸဝ်ႈႁဝ်းၵႂႃႇ ႁႂ်ႈၵႂႃႇၸဝ်ႈၸဝ်ႈၶႃႈဝႃႈ ပေႃးၵႂႃႇလႃႈၼႆ ၶႃႈဝၢၼ်ႈၵူၼ်းမိူင်းႁၼ်ၼႆ မၼ်းဢမ်ႇလီၶႃႈဝႃႈ ၸဝ်ႈႁဝ်း ႁႂ်ႈၵႂႃႇၸဝ်ႈဢိူင်ႈၶႃႈဝႃႈ မၼ်းလႆႈၶၢမ်ႇၵႂႃႇ ၸွမ်းၸဝ်ႈႁဝ်း ၶဝ်ႈၼႂ်းၼမ်ႉ မၼ်းလႆႈၶဝ်ႈၸွမ်း ၶဝ်ႈႁူးမႃးႁိၼ်ၼႆႉ ၶဝ်ႈၸွမ်း ၸဝ်ႈၶႂ်ႈၵိၼ် မၼ်းလႆႈႁႃပၼ်လဵင်ႉ ၶႂ်ႈၵိၼ်ၼမ်ႉၵတ်း မၼ်းလႆႈတဵၵ်း ၶႂ်ႈၵိၼ်ၼမ်ႉဢုၼ်ႇ မၼ်းလႆႈတင်ႈ မၼ်းလႆႈၵေႃႈ ၶၢမ်ႇၶတ်းၸႂ်ၸူဝ်းၸၢႆးလႄႈ လုမ်းလႃးၸဝ်ႈႁဝ်း ၼႂ်းထိူၼ်ႇၼႂ်းၶိူဝ်း ၽိူဝ်ႇမႆႉဝူၼ်ႉ ဝႃႈၸိူင်ႉၼႆလႄႈ မၼ်းၵေႃႈၼုင်ႈသိူဝ်ႈၶူဝ်းၶၢဝ်လႄႈ ပႃးတင်းမၢၵ်ႇၼမ်ႉႁွႆႈၶေႃးလႄႈ မႃးယူႇၵႃႈပႃႇၽၵ်းတူႁွင်ႉၸဝ်ႈလီၶႃႈၼေႃႈ တႃႇႁွင်ႉၼေႃႈ ဢလူဝ်း ၵမၵ ၵမ ဢလူဝ်း ၵျႃႉတႄႉမႂ်း မၼ်းမႂ်း ၵျႃႉတႄႉ ၵျႃႉတႄႉမႂ်း ပေႃးပဵၼ်ၼႆတႄႉ မၼ်းၸႂ်ႈပႃးလူၺ်ႈ မၼ်းၼေႃႈ မေႃႈ ပႃးလူၺ်ႈ ဢမၢတ်ႈသီႇပႃးၼႆႉ မၼ်းဢဝ်ၶၢမ်ႇလုမ်းလႃးၵဝ်တၢၼ်ႇၼၼ်ႉၼႆႉ မၼ်းၽၢၼ်ၵႃႈႁိုဝ် ႁႃမီးၵူၺ်း မၼ်းဢဝ်ၶၢမ်ႇၵႂႃႇၼႆႉ ၵဝ်လႆႈႁဵတ်းၶုၼ်ႁေႃၶမ်းမႃးႁိုဝ်ၼႃႇ ၵဝ်လႆႈပႆႇၸၢင်ႈလႆႈငၢႆႈလူင်ၼႆႉ ၵဝ်လႆႈမီးမႃးႁိုဝ်ၼႃႇ ၵဝ်လႆႈပႆႇၸၢင်ႈလႆႈလူင်ၼႆႉ မၼ်းႁႃမီးၼႆဝႃႈ ၸၢင်ႈလႆႈ ႁႃမီးၼႆဝႃႈ ပဵၼ်လႆႈ မီး မီးသၢမ်ၵေႃႉ ယင်းဝႃႈၶၢမ်ႇပဵၼ်လႆႈၼႆႉ ဢလူဝ်း မၼ်းၵျႃႉ မၼ်းၵျႃႉ ၼႆႉၵေႃႈ ဢၼ်တႃႇမိူဝ်းၼႃႈ ဢဝ်မႃးထဝ်ႈဝႆႉၵေႃႉလဵဝ်ၵူၺ်း လီ လီ လီပႅတ်ႈ ၶဝ်ၼႆႉ လုၵ်ႉၵႃႈသီႇၽၢႆႇ ပေႃးၶဝ်ယူႇႁိမ်းၵၼ် ၶဝ်ဢုပ်ႇၵၼ်လီ မႃး မိူဝ်ႈႁႃလႅဝ် မႃးလိုပ်ႈပိူဝ်ႈ မၢတ်ႈသီႇပႃး ၶဝ်ယူႇသီႇၽၢႆႇၵၼ်ၼႆႉ ဝႃႈဢဝ်မၼ်းယွၵ်ႇ ဢဝ်မၢတ်ႈၵႂႃႇလဵဝ်ၼႆႉ ၼႆႉၼေႃႈ မုၼ်ၼႆႉ မၼ်းမုၼ်ၼႆႉ ပေႃးမုၼ်ၶိုၼ်ႈၼႆႉႁိုဝ် မုၼ်ၶိုၼ်ႈ မုၼ်ၶိုၼ်ႈ မုၼ်ၶိုၼ်ႈၼႆႉၼႃႇၼႆႉ မုၼ်ပဵၼ်ၵူႈၵၢင်ႉဝၢၼ်ႈၼႆႉႁိုဝ် မုၼ်ဝႃႈပဵၼ်ၶုၼ်ဢိူင်ႇႁိုဝ် ဢမၢတ်ႈႁိုဝ် မုၼ်ဝႃႈပဵၼ် ဢမၢတ်ႈပႃးလဵဝ် ဢူဝ်း ၵႃႈထိုင်ၵိၼ်ၼႃႇ သူပ်းၼႆႉဢၼ်လဵဝ်ၵူၺ်း မၼ်းတႄႉၼေႃႈ ဝႃႈသူပ်းလုၵ်ႈသူပ်းမေးၼႆႉ ၼမ်ၵႃႈႁိုဝ် ၼိုင်ႈၵေႃႈ တူဝ်လဵဝ်ၵူၺ်းလူး ထၢင်ႇၼိုင်ႈ ဢၼ်ၼၼ်ႉဝႃႈ ၸႃႉ ၸႃႉ တႃႇၼ တီႈၼၼ်ႈၼႆႉ ၶဝ်ၼႆႉၵေႃႈ ႁေႃးပၼ်ၼႄ ပူႇလွင်ႈ ပူႇလွင်ႈဝႃႈ မၼ်းယင်းၸႂ်ႈတႄႉ ပေႃးဢမ်ႇလႆႈၵိၼ်တြႃး ၸဝ်ႈသြႃႇႁဝ်းၼၼ်ႉ ႁဝ်းယင်းႁူႉ ႁေႃးပၼ်ၵူၼ်းလွႆ ၸိူင်ႉၼၼ်ယဝ်ႉလႄႈ ၵူၼ်းလွႆၵေႃႈ ၶဝ်ဝႃႈ ၸႂ်ႈယဝ်ႉ သႃႇထု ဢၼုမေႃးတၼႃႇၼေႃႈ။ တၵႃႇယိင်းၸၢႆးႁဝ်းၶဝ် တၵႃႇႁဝ်းၶဝ် ၵူႈၵေႃႉၵူႈၵူၼ်း မုၵ်ႉၸုမ်းၸၢတ်ႈ ထႅင်ႈ မၢႆၼိုင်ႈ ဝဵင်းပၢင်လူင် ၼင်ႇႁိုဝ်ပေႃးႁူင်ပေႃးႁၢင်ႈ ၵႂႃႇဝၼ်းတႃပၢႆးလိုၼ်းလႄႈ ဢဝ်ၼႆႉ ၵႂႃႇဝၼ်းတႃမိူဝ်းၼႃႈ ပေႃးလႆႈယၢဝ်းယိုၼ်းၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းတႃပၢႆးၼႃႈ ပႃႇႁိူဝ်ႈၵႃႈၵႂၢမ်းလီ ၽီဢၼ်ၽီမႅတ်ႉတႃႇ ၵူၼ်းဢၼ်ၵူၼ်းႁၵ်ႉ မႅတ်ႉတႃႇ သုၶ ၶျၢမ်းသႃႇသေလႄႈ ပၢင်ပွႆးတြႃး ႁဝ်းႁႃးသြႃႇတၵႃႇ ဢုပ်ႇဢူဝ်းၵၼ်ၵေႃႈဝႃႈ ပၢင်မႅတ်ႉတႃႇတြႃးၵေႃႈဝႃႈသေလႄႈ သုတ်းယွတ်ႈႁွတ်ႈပၢႆ ထိုင်တီႈဢၼ်သုၶ ၶျၢမ်းသႃႇ မင်ႇၵလႃႇၵတ်းယဵၼ် ဢၼ်ၶႂ်ႈပဵၼ် ႁႂ်ႈလႆႈပဵၼ်၊ ဢၼ်ၶႂ်ႈဢွင်ႇ ႁႂ်ႈလႆႈဢွင်ႇ၊ ဢၼ်ၶႂ်ႈၵျႃႉ ႁႂ်ႈလႆႈၵျႃႉ၊ ဢၼ်ၶႂ်ႈပျေႉၸုင်ႇ ႁႂ်ႈပျေႉၸုင်ႇ ႁႂ်ႈၽႂ်မၼ်း ၵႂႃႇဝၼ်းတႃႇမိူဝ်းၼႃႈ သၵ်းၵမ်းလူၺ်ႈတႃႉ။